လိၵ်ႈၶဝ်ၵေႃႈ ႁဵၼ်းဢႃႈ ႁဵၼ်းမႃး ဢမ်ႇၸၢင်ႈဢဝ်ၵႃႈလႂ် မၼ်းသမ်ႉဢမ်ႇႁူင်ႈဢႃႈ။ တူၺ်းမႃး ဢီႈႁူၺ်ႈဝႃႈ ၵိၼ်ၵေႃႈ ဢမ်ႇၶၢမ်ႇၵိၼ် ဢီႈလုၵ်ႈၵေႃႈ လုၵ်ႈၼူၼ်ႉၼေႃႈ 4 ဝၼ်း လႆႈၵိၼ်ၶဝ်ႈ မိူဝ်းပၼ်ဢၢႆႈၸၢႆးယဝ်ႉ ၼႆၼႃႇ။ မၼ်းၵေႃႈ လႆႈလႆႈမၢၵ်ႇမူင်ႈၼႆမႃး မႄႈၶဝ်ၼၼ်ႉ ပႃးၶိုၼ်ႈမႃး တီႈၽၢတ်ႇမၼ်း ၸၢင်ႈၽၢတ်ႇလူးၼေႃႈ။ ၶဝ်မၼ်းသုင်ဝႆႉ မုင်ႈတူၺ်းၵေႃႈ ငၢႆႈတႄႉ ပႃးမႃး ပႃးမႃးထိုင် ၸင်ႇမႃး ပႆၵိၼ်ၶဝ်ႈလႆႈ။ ဢူၺ်း မေႃမႃး မႄႈၵေႃႈ မေႃမႃးႁင်း ဢၢႆႈၶဝ်ၵေႃႈ မၼ်းႁႃယၢပ်ႇၼႃႇ။ မူႇ ပေႃးၵႂႃႇႁိူၼ်းၽႂ်ၵေႃႈ ၵႂႃႇၵိၼ်ၼႆႉ ပိုၼ်ႉပၼ် ပိုၼ်ႉပၼ်ႁူဝ်မႃးလႄႈ မႂ်းဝႃႈ ပႆၵႂႃႇၵေႃႈ မႄႈၵေႃႈ ၵႂႃႇႁႃမၢၵ်ႇမူင်ႈမႃးလဵင်ႉမႃး လႄႈမႃးသီႇဝႆႉ။ မၢၵ်ႇမူင်ႈၵေႃႈ ၵိၼ်ၼႃႇ မႄႈ။ မႃးဢဝ်လႄႈ ၶုၼ်လုၵ်ႈမႃးတႄႉ လုၵ်ႈသမ်ႉၼႃႇႁေး မၼ်းၵေႃႈ ဢဝ်ဢီႈၵႂႃႇတႄႉ ဢဝ်ပွၵ်ႈၽႄလႆႈငၢမ်း ၵိၼ်ပႃးပိူၵ်ႇဢႃႈ။ လုၵ်ႈဝၢၼ်ၼႃႇဝႃႈ ဢလူဝ်း မၢၵ်ႇမူင်ႈတူဝ်ၼႆႉ ဝၢၼ်ၼႃႇ ဝၢၼ်ၼႃႇမႄႈ ႁႃး ဝၢၼ်ႁႃး ဝၢၼ်ၼေႃႈ ၸွင်ႇမီးထႅင်ႈၵႃႈတူဝ်ၼႆႉ မီးဝႃႈမီးယဝ်ႉ ပဵၼ်မၢၵ်ႇမူင်ႈတင်းတူဝ်ၼႃႇ မၢၵ်ႇၵႅင်ႈၵေႃႈ ဢမ်ႇလႆႈ ဢီႈတူဝ်ၼၼ်ႉ မၢၵ်ႇမူင်ႈလၢႆလၢႆဢႃႈ။ မၢၵ်ႇၵႅင်ႈၵေႃႈ ဢမ်ႇလႆႈ ပဵၼ်မၢၵ်ႇမူင်ႈလၢႆလၢႆ တၢင်းဢဝ်ၵၢင်ၼၼ်ႉ ၸွပ်ႇၵွတ်ႇတၢႆၼႆႉ ပဵၼ်မၢၵ်ႇမူတ်းမူတ်း မႂ်းၵေႃႈမီး မႂ်းမႂ်းဢႃႈ။ ၸွင်ႇမီးၵႆၼႆႉ ဢၢႆႈ ၵႆၵေႃႈဝႃႈ ဢမ်ႇၵႆၵေႃႈဝႃႈ တီႈလႂ်ဝႃႈ ၵႆၵေႃႈဝႃႈ ဢမ်ႇၵႆၵေႃႈဝႃႈလႃႈၼႆႉ ပေႃးဢမ်ႇၵႂႃႇလႆႈသၢမ်သီႇတီႈၵေႃႈ ဢမ်ႇၽႅဝ် ပေႃးၵႂႃႇၵေႃႈၽႅဝ်ၵေႃႈ တီႈလႂ်ၵေႃႈၼႆႉ မီးတၢင်းႁူၼ်ၼၼ်ႉဢေႃႈ။ မၼ်းဝၢၼ်ၼႃႇႁႃႉ။ ဢေႃႈ ဝၢၼ်ဢေႃႈ ပေႃႈ ၼႆႉ ႁႅင်းသူၸမ်ဝႃႈ မႃးၽိူဝ်ႇႁဝ်းဢႃႈ။ ႁဝ်းလႆႈၵိၼ်ၶဝ်ႈလူး လုၵ်ႈဢွၼ်ႇလႆႈၵိၼ်ၶဝ်ႈလူး သူၵေႃႈမႃးပၼ်လုၵ်ႈဢွၼ်ႇဝႆႉ။ ဢေႃႈ ပွင်ႇဝၢၼ်ၼႆႉၵေႃႈ ၽွင်ႈလႃႈမေႃႈ။ ဢၢႆႈၸၢႆးၵိၼ်သဵင်ႈဢိူဝ်ႈ သူဝႃႈ ပေႃးပဵၼ်ၼႆတႄႉ ယႃႇပေမွင်းၶႃႈ ၶႃႈတေၵႂႃႇၵိၼ်ၵွႆးၶႃႈၼႆႉ။ ပေႃးမၢၵ်ႇမူင်ႈမႃးၶႃႈ ပေႃးမၢၵ်ႇမူင်ႈဝၢႆးၶႃႈမႃး ဝၢႆးမႃးၶႃႈမႃးမိူဝ်ႈၼၼ်ႉ ၶႃႈတေၵႂႃႇပႂ်ႉၵႂႃႇတူဝ်ၼၼ်ႉ။ ပေႃးၵိၼ်မၢၵ်ႇမူင်ႈလီဢႃႈ ဢေႃႈ ၶႃႈတေၵိၼ်မၢၵ်ႇမူင်ႈလီဢႃႈ။ ယႃႇပေၵႂႃႇတိတ်းၶႃႈၼႃႈ ၶႃႈၵႂႃႇၼၼ်ႉၼႆႉ ဝၢၼ်ၼႃႇၸဵမ်ၼႃႇ ၵႂႃႇႁူဝ်ၼမ်ႉယူႇ ၵႂႃႇႁူဝ်ၼမ်ႉၼၼ်ႉၼႃႇ မၼ်းၵေႃႈၶိုၼ်ႈၵႂႃႇတၢင်းႁူဝ်ၼမ်ႉမုၼ်း ၵႂႃႇတႄႉ ၵႃႈမၼ်းၵႂႃႇတႄႉ ၵႂႃႇၵေႃႈ ၵႂႃႇယႃႉတီႈဢလူဝ်ႇလူင်တင်းတူဝ်ၼၼ်ႉၼေႃႈ မႄႈဝႃႈၼႆလူးၼေႃႈ ၵဝ်တေၵျေႃႇ ဢဝ်ၵိၼ်ၵျေႃႇပျေႃႇ မၢၵ်ႇမူင်ႈတင်းတူဝ်ၼၼ်ႉ ၵဝ်ၵေႃႈလႆႈၵႂႃႇႁဵတ်းဢမ်ႇၵိၼ်ၵျေႃႇမႃး မၼ်းၵိၼ်ၼင်ႇၵိၼ်ၸႃႉၵမ်းၵေႃႈ တေဝႃႈၵႂႃႇၵဵပ်း တိၼ်ၵေႃႈၶၢၼ်ႉယၢင်ႈ မိုဝ်းၵေႃႈၶၢၼ်ႉယိပ်း ဢႅဝ်ၵေႃႈၶၢၼ်ႉၵူတ်ႉ ပေႃးလႆႈၵုမ်ႇၵဵပ်းဢဝ် ၵေႃႈပဵၼ်ၼွၼ်းတႂ်ႈတူဝ်ၼႆႉ ပၢၵ်ႇၵႃႈၼႆႉ ပေႃးမႃးတူၵ်းသႂ်ႇၵေႃႈၶႂ်ႈၵိၼ် ပေႃးဢမ်ႇတူၵ်းသႂ်ႇၵေႃႈဢမ်ႇၵိၼ်ဢႃႈ ဢဝ်ဝႃႈဝႆႉၼႆႉ မၼ်းၵေႃႈၼွၼ်းၼႆႉ ပၢင်ႇတႂ်ႈၼႆႉ မၢၵ်ႇမူင်ႈၼႆႉ ႁူင်ႈလူင်းမႃးၼႆႉ ပွင်ႇ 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 ၽတ်းဢႃႈ ယိုဝ်းၶိုၼ်ႈ ဝူင်ႈၶိုၼ်ႈ မႃးတူၵ်းသူပ်း ၶူပ်းၵိၼ် ၶူပ်းၵိၼ်ၸိူဝ်း ႁူၺ်ၵႃႈတီႈဝႃႈ ဢဝ်မိုဝ်းၸူၵ်းဢွၵ်ႇၵႂႃႇ မၼ်းဢဝ်လိၼ်ၶႆႇဢွၵ်ႇမႃး ၵမ်းယႂ်ႇတူဝ်ၼႆႉ ပွၵ်ႈ ထမ်းပေႃးမႃးတၢင်ႇသူပ်း ၶူပ်းၵိၼ် ၵိၼ်ယဝ်ႉ ဢဝ်လိၼ်ၶႆႇဢွၵ်ႇၵႂႃႇ ပေႃးဝႃႈ ၶွၵ်ႇမၢၵ်ႇမူင်ႈၼႆႉ ၽႅဝ်မႃးၵႃႈႁိုင် ပူၼ်ႉဝၢၼ်ႁူၶိုၼ်ႈမႃး ၶၢႆႉပီၼႆႉ 3 ဝၼ်း ၵႃႈၼၼ်ႉတႄႉ တႃႇဝၼ်းၼၼ်ႉ မၼ်းၸႂ်ႈၸိူင်ႉၼၼ် မီးလုၵ်ႈ လုၵ်ႈပၢႆၵူၼ်းၼၼ်ႉ သႅမ်ႉၼႃႇ မႃးယဝ်ႉၼႃႇ မႃးသူႇသႅမ်ႉ တူၺ်းၵိၼ်တူၺ်းဝႆႉၵေႃႈလႆႈ ပေႃးဝႃႈ ယၢၼ်ၵိၼ်ဝႆႉၵေႃႈ တပ်ႉ လူင်းမႃးၵမ်းလဵဝ် ဢဝ်မႃးတူၵ်း တပ်ႉ ႁႂ်ႈပဵၼ်ပၢႆၵႂၢမ်းသုတ်းၵေႃႈလႆႈ တူၵ်းတူၺ်းပဵၼ်ပၢႆၵႂၢမ်းမၼ်းသုတ်းၼၼ်ႉၼႃႇ ၵေႃႈလႆႈၵေႃႈ ပဵၼ်ပၢႆၵႂၢမ်းသုတ်းၵၼ်ၼၼ်ႉၼႃႇ ၸဵပ်းလူင်းၸဵပ်းၶၢင်ႈလႄႈ ၶၢင်ႈၵေႃႈယဵပ်ႇ ၸဵပ်းၵၼ်မႃး ၶၢင်ႈၵေႃႈယဵပ်ႇၵၼ်မႃးလႆႈ ၸဵပ်းၸဵပ်း ၶဝ်ဝႃႈမၼ်းမႃး တိူဝ်ႉတၢင်ႇတီႈၼႆႉ ၸႂ်ႈၸႂ်ႈၵႂႃႇတိူဝ်ႉတီႈၼၼ်ႈ ၸႂ်ႈၼေႃႈ။ ၼႃႇမသင်ႇဝႃႈ ပေႃးၸူၵ်းတၢင်ႇတီႈမၼ်း ၸႂ်ႈၸႂ်ႈၸူၵ်းၵႃႈၼၼ်ႉႁိုဝ်။ ၼႆႉမၼ်းမႃးတူၵ်းပႃးၵႂႃႇတီႈၼၼ်ႈႁိုဝ် မၼ်းၵေႃႈၸႂ်ႈတူၵ်းဢဝ်ဝႆႉထႅင်ႈၼေႃႈ။ ယိၼ်းသီႇ သမ်ႉႁႂ်ႈလႆႈလႅၼ်ႈတီႈၶႃႈ ဢၼ်တူဝ်ၼႆႉၼေႃႈ။ ႁဵတ်းႁႂ်ႈမၼ်းမႃးတိုၵ်ႉယူႇပၢႆၵၢင်ပေႃးသုတ်းၼႆႉ သမ်ႉၵွၼ်ႇၸႂ်ႈ သမ်ႉၵွၼ်ႇၸႂ်ႈ ၸႂ်ႈတူၵ်းၵႂႃႇသင်လူး မၼ်းၼႃႇတိုၵ်ႉၵႂႃႇၼႆႉ ထိုင်လႆႈဝႃႈၼႆႉ ၼႆႉပဵၼ်ပၢႆၵၢင်သုတ်းယဝ်ႉလူးၼေႃႈ။ မၼ်းၵေႃႈ ပေႃးၸဵပ်းၶျွတ်ႉ မၼ်းၵေႃႈၶုၼ်လုၵ်ႉ ၶုၼ်လုၵ်ႉမႃး ၶိုၼ်းၵႂႃႇဢဝ်ႁူၺ်ႇၼၼ်ႉၼေႃႈ ႁူၺ်ႇဢဝ်မႃးထုပ်ႉ ႁႂ်ႈလီငၢမ်းငၢမ်း ၸႂ်လမ်ၼႃႇ ထုပ်ႉၶႅမ်ႉၶႅမ်ႉၼႆႉ ၵမ်ႁၢမ်းတူၵ်းၼၼ်ႉၵေႃႈလႆႈ ၼႆႉဢႃႈ မႂ်းၼႆႉဝႃႈ ၺႃႇတီႈဢဝ်တႅၵ်ႇယွၼ်းၼႆႉၼႆဝႃႈ ၸဵပ်းလူင်ၸဵပ်းလၢင် တေႃႇပႆယူႇၵေႃႈၵႅၼ်ႇႁေႃႈ ၶႃၵေႃႈယဵတ်ႇသိုဝ်ႈမႃး သႃႇ မၼ်းၵေႃႈၵိၼ်ႁႃႉ မိူဝ်ႈမႃးၼႆႉ ဝႆႉသွင်လုၵ်ႈတၢႆဢဝ်ၼႆႉ ဝႆႉသွင်လုၵ်ႈတၢႆဢဝ်ၼႆႉ လုၵ်ႈ ဢဝ်မႃးၶႄႇၼႆႉ ဢဝ် ဝႆႉဢၢႆႈ မၢင်မူႇတႄႉ ဝႆႉၶႃႈတႄႉ ဝႆႉဢူႈၵေႃႈ ၶႃႈမႃးၵေႃႈ ၶႃႈဝႆႉဢိူဝ်ႈ ယၢဝ်းၼႃႇ မၢင်မႃးၵေႃႈ ၽွင်ႁႃႉ ၶႃႈမႃးလႆႈၵိၼ်ဢူႈ ၸိုဝ်ႈၼႆႉ ၼႆႉ ႁူႉၸၵ်းဢၼ်ၼႆႉ မၢင်မူႇတူဝ်ၼၼ်ႉၼႃႇ ႁႂ်ႈၵႂႃႇတမ်းႁူဝ်မူႇဢိူဝ်ႈ ပေႃးႁူႉၼႆ တၢင်ႇၸိုဝ်ႈမႂ်ႇ သႂ်ႇၸိုဝ်ႈလီဢိူဝ်ႈ တေဝႃႈႁိုဝ် မႂ်းဝႃႈ တေတၢင်ႇဝႃႈႁိုဝ်လႃႇ ဝႃႈမၢင်မူႇၶႂ်ႈလႅၼ်ႈၼႆၵေႃႈၼႆ ဝႃႈမၢင်မူႇၶႂ်ႈလႅၼ်ႈၼၼ်ႉၼႆႉ ဢိူဝ်ႈ ဝႃႈမၢင်ၶႂ်ႈလႅၼ်ႈၼႃႇ လူဝ်ႇမၼ်းမႃးတူၵ်းပႃး ၶဝ်ဢမ်ႇလႆႈလႅၼ်ႈၶႃႈၵေႃႈ လႅၼ်ႈၵေႃႈၸဵပ်းဢႃႈ ၵေႃႈၸၼ်လမ်ၵေႃႈပၢႆႈမႃးဢိူဝ်ႈ တႄႇဝႃႈၼၼ်ႉမႃး မိူဝ်ႈၼႆႉဢႃႈ မၢင်ၶႂ်ႈလႅၼ်ႈ မၢင်ၶႂ်ႈလႅၼ်ႈ ၵူၺ်းဢႃႈ ၼၼ်ႉတီႈ ၸွင်ႇဝႃႈ မၢင်ၶႂ်ႈလႅၼ်ႈဢႃႈ ၼေႃႈ မၼ်းမႃးတူၺ်းၶႆႇမၼ်းလႄႈ ၸင်ႇလႆႈလႅၼ်ႈၶႃႈၼႆႉ ၸွင်ႇဝႃႈ မၢင်ၶႂ်ႈလႅၼ်ႈဝႃႈ လႄႈၵေႃႈ လႆႈၸိုဝ်ႈၵၼ်ၼႃႇ ဢၼ်ၼေႃႈ မၢင်တူဝ်ၼၼ်ႉၵေႃႈ လႆႈၸိုဝ်ႈ မၢင်ၶႂ်ႈလႅၼ်ႈၼႃႇ တႃႇဝႃႈၵေႃႈလႆႈၵေႃႈယဝ်ႉ ၵေႃႈၸိုဝ်ႈတူဝ်ၼၼ်ႉၵေႃႈ မၢင်ၶႂ်ႈလႅၼ်ႈတႄႉ ဝႃႈၼႆ ၵေႃႈႁူၺ်ႇမၼ်းၼၼ်ႉလႄႈ ၼႆလႄႈ ယၢမ်းၼၼ်ႉၵေႃႈ ထိုင်ၵွၼ်ႇမိူင်းလႅင်းမႃးယဝ်ႉဝႃႈ ဢၼ်ပဵၼ်မွၼ်းၼၢင်းၵၢင်ၶၢဝ် သႅင်ၼႃႇသၢဝ်ၼူၼ်း ၼၢင်းသႂ်ဝႃႇ ပႃးပၽဝတီႇ ယႃႇၸၢင်ႈဢႃႇၶႃႇ ပေႃႇၽႃႇၶႃႇမေႇတေႃႇ တေၵႂႃႇပျေႃႇၼမ်ႉၵၢၼ်ၼႃႇ ၼမ်ႉငၢၼ်း ၸဵၼ်ႇၵႂႃႇၸဵၼ်ႇၵႂႃႇ ပျေႃႇၼမ်ႉၼႄႇၵၢင်ၼၼ်ႉ ဢိၵ်ႇၵဵဝ်ႇၶွင် ဝႃႈၵႃႈပေႃႈၶႃႈ ၵုင်ႇၵႃႇလႃႇသေၶႃႈၼႆႉ မိူဝ်ႈၼႆႉ လုၵ်ႈယိင်းတေယင်းၼႃႈၶႂၢင် ၵေႃႈၸူဝ်ႈလၢႆၼႃႈၵႂႃႇ မိူဝ်ႈၸေးလိၼ်ၸႃႇၶဝ် ဢႃႈ လုၵ်ႈယိင်းတေၵႂႃႇလဵၼ်ႈၼမ်ႉ မိူဝ်ႈၼႆႉၵေႃႈ လႆႈလူး ယဝ်ႉယဝ်ႉ မႂ်းၶႂ်ႈမိူဝ်းလဵၼ်ႈၼမ်ႉၵေႃႈလႆႈလူး ၸူဝ်းၵၼ်မိူဝ်းလႆႈ မေႃႁူႉမေႃပေႉလီ မိူဝ်းၵႂႃႇ ပေႃးၵၢင်ဝၼ်းတူၵ်းမႃး မႃးၼႃႇ ဢေႃႈ ဢေႃႈ ၼႆၼႃႇ ၶဝ်ၵႂႃႇဢဝ် ၵႂႃႇလဵၼ်ႈၼမ်ႉ လဵၼ်ႈၼမ်ႉမႃးမႂ်ႇ ၵႂႃႇလူၺ်းၼမ်ႉလူၺ်းၼွင်ၼေႃႈ ၵမ်ႈၽွင်ႈၵေႃႈ မၢင်ၸႃႉၵေႃႈလူၺ်းလွင်ႈ ၵမ်ႈၽွင်ႈၵေႃႈလူၺ်းၶိုၼ်ႈ မၢင်ၵေႃႉၵေႃႈၼႃႇ ႁႂ်ႈၶႃႈတေမိူဝ်းဢဝ်ယႃႈသႆး ဢဝ်ယႃႈသႆးထူပႅတ်ႈ ဢဝ်ႁမ်ႉထုၵ်ႇႁႂ်ႈၼႆ ၼၢင်းၵေႃႈ တိုၵ်ႉလဵၼ်ႈၼႂ်းႁိူဝ်းလွင်ႈဢၼ် ၵမ်းၼႆႉ မၢၵ်ႇမူင်ႈႁူၺ်ႇၼၼ်ႉ လူင်းမႃးယဝ်ႉလူး လႆလူင်းမႃး မၼ်းၼၢင်းၵေႃႈ ႁၼ်လႄႈ ဝၵ်ႉဢဝ်ၵမ်းလဵဝ် ဢလူဝ်း ၵမ်းၼႆႉ မၢၵ်ႇမူင်ႈဢၼ်ၼႆႉ ၶႅမ်ႉၼႃႇ ၵေႃႈတေမွၵ်ႇ ဢူၺ်းၵေႃႉ ၵေႃႈမွၵ်ႇ ၸိူင်ႉၶဝ်ၼၢင်းၶဝ်ၼႆႉၼေႃႈ ၵေႃႈတေမိူဝ်းၵိၼ်ႁင်းၵဝ်ၼႆႉ မၼ်းမီးႁူၺ်ႇလဵဝ်ၵူၺ်း ဢႃႈ ဝၢၼ်ၼႃႇၼႆႉ ပေႃးဝၢႆးပွႆးႁိူဝ်းယဝ်ႉလႄႈ ၵေႃႈမႃးႁႃႁေႃ ပေႃးဝႃႈမႃးႁေႃလႄႈ မႃးပွၵ်ႇၵိၼ်မၢၵ်ႇမူင်ႈႁူၺ်ႇၼၼ်ႉၼႃႇ ၵမ်းၼႆႉ မႃးယူႇၼႂ်းလုၵ်ႈၼႂ်းၶၢၼ်းၼႆႉ ၵေႃႈမႃးပွၵ်ႇႁႂ်ႈၵိၼ်မႃးၼႆႉၵေႃႈ ၵိၼ်ပႃးပိူၵ်ႇၼၼ်ႉၼႃႇ ၵေႃႈ ဝၢၼ်ဝၢၼ်ၵတ်းၵတ်း ၼႃႇႁၢင်ႈလူမ်းဝတ်းၵေႃႈမီးဝႃႈ သမ်ႉပေႃးၶႂ်ႈၼၢဝ်သၼ်ႇၼၢဝ်သိၼ်ႇၵႂႃႇဝႃႈ မၼ်းၵိၼ်ၼႆႉ သမ်ႉပေႃး ႁဝ်းၵေႃႈၶႂ်ႈလုမ်းတူလုမ်းႁၢင်ႈၵႂႃႇဝႃႈ ပဵၼ်ၼိုင်ႈပဵၼ်ၼိုင်ႈၵေႃႈ ၸူမ်းယဝ်ႉဢၢႆၵေႃႈဝႃႈ ဢၼ်ၼၼ်ႉၼႃႇ မီးၸူမ်းယဝ်ႉဢၢႆၵေႃႈၵေႃႈ ဢၼ်ၼၼ်ႉၶႂ်ႈၼၢဝ်ၼၼ်ႉၼၢဝ်ၼႆႉၵေႃႈ ၼႆႉဝႃႈသၼ်ႇသၼ်ႇၵတ်းၵတ်းၵေႃႈ မီးၸူမ်းယဝ်ႉဢၢႆဝႃႈ မၼ်းၵေႃႈဝႃႈလူး မၢၵ်ႇမူင်ႈဢၢႆဝႃႈၼၼ်ႉၼႃႇ ဝႃႈၼေႃႈ ၸႃႉတႄႉၸႃႉဝႃႈဢဝ်လႄႈဝႃႈ ၸႃႉလၢႆးလူး ဝၢႆးမႃး မွၵ်ႇလိူၼ်လိူၼ်ပၢႆ သူင်ႇလိူၼ်မႃးမႃးၼေႃႈလူး ဝႃႈဢဝ်မႃးလႄႈၵေႃႈလႆႈ မႃးယဝ်ႉ မၢၼ်ႇတႄႉၼေႃႈ မၼ်းၼၢင်းၵေႃႈ ၸဵပ်းၸႃႉ ပွင်ႇဢႃႈမႂ်းၼေႃႈ ဢူဝ်ႈၼေႃႈ ဢူဝ်ႈၼေႃႈ ၽႂ်မဝ်လႆႈယၢႆးၶေႃးၵူၼ်းလူင်ၵၼ်ၵေႃႈ ၽႂ်မဝ်လႆႈမႃးၸၼ်မွၼ်းၼၢင်း ၽႂ်မႃးလႆႈမႃးၶၢင်းလုၵ်ႈၼႂ်း မဝ်ႇမီးၽႂ်လႃႈလႆႈ ၼွၼ်းလူၺ်ႈသႅင်ၼၢင်းမူၼ်ႈပျေႃႇဝႃႈ။ ႁိုဝ်လႄႈၵေႃႈ သမ်ႉမၼ်းၼေႃႈ၊ ႁိုဝ်လႄႈၵေႃႈ သမ်ႉမၼ်းၼေႃႈ၊ ၽႂ်မဝ်ႇလႆႈမႃးသွၼ်ႉတေႃႇၼႃႈ ၽႂ်မဝ်ႇလႆႈမႃးသွၼ်ႉတေႃႇၼႃႈ ႁွမ်ၽေႃႇ ၶမ်းယွတ်ႈသႅင်ယိင်း ႁႅင်းလႄႈမၢၼ်ႇဢေႈ ႁႅင်းလႄႈမၢၼ်ႇဢေႈ ၼႆၼေႃႈ။ ၸႂ်လႆႈတိုၼ်းလီယဝ်ႉ မၢၼ်ႇဢေႈလူး။ ၼၢင်းၵေႃႈ ၶၢမ်ႇၵိၼ်ၶဝ်ႈၵိၼ်ၼမ်ႉ ၵေႃႈယဵၼ်းႁႂ်ႈၶဝ်လႆႈၵၼ်ႉၸႂ်တၢႆလႄႈဝႃႈ ၵေႃႈယၢႆႈပဵၼ်ၼႃႇ။ ၵေႃႈၵိၼ်ၼႃႇ ၶဝ်ႈၼႆႉလႄႈဝႃႈ ယဵၼ်း မိူဝ်ႈပႆႇတွင်ႉမႃး ၵေႃႈတွင်ႉမႃး မၼ်းၵိၼ်ၼူၵ်ႉ ယဵၼ်းၼေႃႈဝႃႈ။ ပေႃးၵိၼ်ၼေႃႈ တၢတ်ႈပဵၼ်မႃး ၵိၼ်ၼႃႇ ယဵၼ်းၼေႃႈ ယဝ်ႉမႃးၼႆဝႃႈ တွင်ႉတၢႆတီႈဢၢႆပိူၼ်ႈၼႃႇ ၼႆဝႃႈ။ ယဵၼ်းၼေႃႈ ပေႃးတွင်ႉမႃး မႃး ၵိၼ်ယဝ်ႉ တၢႆၼႆႉ တူၺ်းတၢႆ တီႈၼၼ်ႈၵေႃႈ ယဵၼ်းၼေႃႈ တၢႆယဝ်ႉတၢႆ တၢႆယဝ်ႉတၢႆ လႆႈလိူၼ်ပၢႆ မၼ်းမႃးလႆႈ 2 လိူၼ် 3 လိူၼ် 4 လိူၼ်မႃး ဢမ်ႇၸႂ်ႈလၢႆးဢေႃႈ။ ၼၢင်းၵေႃႈဝႃႈ ၼႆဝႃႈ ၵူႈမႃးယိူင်းတႃႇၶဝ်ႈတႃႇၼႆႉတႃႇၼႃႈ တႄႉဢမ်ႇၸႂ်ႈၼင်ႇဝႃႈ ၵူႈတႄႉတေပီးလီၼႆၼေႃႈ။ မၼ်းၶိုၼ်းမႃးၵိၼ်ယဝ်ႉ ၽႂ်ၶႂ်ႈထၢမ်ၸိူဝ်းထၢမ် ၽႂ်ၶႂ်ႈၸႅတ်ႈၸိူဝ်းၸႅတ်ႈ ၽႂ်ၶႂ်ႈၸီႉၸိူဝ်းၸီႉ ၸိူဝ်းဢမ်ႇမီးၵူၼ်းဝၼ်းလူၺ်ႈၼႃႇမႃး ၵေႃႈၸႂ်ႈထဵင်ဝၢင်းသိုဝ်ႈပေႃးလၢၼ်ႉၵႂႃႇဢီႈႁႃႉ တႄႉၼႆၼေႃႈ။ ဢဝ်ဝႃႈလႃႈ မၼ်းၵေႃႈဝႃႈၼႆ ၵေႃႈလႆႈၸိူင်ႉၼၼ် ၶဝ်မိူဝ်းလဝ်ႈၼႃႇ ၸဝ်ႈႁေႃၶမ်း ဢမ်ႇႁူႉ မိူဝ်းလဝ်ႈၸဝ်ႈႁေႃၶမ်း ၼေႃႈ ၽုင်းမေႃးႁူၼ်ႁူၼ် ၸဝ်ႈၽူႈပဵၼ်ၶုၼ် ၼိူဝ်မိူင်းၸိုင်ႈလူင် တင်းပႃႇလႃႇ ၵေႃႈယဝ်ႉ ၵႃႈဝၼ်းတၢင်းၼႂ်းမိူင်းႁဝ်းၶႃႈ မၼ်းၸႃႉၼႃႇၼႃႇ တဵမ်ၼၵ်းတဵမ်ၼႂ်း တၢင်းဢဝ်ၼႂ်းၵႃႈၼႃႈ တဵမ်သၢၼ်သလႃႇလႃႇ ၽႂ်မႃးၵေႃႈ တေမႃးသႄႉမႃးသွမ်း မိူင်းႁဝ်း ဢမ်ႇယၢၼ်ၵႃႈၶႃႈၼေႃႈ။ ၵေႃႈတေမႃးသႄႉမႃးသွမ်းယဝ်ႉ ၼၢင်းၸိူင်ႉ ၼေႃႈ ၸဝ်ႈၼၢင်းႁဝ်းမႃးၼႃႇၶႃႈလူးၸဝ်ႈ။ မႃးၼႃႇ မႃးဢေႃႈ။ ၽႂ်မႃးၼၼ်ႉလူၺ်ႈ ႁဝ်းၶႃႈၵေႃႈ ပႂ်ႉၵိၼ်ၶူဝ်လႆမၼ်း ဢမ်ႇသိုဝ်ႈမၼ်းၽႂ်ၶႃႈ မေႃႁဵတ်းမေႃပွင်ၸႃႉၶႃႈ။ ဢလူဝ်း ႁဝ်းၶႃႈ ပေႃးဢမ်ႇႁူႉၶႃႈ ၶဝ်ပဵၼ်ၸူႉၵေႃႈ မၼ်းတိုၼ်းမွၵ်ႇႁဝ်းလႃးလႃး ဢေႃႈ မွၵ်ႇဢမ်ႇမွၵ်ႇၶႃႈ။ မိူဝ်ႈလဵဝ်ၼႆႉ မၼ်းၵေႃႈ ဢေႃႈ ဢလူဝ်း ၼေႃႈ ၵဝ်တႄႉၵေႃႈ ဢမ်ႇလၢတ်ႈၼမ်မႃးမၼ်း ၵေႃႈဢမ်ႇၵႂႃႇတူၺ်းၼႃႈမၼ်း ပေႃးၵဝ်ၵႂႃႇတူၺ်း တေမၼ်းတေဢမ်ႇယဵၼ်လႆႈ ၵေႃႈလႆႈလႅဝ်းသွႆးၵႂႃႇလႃႈၼႃႇ။ ႁၵ်းပိၵ်ႇတႅင်းတႃ ႁၵ်းၶႃတႅင်းၼႃႈ ၵေႃႈပေႃးဝႃႈ ႁဝ်းပၢၵ်ႇၸဝ်ႈၸွင်ႈလူး ပေႃးထႅင်ႈ 8 ပီ ၽႂ်ၶႂ်ႈမႃးမႃး ၵေႃႈပေႃးဝႃႈယဝ်ႉ။ ၼႆဝႃႈ တေမႃးထၢမ်မိူဝ်းၵႃႈႁိုဝ် ၵွႆးဝႃႈ ဢဝ်မၢၼ်ႈဝႃႈၼႆ မၼ်းတေႁဵတ်းၸိူင်ႉၼၼ်လႆႈမေႃႈလူး။ လႅဝ်းၵေႃႈဝႃႈ ႁူဝ်ပဵၼ်ၽႂ် ၸူးပဵၼ်ၽႂ် ၵေႃႈဢဝ်ဝွၵ်ႇမႄႈမႃးလူး မႄႈၵေႃႈမိူဝ်းၸႅတ်ႈ ၼၢင်းမီးၽြႃးမႃးတီႈၶဝ်ဝႃႈ ၵႃႈတီႈၸဝ်ႈႁေႃၶမ်းဝႃႈ ၼၢင်းမႃး ဢေႃႈ ယၢင်ႇၶႃႈပီႈ သူမႃးတူၺ်းလူး သူလူး ၵူၼ်းဝၢင်းၵိၼ်ၶဝ်ႈၼမ်ၼႃႇ ပီႈဝႃႈမႃး ပီႈဢမ်ႇၵၢၼ်ႇၵိုင်ႇဝႃႈ ပီႈဢဝ်ၵိုင်ႇၶိုင်ၵၢင်ဝႃႈ ယူႇၼၼ်ႉဝႃႈၼၼ်ႉ ၵေႃႈလႆႈၵမ်ႉၵၢပ်ႈတူၺ်း ၵေႃႈလႆႈတူၺ်းသႃႇယူႇၼႃႇ ပေႃးၵဝ်ၵႂႃႇႁၼ် ၵေႃႈၶႂ်ႈၽၼ်းၼႃႇ သုတ်းတီႈပဵၼ်မႃးထၢမ်ၵူၼ်း ၵူၼ်းႁိုဝ်ၼႃႇ ပေႃးဢဝ်ၽႂ်မႃးၵေႃႈ ၵဝ်တႃႇႁၵ်ႉဝႆႉ ၸႅင်ႈဝႆႉၼႆ ပေႃးထႅင်ႈ 8 ပီ လႄႈ ၵေႃႈ တမ်ႇပုၼ်ႇလီၵေႃႈ တႃႇဝႃႈၼႆ သင်ထိုင်သၢဝ်းႁႃႈလႄႈ မၢၼ်ႈဝႃႈၼႆ ၵေႃႈၽိတ်းၸႂ်ၼႃႇ ၵေႃႈမိူဝ်းၸႅတ်ႈသေလူး ႁႂ်ႈႁူႉ မႄႈၵေႃႈ ဝႃႈဢဝ်ၶဝ်မိူဝ်းတႄႉၼေႃႈ မိူဝ်းလုၵ်ႈမိူဝ်းၶၢၼ်း လုၵ်ႈယိင်းၶဝ် ၼၢင်းၵေႃႈ လွမ်လႅင်လူင်းၵူႈ ၵႃႈၼိုင်ႈမႃး မႄႈၶဝ်ၶိုၼ်ႈမိူဝ်းၼင်ႈ ယၵ်ႉတူၺ်းၼႃႈလုၵ်ႈယိင်း ၸႂ်တႄႉလူး ၼၢင်းလိူင် ပိူၵ်ႇၵူၺ်ႈ ပွင်ထူၺ်ႈမႃး ပိူၵ်ႇၸႂ်မႃး ႁႃႉ ၽွင်းတူင်ႉဝႆႉ ဢဝ်မႆႈၼေႃႈ လုၵ်ႈယိင်းဢႃႈ လုၵ်ႈယိင်း ဢေႃႈ ယၢင်ႇၶႃႈမႄႈ ၽၢၵ်ႇဝႃႈၼႆ ပေႃးၵၢင်ၶမ်ႈၼႆ ၵၢၼ်ၵၼ်ၼႃႇ ပေႃးၵၢင်ဝၼ်းၼႆ သွၼ်ႉၵၼ်ၼႃႇ ၵၢင်ဝၼ်းၵေႃႈ တိုၼ်းသွၼ်ႉ ၵၢင်ၶမ်ႈၵေႃႈ တိုၼ်းသွၼ်ႉ ဢေႃႈ မႄႈ ပေႃးၼွၼ်းႁႃသွင်ၵေႃႉ ပေႃးသွၼ်ႉႁႂ်ႈၼႆၵေႃႈ ၸၢင်ႈမီးလႆႈသွင်ၵေႃႉ မႄႈ ၶႃႈၵွႆးလူး မႂ်းၵွႆး ဢေႃႈ ၶႃႈၵွႆးဢေႃႈ မႂ်းၵွႆးႁိုဝ်လႄႈ သမ်ႉပဵၼ်ၼႆလႃႇ လုၵ်ႈဢိူၺ်း ပဵၼ်ၶႃႈ မႂ်းႁူႉတူဝ်ယူႇၼႆ မႂ်းတိုၼ်းႁူႉတူဝ်မႂ်းဢိတ်းဢႃႈ။ မႂ်းမႃးဢဝ်သူႇတႄႉတႄႉ မႂ်းမႅပ်ႇတႄႉတွင်းၼႆ ပေႃးမီးသွင်ၵေႃႈ မၼ်းမၢၼ်ႇႁူႉ။ ပေႃးၵေႃႉလဵဝ်ၵေႃႈ ၼႆႉတေယူႇပၢၵ်ႇပီသႅၼ်ပီၵေႃႈ မၢၼ်ႇ မၼ်းမီးသွင်ဢႃႈ။ ၽႂ်မႃးႁူမ်ႈထႅင်ႈၵေႃႈ ၼႂ်းၽၵ်းၵွပ်ႈမိူဝ်ႈၼႆႉ မီးၽႂ်ၼႆႉ မႂ်းယႃႇသူင်ႇၵဝ်။ ပေႃးယူႇသူင်ႇမႃးၼႆ မႂ်းတၢႆၼႆ မႂ်း မိူဝ်ႈလဵဝ်ၼႆႉ ဝူၼ်ႉၵေႃႈ မႂ်းလႆႈမႃးဝႆႉၼႆၼေႃႈ။ မၼ်းပဵၼ်မီးၽႂ်တႄႉ မႄႈ မႄႈမႃးမႃး ၶႂ်ႈတူၺ်း ၶႃႈႁူႉလႄႈ မႄႈ မႂ်းဝႃႈ ဝေႇတီႇလႄႈ ဝေႇတီႇသထေး ဝေႇတီႇဢမႃႇ ဝေႇတီႇၸဝ်ႈဝူဝ်း ပဵၼ်ၸဝ်ႈၸူးမႃးၵႂႃႇလႄႈ ပဵၼ်ၽႂ် မေႃမႃးမေႃၵႂႃႇ ၽႂ်ပေႃးဢမ်ႇႁူႉၸၵ်း ၵႂႃႇတၢင်းမႃးမၼ်း ပဵၼ်ၽႂ် ပဵၼ်သိၵျႃး ၼၵႃး သၢင်ႇလီ လၢင်းလီမႃး လမ်လီမႃး မၼ်းလုၵ်ႉလႂ်မႃး။ ဢေႃႈ မၼ်းလုၵ်ႉလႂ်မႃးၵေႃႈ လုၵ်ႉႁူႉမႄႈ မႄႈ လုၵ်ႈယိင်းတႄႉဝႃႈ ပဵၼ်လုၵ်ႈယိင်း သၢဝ်ၸႅတ်ႈၸႅတ်ႈဢေႃႈ။ ဢေႃႈ ၵူႈလဵဝ်မၼ်းတႃႇၶႂ်ႈႁၼ်ႁူႉတူဝ်လႃႈ မၼ်းၵေႃႈလႆႈ မႃးလၢတ်ႈလီလီ လၢတ်ႈလီတႄႉလႄႈၵေႃႈ လၢတ်ႈၼေႃႈမႄႈ ၶႂ်ႈလီၵႂႃႇႁူႉ။ ပေႃးမႃးႁူႉ ပေႃးဝႃႈသင်ဝႃႈ ဝႃႈသင်ၽႂ်ဝႃႈႁႂ်ႈလႄႈ ၸိၵ်းတွၵ်ႇယိင်းမၵ်းဢဝ်ႁႂ်ႈလႄႈ မိူဝ်ႈဝႃး မိူဝ်ႈလဵဝ်ၼႆႉ ၸႂ်ႁိုင်ၼႆႉၵေႃႈ မႃးဢုၼ်ႇၵုၼ်ႇဝႆႉ ႁိုင်မႃးတႄႉ ၸိူင်ႉၼႆ ၼႆႉ ယၢပ်ႇမႃး သင်ၸိူဝ်ႉဝႃႈ ဢဝ်ႁဵတ်းလႄႈ ပႅတ်ႈလႄႈ ဝၢႆးမႃးၼၼ်ႉ တင်းသႅၼ်းတမတႃႇ ၼႆႉလႄႈ ဢူဝ်း ႁဵတ်းလႆႈႁဵတ်းလီလႄႈ ၼႆႉမၼ်းၵေႃႈ ဝၢႆးၼႆႉ ဝၢႆးသေ သထေးၵေႃႉလႂ်ၵေႃႈ ဝၢႆးလႆႈ ဝၢႆးဢမၢတ်ႈၵေႃႉလႂ်ၵေႃႈ ဝၢႆးလႆႈ။ ဝႃႈ လဵင်ႉယိင်းဝႃႈၶႃႈ ပိူၼ်ႈမႆႈမႃးတေႃႇၼႃႈသမ်ႉၵၼ်ၼႆႉ ပိူၼ်ႈၼႆႉ ၵူဝ်ၵူဝ်တၢမ်ႇပိူၼ်ႈ လုၵ်ႈယိင်းၸၢင်ႈၼႆႉ ပိူၼ်ႈၼႆႉ မႄႈ မႃးၶၢမ်ႇတူဝ် ဢူဝ်း ၶၢမ်ႇတၢင်ႇၼႆႉ ဝႃႈတီႈသင်ၼၼ်ႉ ဝႃႈတီႈသင်ၼႆႉ ၶႂ်ႈယူႇလၢႆလၢႆ လႅင်းမၢၼ်ႈၵွႆးဢေႃႈ။ မၢၼ်ႈဝႃႈၸႂ်ႈ မႂ်းဝႃႈလီလီ ဢေႃႈ ဝႃႈလီလီၵေႃႈ ၵႃႈၼၼ်ႉၵေႃႈမီး။ ၵေႃႈမွၵ်ႇဢူႈသူမႃး ၵေႃႈမႃးမွၵ်ႇၵေႃႈ ၵေႃႈမွၵ်ႇမႃးၶႃႈလႃႈ။ ဢူႈသူၼႆႉ ၶႂ်ႈမႃးတၢႆ တၢႆၵေႃႈၶိုၼ်းၵိူတ်ႇၼႆႉ တၢႆလူး။ ၽီလိၼ်ပူၵ်းၵေႃႈ ဝၢင်းၼူၵ်ႇမႃးၼႆ ၼၢႆၼႃႇၼေႃႈ ၼၢႆၽီလိၼ်ပူၵ်းမႃးၼႆ။ ၼၢၼ်ႇၼႃႇၸႂ် ပိူၼ်ႈမႃးၶၢမ်ႇတၢႆဝႃႈ ၶၢမ်ႇတၢႆ။ ၵေႃႈမႃးမွၵ်ႇပေႃႈသူမႃး ၵေႃႈမႃးၵေႃႈၼႆႉ မႄႈၶဝ်မႃးၸႅတ်ႈမွၵ်ႇၶဝ်လူးၼေႃႈ။ ၶူဝ်းၶႃႈမႃးႁႃပေႃႈၶဝ် ပဵၼ်ၶဝ်လႃႈ ႁဵတ်းႁၢင်ႈမၼ်း ၼႆႉသူ ဢူၺ်း ယၢမ်းၼႆႉ ၽိင်ႈၸႃႉၼႃႇသူ မၼ်းၶႂ်ႈတၢႆဢေႃႈ။ တၢႆၵေႃႈ ၶၢမ်ႇတၢႆဢဝ်ဝႃႈသူ။ ယႃႇႁႂ်ႈၼႃႇ ယႃႇပေႁႂ်ႈ ၵဝ်ၵႂႃႇဢဝ်ၼႃႇ ၵေႃႈလႆႈလုမ်းလႃးၵၼ် မၼ်းလီလီလႄႈ ယႃႇပေႁႂ်ႈ လုၵ်ႈယိင်းယင်းမေႃဢဝ်သီႇလဵဝ် ၶဵဝ်ႈဝႆႉၼႂ်းမွၵ်ႈၵႂႃႇ ၵူႈပွၵ်ႈၼႆႉ သီႇလဵဝ်ၼႆႉ တၢၼ်ႇတႄႉတၢၼ်ႇၵူမ်းၼႆႉ ၵႂႃႇၼႂ်းမွၵ်ႈလူင်းလူင်း ႁွင်ႈႁိုင်ႁိုင်ၼႆႉ သႂ်ႇသႂ်ႇမႃးလူ သီႇလဵဝ်တၢၼ်ႇမူးတၢၼ်ႇပေႉ ပဵၼ်ၶီႈၼႆႉ ပဵၼ်သီႇသီႇၼႆႉ ၼႆႉမၼ်းၵေႃႈၸႂ်ႈ ၵဝ်လႆႈသၵ်းပႆႁႂ်ႈမၼ်း လၵ်ႉဢဝ်လႅင်းၵႂႃႇတႄႉ ၼႆႉၶဝ်ၵေႃႈယႃႇၵႂႃႇႁဵတ်း ၼႆႉၶဝ်ၵေႃႈဢမ်ႇၸၢင်ႈဝႃႈႁိုဝ်ၼေႃႈ။ မီးတၢႆၵူၺ်းၵေႃႈ ဢူႈၶဝ်ပႃးလႅင်းၵႂႃႇ လုၵ်ႈယိင်းယင်း ၼေႃႈ ၼေႃႈ တၢင်ႇၼေႃႈ ၼေႃႈ ႁိုဝ် ဢၼ်လႂ်ၶႃႈ တီႈဢၼ်လႂ်ၶႃႈ ႁဵတ်းသႂ်ႇမႂ်းမၼ်း ၶႂ်ႈၼႆလႆႈယူႇၵႃႈၵိၼ်ၵႃႈလႆႈမၼ်း ၶႂ်ႈမႃးၼွၼ်းလႆႈမႂ်း ဢၼ်ၼႆႉမီးၽႂ်ၶႃႈပေႃႈ မႂ်းၼွၼ်းလႃႇလႃႇဢႃႈ ၶႃႈၼွၼ်းႁင်းၶႃႈၵွႆးဢေႃႈ။ မႂ်းၼွၼ်းလၢႆလၢႆဢႃႈ။ ၼွၼ်းလၢႆလၢႆတႄႉဝႃႈၼႃႇပေႃႈ။ မႂ်းၼွၼ်းလၢႆလၢႆယႃႇ ၼွၼ်းလႆႈမႂ်း။ ၽႃႈႁူမ်ႇမႃး ၽႃႈၵႂၢမ်းဝႃႈ မၼ်းႁူဝ် ပေႃးၼွၼ်းလၢႆလၢႆ ၵတ်းလူးၵေႃႈ ၸႂ်ႈယူႇ။ ဢၼ်ၼၼ်ႉတႄႉ မၼ်းမႃးယွၼ်းမၼ်းၵေႃႈ မႂ်းၼွၼ်းလၢႆလၢႆႁႃႉ မီးၽႂ်ႁႃႉၼႆၵေႃႈ ဢေႃႈ မီးၽႂ်ႁႃႉ ၵူၺ်းမီးၽႂ်ၶႃႈယဝ်ႉ ၵူၼ်းတႄႉမီးၶႃႈပေႃႈ။ ဢၼ်မီးၸႂ်ၼႆႉ မႂ်းလႆႈမႂ်းမီးဢႃႈ ဢမ်ႇႁူႉၶႃႈႁိုဝ်တႄႉ ႁိုဝ်ၶဝ်မၵ်းၶဝ်တႄႉ ဢမ်ႇႁူႉၶႃႈပေႃႈ။ ယူႇမီးၸႂ်လႄႈ မီးႁိုဝ်ႁိုဝ်ၶႃႈယဝ်ႉ။ ဢၼ်ႁိုဝ်ၵေႃႈ မၼ်းမႃးမၼ်း ႁိုဝ်ၵေႃႈ မီးၸႂ်တႄႉလႄႈၵေႃႈ မီးႁိုဝ်ဝႃႈ မၼ်းမႃးမၼ်းယွၼ်ႉမၼ်း ၵူၼ်းတေႃႇၵူၼ်း ဢမ်ႇမီးမၼ်းၼၼ်ႉလႄႈမႂ်း မီးၶႃႈပေႃႈ။ ၼႆႉ ဢၼ်ၵဝ်ဢဝ်မႃးၼႆႉ ဢီႈသင်ၼႆႉ။ ဢေႃႈ ၶႃႈဢမ်ႇႁူႉၸၵ်းၸိုဝ်ႈၵေႃႈ လႅဝ်ၼႆႉ။ ဢေႃႈ လႅဝ်ၶႃႈၼေႃႈ ဢဝ်ယၢင်ႇၼၼ်ႉၼၼ်ႉ ဢၼ်ၵေႃႈၵႆ ၵေႃႈမႃးမွၵ်ႇ။ ဢေႃႈ ၸႂ်ႈလႄႈ ၵေႃႈမႃးၸႂ်ႈၵႂၢမ်းၵေႃႈလႆႈတႄႉ။ ၵေႃႈတေၽၼ်းမႂ်းဢႃႈ။ ၸႂ်ႈၵႂၢမ်းဢၼ်လႂ်ပေႃႈၶႃႈ။ ပေႃးမႃးမွၵ်ႇၵေႃႈ ၽၼ်းတၢႆ လႆႈၼႃႇ။ တေဢမ်ႇဝႃႈႁိုဝ် ပေႃးမႃးမွၵ်ႇၵေႃႈ ၽၼ်းႁိုဝ်။ ၸႂ်ႈတႄႉၸႂ်ႈၶႃႈဢေႃႈ ပေႃႈၶႃႈ တေၸႂ်ႈၵႂၢမ်းပေႃႈ။ ၶႃႈဝႃႈမၼ်းမီးဢႃႈ ပေႃႈၶဝ်သမ်ႉထၢင်ႇမီးလႄႈ ၶႃႈသူင်ႇဝႆႉ။ ဢၼ်ၼၼ်ႉတႄႉ ၸႂ်ႈတႄႉၸႂ်ႈဢေႃႈ။ ယႃႇပေမႃးထၢမ်ၶႃႈလႄႈပေႃႈ။ မၼ်းထၢမ်မႃး တေထၢမ်ၽႂ် တေပဵၼ်ၵူၼ်းမၢၼ်ႈၵၼ်ၸႂ်ႈ။ မၼ်းႁူႉၵေႃႈမၢၼ်ႈ တေတၢင်ႇၶုၼ်ၼႃးၵႃႇလၼႆႉ လဵင်ႉဝႆႉၶဝ်ယဝ်ႉၶႃႈလႃႇပေႃႈ။ ၶူးလႃးတေတၢင်ႇၼႆႉ ဢဝ်ပေႃးပၼ်ၵိၼ်လႃႈၶႃႈလႃႈ တႃႇၼႆႉ ၶဝ်တၵ်ႉၸူႇဢၼ်ၸူႇမိူင်းပေႃးပဵၼ်ၼႆႉ မႃးတၵ်ႉၶႃႈလုၵ်ႈမႃးၼႆႉ ၶဝ်ဝႃႈ ပဵၼ်ၽႂ်မႃးၼၼ်ႉတႄႉ ၵေႃႈၸူးတေတၢင်ႇတၵ်ႉလႆႈပေႃႈ တၵ်ႉလူင်းမႃးထၢမ်ၶႃႈယဝ်ႉ။ ၸူးတေတၢင်ႇၵႃႇလၼႆႉ ပိူၼ်ႈပေႃးလဵင်ႉဝႆႉ ၸႂ်ႈႁိုဝ်ပေႃႈ ၶဝ်ပေႃးပၼ်လႄႈ ၶႃႈလၢင်ႉဝၼ်း ၸႂ်ႈႁိုဝ်ပေႃႈ။ ၶႃႈဢမ်ႇမွၵ်ႇၵေႃႈ ၵႂႃႇမွၵ်ႇၵူႈၼႃႈ ၶဝ်ပႃးတၵ်ႉဝႆႉၶႃႈလႄႈ။ သုတ်းတီႈ ဢၵူဝ်းၵပ်းလူႇၵႃႈလႂ် ပေႃးၶဝ်ဢၵူဝ်း ဢၵူဝ်းၶႃႈဢမ်ႇၸႂ်ႈလူင် ဢၵူဝ်းပုင်ႇၼႃႈဢမ်ႇၸႂ်ႈလူင် တူၺ်းဝႃႈပႃႇရႃႇၼသီႇၼႆႉ ၶႂ်ႈသမ်ႉမႃးထၢမ်ၶႃႈတီႈၵူႈ သုတ်းတီႈၶႃႈဢမ်ႇႁူႉလူးပေႃႈ ပေႃးၶႃႈဢမ်ႇႁူႉၵေႃႈ ထၢမ်ပုင်ႇၼႃႈဝႃႈ ဢေႃႈ ႁဵတ်းၼၼ်ၼႃႇ ႁဵတ်းၼၼ်ၼေႃႈ မႂ်းၵေႃႈလႅတ်းဢေႃႈၼေႃႈ ထၢမ်မႃး မၼ်းၼႆႉတႄႉ တၢႆတႄႉ ၸႂ်ႈတႄႉမႂ်း ၸႂ်ႈတႄႉမႂ်း။ ရေႃးၵႃႇပေႇတၢင်ႇႁူးလႃး ဝႃႈၼႆ တႄႉဝႃႈ ၵူၼ်းၼေႃႈ တေႃႇပၢႆးႁၢႆ ၵေႃႈယင်းထၢမ်ၼေႃႈ ႁူႉၸႂ်တႄႉ။ မၼ်းၵေႃႈဢွၵ်ႇလုၵ်ႈယုၵ်ႉယိုင်ႈမႃး မႄႈၶဝ်တႄႉ ႁႂ်ႈယုမ်ႉယမ်ၼၼ်ႉၼေႃႈ။ ယႃႇႁႂ်ႈ ယႃႇႁႂ်ႈၼႃႈ ၵမ်းၼႆႉသေ ၼႆႉၼႃႈ မၼ်းတိုၵ်ႉလၵ်းလႅမ်သူ ႁိုဝ် မၼ်းတၼ်းလႆႈႁႅင်းၵေႃႈ လႃႇသူ ၶဝ်ၵေႃႈထၢမ်မၼ်းၵွၼ်ႇ ၵွပ်ႈၵေႃႉထၢမ်ပုင်ႇၼႃးဝႃႈၼႃႇ။ ၸဝ်ႈထၢမ်ပုင်ႇၼႃး ၵူႈၵေႃႉ ၵူႈၵေႃႉဝႃႈ ဝႃႈလႄႈၵေႃႈ ပဵၼ်ပုင်ႇၼႃး ႁိုဝ် မူႇၼၼ်ႉလႄႈမၼ်း သမ်ႉမႃးထၢမ်ပုင်ႇၼႃးဝႃႈ ၵူႈတႃႇၵူႈဝႃႈ ၼၼ်ႉလီသေ လီတႄႉလီ ဝႃႈမိူဝ်ႈၶိင်းၶုၵ်းၸႂ်လႆႈလူး သမ်ႉၶုၵ်းၸႂ်လႆႈၵေႃႈ တႃႇၵူႈယဝ်ႉၼေႃႈ။ ၵႂႃႇႁွင်ႉမႃး ပေႇတၢင်ႇပုင်ႇၼႃး ႁွင်ႉမႃး ပေႇတၢင်ႇ ပေႇတၢင်ႇမႂ်ႇ ပေႇတၢင်ႇၽူႈမွၼ်ႇၼၼ်ႉ ၸိူဝ်းဝႆႉၼၼ်ႉၵွၼ်ႇ၊ ပေႇတၢင်ႇၵဝ်ႇၼၼ်ႉဝႆႉၼႃႇ။ ႁွင်ႉမႃးၸႃႉ ပဵၼ်ပေႇတၢင်ႇမႂ်ႇ ဢၼ်ၶိုၼ်ႈမႂ်ႇၼႆႉဝႆႉ။ ၶဝ်ၵႂႃႇၵႂႃႇႁွင်ႉမႃး ပေႇတၢင်ႇမႂ်ႇ ပေႇတၢင်ႇၸၢၼ်းၼႆႉ မၼ်းၶဝ်ၵေႃႈၸႃႉၽိုတ်ႉတူၺ်းၼေႃႈ။ ပေႇတၢင်ႇၵဝ်ႇၼႆႉ မၼ်းလီလူး မီးၵေႃႉ ဢသၢၵ်ႈၵေႃႈယႂ်ႇ ၶိုၼ်ႈမႃးၵေႃႈမႄႈ ပေႇတၢင်ႇမႃးသၢၵ်ႈသိုင်ႈ ၼေႃႈ လူင်ၶႃႈၸဝ်ႈ လူဝ်ႇတႄႉလူဝ်ႇ ၶိင်းသႅပ်ႇၼႃႇ ၵူၺ်းၵႃႈ ၸဝ်ႈၼႆႉ ၵႂႃႇဝၢၼ်ႈႁဝ်းမိူင်းႁဝ်းၼႆႉ တေပဵၼ်ႁိုဝ် ၵဝ်ၶႂ်ႈထၢမ်သူပုၼ်ႈၼႃႇ။ ၼႂ်းမိူင်းတေမီးသင်၊ ၼႂ်းဢိူင်ႇႁဝ်းတေမီးသင်၊ ၼႂ်းဝၢၼ်ႈႁဝ်းတေမီးသင်၊ ၼႂ်းႁိူၼ်းႁဝ်းတေမီးသင်၊ ၼႂ်းႁေႃႁဝ်းတေမီးသင်၊ ၼႂ်းၵူၼ်းႁဝ်းတေမီးသင်၊ သူထၢမ် ၵဝ်ထၢမ်သူလၢတ်ႈ ၼေႃႈ ၼႆၶႃႈၸဝ်ႈ။ ၼႂ်းမိူင်းႁဝ်းၶႃႈတေမီးဢိူင်ႇ၊ ၼႂ်းဢိူင်ႇႁဝ်းၶႃႈၼႆႉတေမီးဝၢၼ်ႈ၊ ၼႂ်းဝၢၼ်ႈၼၼ်ႉတေမီးႁိူၼ်း၊ ၼႂ်းႁိူၼ်းၼၼ်ႉတေမီးၵူၼ်း၊ ၼႂ်းၵူၼ်းၼၼ်ႉတေမီးၶဝ်ႈၼဝ်ႈႁႃႉ ၸဝ်ႈ။ ၸႂ်ႈတႄႉၸႂ်ႈ ဢသူႇဝႃႈၼႆႉ ၼႂ်းၵူၼ်းမီးၶဝ်ႈၼဝ်ႈၼၼ်ႉၵေႃႈ ၸႂ်ႈၶွင်ၵဝ်။ ၼႂ်းႁၢင်ႈၼႂ်းႁေႃၼႆႉ မီးသင် မီးၸိူင်ႉၼႆၼႃႇ မီးၸဝ်ႈလီၶႃႈၼေႃႈ။ ပၵႃႇၼႆႉၵေႃႈလႆႈ သူပဵၼ်ၸဵၼ်းၸႃးဝႃႈလူင်ၼႃႇ။ မိူဝ်းလႃႈ သူမိူဝ်း မၼ်းၸႂ်ႈ။ ၵႂႃႇႁွင်ႉပေႇတၢင်ႇ ပေႃႈမွၼ်ႇမႃးလူး။ ပေႇတၢင်ႇပေႃႈမွၼ်ႇ မၼ်းၼႆႉ ပေႃးဝႃႈ မၼ်းပေႃးဝႃႈ ႁိုဝ်ၵေႃႈ ဢသၢၵ်ႈမိူဝ်ႈလဵဝ်ၼႆႉ လႆႈဢဝ် 120 ပၢႆဢႃႈ။ မၼ်းၵေႃႈတေၵႂႃႇဝၼ်းတၢႆၵေႃႈ မၼ်းတၢႆႁိုဝ် ၵေႃႈၵႂႃႇထိုင်မိူဝ်ႈႁွင်ႉ ငႃးပၢင်းမၼ်းမႃးလႃႈ ဢယေးယႂ်ႇၼႃႇၼႆ။ ၶဝ်ၵေႃႈပတ်ႉလူင်းမႃး ၶိင်းသႃႇပူႇမွၼ်ႇၼေႃႈ။ ၶိင်းသႃႇပူႇမွၼ်ႇတႄႉ မၼ်းလႆႈႁူႉၼႃႈႁၼ်လင်တႄႉ မၼ်းတႄႉ ဢသၢၵ်ႈၵေႃႈယႂ်ႇၼႃႇလူး ဢသၢၵ်ႈၵေႃႈယၢဝ်းၼႃႇ 120 ပၢႆ။ ၼၢင်းဢွမ်ၽႆး ၼၢင်းဢွမ်ၽႆး တီႈပိူၼ်ႈ မိူင်းသၢၼ်လုတ်ႈ သၢၼ်လုတ်ႈႁေ ၽီၽႆး ၼၢင်းဢွမ်ၽႆး သွၵ်းသွၵ်း သွၵ်းႁူဝ်မၼ်းၼႆႉ ဢူၺ်း မီးၼႃႇ သၵ်းၼီႇႁူဝ်ႁွမ်ၼႆႉၼႃႇ ယွမ်းၵေႃႈယွမ်း ႁူဝ်မၼ်းလွၵ်ႇၶေႃ တႃမၼ်းလွၵ်ႇၶေႃ တေႃႇႁူဝ်ပွၵ်ႈသူႁေႃ မၼ်းၶဝ်ႈၼႃႇ လုၵ်ႈလၢၼ်ၼႆႉ ၵႃႈၵႃႈႁိုဝ် ႁူဝ်ၵႃႈလမ်ၵႃႈ ၶဝ်ၶိုၼ်ႈႁိူၼ်းမိူဝ်းၼၢင်းဢွမ် မိူဝ်းႁၼ်မၼ်းၼၢင်းဢွမ်ၽႆး ပူႇႁဝ်းလူးၶႃႈၼေႃႈ။ ပူႇႁဝ်းလူးၶႃႈၼေႃႈ။ လူးၵၼ်ၼႃႇ ၵႆဝႆႉ။ လုၵ်ႈလၢၼ်ၵေႃႈလႆႈမူတ်းၶႃႈလႃႈ။ မူတ်းၼေႃႈ လုၵ်ႈမႃးႁၼ်ၶႃႈ။ ၶွင်ၵူၼ်းထဝ်ႈဝႃႈ ဢမ်ႇတူၺ်းတၢင်းၵႃႈၵူၼ်းၼုမ်ႇၶႃႈလူးၼေႃႈ။ ၵႃႈလိူဝ်လႃႈ မေႃ။ လုၵ်ႈလၢၼ်ယိုဝ်းၼႆႉၵေႃႈၶႃႈၼေႃႈ။ ၶဝ်ဝႃႈ လုၵ်ႈမႃးဢမ်ႇႁၼ်ၽႂ်ဢႃႈ။ ယူႇၵႃႈလႂ်ဢႃႈ။ ဢေႃႈ ၶႃႈပဵၼ်ၵူၼ်းၼႂ်းႁေႃၶႃႈဢေႃႈ။ သူဢမ်ႇလူဝ်ႇၽႂ်လႃႇ သူမႃးၼႆႉ သူလူဝ်ႇၽႂ်လႃႇ။ ဢၼ်လူဝ်ႇတႄႉလူဝ်ႇၽူဝ်ဢႃႈ ပေႃးတေပၢင်းၽူဝ်မိူဝ်း မိူဝ်ႈလဵဝ် ၵူႈပၢင်ႇမီးၵူၼ်းပႂ်ႉႁိူၼ်းၼႆလႄႈ ၶႃႈထၢမ်ႁႃလုၵ်ႈႁႃလၢၼ်ၼေႃႈ။ မိူဝ်းယင်းဢႃႈ။ မိူဝ်းၶႃႈ တေႃႇပဵၼ်ၸဝ်ႈမီးဢယေးယႂ်ႇၼႃႇၶႃႈဝႃႈ မႃးၽိတ်ႈမႃးပၢင်းၸႂ်ပူႇမွၼ်ႇႁဝ်းမိူဝ်းၵမ်းၶႃႈဝႃႈ ပဵၼ်ႁိုဝ်ၵေႃႈမိူဝ်းၵမ်းမွၼ်ႇၶႃႈဝႃႈ။ ပူႇၼႃးလုၵ်ႈ ပူႇၼႃးလၢၼ်ၼေႃႈ ပူႇၼႃးလုၵ်ႈ ပူႇၼႃးလၢၼ် ပိူၼ်ႈမိူဝ်းမိူဝ်ႈဝႃးၼႆႉ ၶိုၼ်းမႃးသဵင်ႈဢဝ်ဢေႃႈ။ ပိူၼ်ႈမိူဝ်းၵူႈၵေႃႉၶႃႈ။ ပိူၼ်ႈမိူဝ်းမူတ်းယဝ်ႉၶႃႈၼႆႉ။ မိူဝ်းမူတ်းယဝ်ႉဢေႃႈ။ ဢမ်ႇပဵၼ်သင် ႁိူၼ်းႁဝ်းၼႆႉ ႁဝ်းဢမ်ႇပႂ်ႉႁိူၼ်းၼႃႇ ၵႆႇပႂ်ႉ။ ႁိူၼ်း ဢမ်ႇၶမ်ႈ ၼႆႉႁိူၼ်းၼေႃႈ ၵႆႇပႂ်ႉပၼ်။ ၵေႃႈၵူၼ်းမီးၶဝ်ပႂ်ႉတႃႇလၢင်ႇ ၵေႃႈၵူၼ်းမီးၶဝ်မႃးပႂ်ႉၼိူဝ်ႁိူၼ်းၼႆႉ။ ပေႃးၵႆႇပႂ်ႉပၼ်ၵေႃႈ ပၢင်းပူဝ်ႇမိူဝ်းမိူဝ်ႈလဵဝ်ၶႃႈဢေႃႈ။ ၸဝ်ႈဢွၵ်ႇၶမ်းမႃးလူႇၼႃႇၶႃႈဝႃႈ။ မိူဝ်းလႄႈ မိူဝ်းလႄႈ မိူဝ်းလွႆးလွႆး ဝႃႈၼၼ်ၵႂႃႇ။ မႃးယဝ်ႉ ၶီႈသြႃႇပီႈၼႃႈ ၶီႈသြႃႇပီႈ တၢင်ႇပူႇၼႃး ထဝ်ႈလူင်ၵေႃႈ သၵ်းၸဝ်ႈလဝ်ႈလူမ်းမႃးတွၵ်ႇ တွၵ်ႇဢႃႈ တီႈပိူၼ်ႈၼေႃႈ ၶိုၼ်ႈႁေႃမႃးလူး။ ဢေႃႈ မႃးႁႃႉ မႃးႁႃႉ မွတ်ႇ မႃးႁႃႉ မွတ်ႇ ၶဝ်ႈမႃး ၶဝ်ႈမႃး မႃးၼင်ႈၼႂ်းၵူတ်ႇတေႃးတၢင်းၸိူဝ်းၼႆႉ ၶႂ်ႈလႆႈမွတ်ႇ ၶဝ်ႈမႃးလႃႈ။ ၶၢဝ်ႁဝ်းၶိုၼ်းၼႃႇႁႃႉၼေႃႈ တၢင်ႇႁူဝ်ၼေႃႈ။ ဢေႃႈ ႁိုဝ်ၶႃႈဢေႃႈ ႁိုဝ်ၶႃႈဢေႃႈ 63 သမ်ႉ ၵႃႈ 120 ပၢႆၶႃႈလူး ႁိုဝ်ၶႃႈဢေႃႈ။ ပေႃးဢမ်ႇၸႂ်ႈလၢၼ်ၶုၼ်ၼႆႉၵေႃႈ ႁဝ်းဝႃႈ ဢမ်ႇမႃး။ ဢေႃႈ တေဢမ်ႇမႃးၶႃႈၶႃႈ ပေႃးဢမ်ႇၸႂ်ႈၶႃႈၶဝ် ပေႃးၸဝ်ႈမွၼ်ႇတေဢမ်ႇမႃးတႄႉၶႃႈယဝ်ႉ။ ဢလူဝ်ႇ ဢမ်ႇမီးသင်လႃႇ။ ၵူၺ်းၵႃႈ ၶႂ်ႈထၢမ်တူၺ်းပူႇဢဝ် ၼႂ်းဝၢၼ်ႈၼႂ်းမိူင်းၼႆႉ တေမီးသင်၊ ၼႂ်းဝဵင်းႁဝ်း တေမီးသင်၊ ၼႂ်းဢိူင်ႇၼႂ်းယွင်း ၼႂ်းဝဵင်းႁဝ်း တေမီးသင်၊ ၼႂ်းႁၢင်ႈၼႂ်းႁေႃ တေမီးသင်၊ ၼႂ်းႁေႃၵႃႈ ၼႂ်းၵူၼ်းႁဝ်း တေမီးသင်ၼႆ ၶႂ်ႈထၢမ်တူၺ်း ၸဝ်ႈပူႇမွၼ်ႇႁဝ်း ၸိူင်ႉၼႆတီႈၶႃႈၼေႃႈ။ မိူဝ်ႈလဵဝ်ၼႆႉၼေႃႈ ၶႃႈၶုၼ် ၶႃႈလၢၼ်ၶုၼ်ႁေႃၶမ်း ႁူႉတီႈၶႃႈၼေႃႈ။ တၢင်းဢၼ်ၼႆႉ ၵႃႈၼႂ်းဝၢၼ်ႈၼႂ်းမိူင်းႁဝ်း တေမီးၵႂၢမ်းသမ်ႇမုၵ်ႉၵၼ်ၼမ်ၼမ်။ ၵႂၢမ်းသမ်ႇမုၵ်ႉၵၼ်ၼၼ်ႉၼေႃႈ။ သမ်ႇမုၵ်ႉၵၼ်ၼႆႉ သမ်ႇမုၵ်ႉႁိူၼ်းႁွင်ႇတေႃႇႁိူၼ်းၸၢၼ်း ႁိူၼ်းၸွၼ်းတေႃႇႁိူၼ်းတူၵ်းႁိူၼ်းဢွၵ်ႇၶႃႈ။ ၵႃႈမီးၵႃႈတူဝ်ၼႆႉဝႃႈမႃးၼႆႉ ပိူၼ်ႈမႃးသမ်ႇမုၵ်ႉ ၸဝ်ႈလၢၼ်ၶုၼ်ၸိုင်ႈၸိုင်ႈဢႃႈ။ ဢလူဝ်းၼေႃႈ ၸႂ်ႈသမ်ႉမႃးသမ်ႇမုၵ်ႉၶႃႈၶဝ်ၶႃႈၼႃႇၼေႃႈ။ ၼႂ်းႁၢင်ႈၼႂ်းႁေႃၼႆႉ မီးဢႃႈႁႃႉ။ ဢေႃႈ ၼႂ်းႁၢင်ႈၼႂ်းႁေႃ လၢၼ်ၶုၼ်ႁဝ်း မီးၵူၼ်းမႃးၼီဢူႈၼႃႇ။ ဢေႃႈ ပဵၼ်ၽႂ်ၶႃႈၼၼ်ႉ မႃးၼႆႁၼ်ႁေႃ။ ဢေႃႈ ပဵၼ်လုၵ်ႈယိင်းတၵႃႇၶုၼ် လုၵ်ႈယိင်းလၢၼ်ၶုၼ်ၸႂ်ႈႁိုဝ်။ ဢေႃႈ မႃးၼေႃႈၶႃႈၼေႃႈ လုၵ်ႈယိင်းၶႃႈၼႆႉၼေႃႈ။ မႃးၼေႃႈ။ ႁဵတ်းသင်သမ်ႉမႃးၼၼ်ႉၼေႃႈ၊ သထေးၵေႃႈလႆႈၼွၼ်းလူၺ်ႈ၊ ဢမၢတ်ႈၵေႃႈလႆႈၼွၼ်းလူၺ်ႈ၊ ႁူဝ်ဢူၵ်းၶီႈသိုၵ်း ဝႃႈမွၼ်ႇႁဝ်းယႂ်ႇတႄႉၶႃႈ။ ဢေႃႈ ဢမ်ႇလႆႈၼွၼ်းလူၺ်ႈၼႃႇ၊ မၼ်းပဵၼ်ၵၢမ်ႇၽၢၼ်ၼႆႁႃႉ။ ၵၢမ်ႇၽၢၼ်။ ဢေႃႈ ဢူဝ်း လုၵ်ႈယိင်းၵေႃႈလႆႈၵႄႈလႃႇလူင်းမႃးၼၼ်ႉ ၵၢမ်ႇၽၢၼ်လႆႈမႃးလူင်းၼႆႉ။ ၸူမ်းၼႃႇ ၸူမ်းမႃးၵူၺ်း။ ၸူမ်းမႃးမွၼ်ႇၼႆႉ ပေႃးလုၵ်ႈယိင်းၵေႃႈလႆႈၵၢမ်ႇၽၢၼ်လႆႈမႃးၼႆႉ ပၼ်ၶမ်းၵူၺ်း 8 ၶၼ်။ ၶိင်းၵေႃႈလႆႈၶမ်း 8 ၶၼ်မိူဝ်း။ ၶဝ်ၵေႃႈဝႃႈ ၵေႃႉထၢင်ႇဝႃႈ ပဵၼ်ၵူႈသူလႆႈၵၢမ်ႇၽၢၼ်ၼႆ မၢၼ်ႈၵွႆးမၼ်းၼၼ်ႉ ၸႂ်ႈလူးၼေႃႈ။ ၶဝ်သမ်ႉထၢမ်ႁႃထႅင်ႈလူး။ ၶုၼ်ႁေႃၶမ်းသမ်ႉႁူႉမၼ်းထၢမ်ထႅင်ႈၼႃႇ။ သမ်ႉဝႃႈ ၵၢမ်ႇၽၢၼ်ၼႆ မၢၼ်ႈၼႆလႄႈ ဢၢႆႈၸဝ်ႈဢၢႆႈၵၢမ်ႇၽၢၼ် ဢဝ်မၢၵ်ႇမူင်ႈထုပ်ႉႁႂ်ႈပိုတ်ႇတူၼ်ႈၼမ်ႉမၼ်း ၶႆႈဢဝ် ၵၢမ်ႇၽၢၼ် ဝႃႈၼႆၼႃႇ။ ၸဝ်ႈႁေႃၶမ်းၼႆႉ သမ်ႉႁူႉ သမ်ႉၵေႃႈ ထၢင်ႇဝႃႈ လုၵ်ႈယိင်းမၼ်းလႆႈၵၢမ်ႇၽၢၼ်ၼႆ မၢၼ်ႈၼႃႇ ၼႆ။ ပၼ်မၼ်းယႂ်ႇ ယႂ်ႇ ယႂ်ႇမႃး ၵေႃႈလႆႈၶူၼ်ၼႆႉ ယႂ်ႇမႃး ယႂ်ႇမႃး ယႂ်ႇမႃးၼေႃႈ။ 10 လိူၼ် ပေႃး 10 လိူၼ်ၼႆႉ ၵိူတ်ႇယဝ်ႉ။ ပေႃးၵိူတ်ႇယဝ်ႉ ပဵၼ်ၵူၼ်းၸၢႆးဢွၼ်ႇ လုၵ်ႈႁၢင်ႈလီ ယဝ်ႉ ၵမ်းၼႆႉ ၵိူတ်ႇယဝ်ႉ သမ်ႉယဝ်ႉ သမ်ႉႁႆႈ ႁႆႈ ႁႆႈ တင်းဝၼ်းတင်းၶိုၼ်းၼႃႇ။ လႆႈၵိၼ်ၵေႃႈႁႆႈ ဢမ်ႇလႆႈၵိၼ်ၵေႃႈႁႆႈ၊ ၼွၼ်းလပ်းၵေႃႈႁႆႈ ဢမ်ႇလပ်းၵေႃႈႁႆႈ။ မေႃႈဢေႇ ဢေႇ ၵိၼ်ၼၼ်ႉၵေႃႈ ႁႆႈတႄႉတႄႉ၊ မၢင်ပွၵ်ႈၵေႃႈ ၼမ်ႉတႃတူၵ်း၊ မၢင်ပွၵ်ႈၵေႃႈ ၼမ်ႉတႃဢမ်ႇတူၵ်း၊ ႁႆႈတႄႉတႄႉ ႁႆႈ ႁႆႈတႄႉ။ ၼေႃႈ ပတ်ႉထုၵ်ႉဝႃႈ ထုၵ်ႉဝႃႈ မီးတူဝ်ၵေႃႈ ပတ်ႉလူင်းတီႈၵေႃႈႁႆႈယူႇ၊ ပတ်ႉၽၢႆႇ ၽၢႆႇၵေႃႈ မႃးၵႆ ပေႃးၵေႃႈႁႆႈယူႇ၊ ပတ်ႉယၢင်ႇၵေႃႈႁႆႈယူႇ။ ဝၢင်း 2 လိူၼ်ၵေႃႈ ဢမ်ႇယဵၼ်ၵေႃႈ၊ 3 လိူၼ်ၵေႃႈ ဢမ်ႇယဵၼ်ၵေႃႈ၊ 4 လိူၼ်ၵေႃႈ ဢမ်ႇယဵၼ်၊ 5 လိူၼ်ၵေႃႈ ဢမ်ႇယဵၼ်၊ 6 လိူၼ်ၵေႃႈ ဢမ်ႇယဵၼ်၊ 7 လိူၼ်ၵေႃႈ လႆႈဢႃႈ၊ မီးမိူဝ်ႈယဵၼ်ၵေႃႈ ၵေႃႈၶုၼ်ႁေႃၶမ်းသၢင်ႈၼႆႉ ၼေႃႈ။ ၼႂ်းဝဵင်းႁဝ်းၼႆႉဝႃႈ ၼႂ်းႁေႃၼႆႉဝႃႈ မႃးယွၵ်ႇဢဝ်ဢၢႆႈလၢၼ်ဢွၼ်ႇၵေႃႈ လႆႈယဵၼ်လူး ၼႆဝႃႈ။ ၽႂ်မေႃယွၵ်ႇယဵၼ် ပေႃးပဵၼ်မႄႈယိင်း လႅပ်ႈမီးၽူဝ် ၶႂ်ႈပဵၼ်ၼၢင်းႁေႃၶမ်းၵေႃႈလႆႈ၊ ပေႃးပဵၼ်ၵူၼ်းၸၢႆး လႅပ်ႈမီးမေး ၶႂ်ႈလုၵ်ႈၶူၺ်ၵေႃႈလႆႈ။ ပေႃးဝႃႈ လုၵ်ႈၶူၺ်ၵေႃႈ ဢမ်ႇၶႂ်ႈႁဵတ်းလႆႈသင် ၶႂ်ႈလႆႈသူးၵေႃႈ တေပၼ်ၸိူင်ႉၸိူင်ႉပေႃးၸႂ်။ ၽႂ်မႃးယွၵ်ႇၵေႃႈ ၵႃႈယႃႉ မႃးယွၵ်ႇၵူၼ်းလူင်၊ ၽႂ်မႃးယွၵ်ႇႁိုင်ယဵၼ်ၼႃႇ ယႃႇပေႁႂ်ႈလႃႈ၊ ႁႂ်ႈမႃးလႆႈ 7 လိူၼ်ၼေႃႈလူး ၼႆဝႃႈ။ ၵမ်းၼႆႉ ၶဝ်ၵူၼ်းၼႂ်းဝဵင်း မႃးယွၵ်ႇၵေႃႈ တဵမ်ၸႃႇဝၢင်းၼႆႉ။ မၢင်ၸိူဝ်းၵေႃႈ ၶႆႇႁၢၼ်ႇ ၵမ်ႈၽွင်ႈ ႁၢၼ်ႇၶႆႇပဵတ်း ၵမ်ႈၽွင်ႈ ႁမ်ႉၶႆႇၵႆႇ မႃးယွၵ်ႇမႃးလဵၼ်ႈ မႃးၶိမ်ႈၼႄ ယိၼ်းၶႅၼ်းႁႆႈဢႃႈ ၸဝ်ႈ ၸဝ်ႈ။ ၵမ်ႈၽွင်ႈၵေႃႈ မႃးႁဵတ်းၽၢႆး ၵမ်ႈၽွင်ႈ မႃးႁဵတ်းသူ ၵမ်ႈၽွင်ႈ မႃးမျၢတ်ႈပိၼ်ႈပိၼ်ႈတႃ ယိၼ်းၶႅၼ်းႁႆႈ ဝႃႈသၼ်ႇလႃႇလႃႇ ႁႆႈဝႃႈၸဝ်ႈဝိၶႃႈ မႃးပဵၼ်ဢႃႈ ၵေႃႈဢမ်ႇပဵၼ်ဢႃႈ 8 လိူၼ်ယဵပ်ႇၶဝ်ဢႃႈ ႁဵတ်းဢိၵ်ႇသႃႇ ႁူဝ်ၵႃႈဝၼ်းၼေႃႈ။ လုၵ်ႈၶဝ်ၸဝ်ႈမေႃ ဢဝ်ဝႆႉ ယင်းၸၢင်ႈဝႃႈ ၶဝ်ႈမႃးၼႆႉၼေႃႈ ပေႃးလိၵ်ႈတႄႇႁူဝ်ၵၢင်ႉၶဝ်ၵေႃႈ သေႃးတေႉႁေ ထွမ်ႇဢိူၺ်း တၢင်းႁဝ်းၼႂ်းမိူင်းၼႃႈ မိူဝ်ႈၽုၵ်ႈမိူဝ်ႈႁိုဝ်းၵႂႃႇ ၸဝ်ႈလႂ်မေႃ လွတ်ႈလၢတ်ႈပၼ် ႁႂ်ႈလုၵ်ႈဢွၼ်ႇယဵၼ် ၸဝ်ႈလႂ်ထၢၼ်ႇပဵၼ် ႁႂ်ႈမိူဝ်းယွၵ်ႇလၢၼ်ၸဝ်ႈၶမ်းႁဝ်း။ ၽႂ်မေႃယွၵ်ႇဢဝ်လုၵ်ႈဢွၼ်ႇၼွၼ်းၵေႃႈ ယႃႇႁႆႈ။ ၽႂ်မေႃယွၵ်ႇဢဝ်လုၵ်ႈဢွၼ်ႇ ၶႂ်ႈၵိၼ်ၵေႃႈ ယႃႇမေႃး။ ၽႂ်မေႃၶဵဝ်ဢဝ်လုၵ်ႈဢွၼ်ႇၼၼ်ႉ ႁႂ်ႈသီႇသီႇႁိုင် ပဵၼ်ၵႃႈယဵၼ်ၵႃႈ။ ၸဝ်ႈၶုၼ်ႁေႃၶမ်းႁဝ်း တေပၼ်သူး။ ပေႃးဝႃႈပဵၼ်မႄႈယိင်း ဢမ်ႇမီးၽူဝ်လႄႈ ၶႂ်ႈႁဵတ်းၼၢင်းႁေႃၶမ်းၶွင်ၸဝ်ႈ တေဢဝ်။ ပေႃးဝႃႈပဵၼ်ၵူၼ်းၸၢႆး ဢမ်ႇမီးမေးလႄႈ ၶႂ်ႈႁဵတ်းလုၵ်ႈၶူၺ်ၶွင်ၸဝ်ႈ တေပၼ်။ လိူဝ်သေၼၼ်ႉ ပေႃးဢမ်ႇႁဵတ်းႁႂ်ႈမဵဝ်းၼႆၵေႃႈ ၶႂ်ႈလႆႈတၢင်းမႃႉ ဝူဝ်းၵႂၢႆး ပဵတ်းလၢႆး ၵႆႇမူၼႆၵေႃႈလႆႈ။ ၶႂ်ႈလႆႈႁိူၼ်းသီႇၸၼ်ႉႁႃႈၶႃႈ ၵွင်ၸဝ်ႈတေဢၢပ်ႈပၼ်။ ၶႂ်ႈလႆႈငိုၼ်းၶမ်းၵေႃႈ ဢၢၼ်ႇဢဝ်ၵႂ်ႈၵေႃႈလႆႈၶႃႈ ၸဝ်ႈ။ မိူဝ်းၶႃႈ မိူဝ်းၶႃႈ ဢမ်ႇဝႆႉၵူၼ်းမီးၵူၼ်းၽၢၼ်ၶႃႈ၊ ဢမ်ႇဝႆႉမႄႈယိင်းၵူၼ်းၸၢႆးၶႃႈ။ ပေႃးၽႂ်မိူဝ်းယွၵ်ႇလႄႈယဵၼ် တေလႆႈပဵၼ်ၶူၺ်ၶႃႈ၊ ဢမ်ႇပဵၼ်ၶူၺ်ၵေႃႈ တေလႆႈသူးၶႃႈ၊ တေလႆႈသူးငိုၼ်းသူးၶမ်းၶႃႈ။ ပေႃးဝႃႈမိူဝ်းယွၵ်ႇလႄႈမၼ်းယဵၼ် မၼ်းဢမ်ႇႁႆႈ ပေႃးၼႆ တေလႆႈပဵင်းပေႃးၸႂ်ၶႃႈ ၸဝ်ႈဢိူၺ်း။ ပဵၼ်သိုၵ်းၶၢင်ယၢင်းတႆး ထႆးယူၼ်း ၵူၼ်းလၢဝ်း ၸၢဝ်းလႅင်း သႅင်ၶမုၵ်ႉ ၶမဵၼ် ပလွင် ၵွင်ႇတုင် မူးၸိူဝ်း ၽႂ်ဢမ်ႇဝႃႈၶႃႈ၊ ဢမ်ႇလိူၵ်ႈၽႃႇသႃႇ ဢမ်ႇလိူၵ်ႈၵူၼ်းၶႃႈ။ ပေႃးၽႂ်တၢၼ်ႇပဵၼ်တၢၼ်ႇလွၼ်ႉ တၢၼ်ႇဢဝ်လွၼ်ႉယဵၼ်ၵွၼ်ႇၵၼ်မိူဝ်းၶႃႈ ၸဝ်ႈဢိူၺ်း။ ၽႂ်ၼၼ်ႉယဝ်ႉ ၵမ်းၼႆႉ သမ်ႉသေႃးမႃး ယိုဝ်းႁိူၼ်းဢၢႆႈၵၢမ်ႇၽၢၼ် ၵမ်းၼႆႉ သမ်ႉသေႃးမႃး မၼ်းၵေႃႈၼႅတ်ႈၶုၼ်လုၵ်ႉဢႃႈ တိုၵ်ႉသီၼႃႈသီတႃ မၼ်းႁူဝ်ၽီၶႆႈ မႄႈၶဝ်ၵေႃႈ ၶိုၼ်ႈႁိူၼ်းမႃး ၼႆႉ ႁိူၺ်း ပိူၼ်ႈသွႆႈမႃးၵႆႈ မႄႈပေႃးမွင်းႁႃႉ။ လုၵ်ႈၸဝ်ႈႁေႃၶမ်းဢႃႈ လၢၼ်ၸဝ်ႈႁေႃၶမ်းဢႃႈ မႃးႁႂ်ႈလႆႈ 8 လိူၼ် ယဵပ်ႇၶဝ်ႈၼႆဝႃႈ။ ၽႂ်မိူဝ်းယွၵ်ႇလႆႈယဵၼ် မၼ်းလႆႈပဵၼ်ၶူၺ်ဝႃႈ ပေႃးပဵၼ်ၵူၼ်းၸၢႆး ပေႃးပဵၼ်မႄႈယိင်း ပေႃးၼႆတႄႉ တေလႆႈပဵၼ်မႄႈၸဝ်ႈႁေႃၶမ်းမႃး ၸဝ်ႈဢဝ်ဝႃႈမႃး မႄႈႁူဝ်ၸၢင်ႈမႄႈလႃႇမႄႈ ဢူႈသူႇပႅတ်ႈၵေႃႈလႆႈမႃးၵႃႈ ထႃႈဢူႈသူႇပႅတ်ႈၵေႃႈလႆႈၵေႃႈ မၼ်းႁႆႈတႄႉ ၵမ်း လုၵ်ႈၸၢႆးတႄႉ ၶႂ်ႈမိူဝ်းၸၢမ်းလႄႈၼေႃႈ မႄႈၼေႃႈ။ ထၢမ်တူၺ်းပေႃႈသူလႄႈ ပေႃႈမီးလႄႈ ၼႆႉမႃးပုၼ်ႉၼႆႉ ယႃႇ ဢၢႆႈၸၢႆးဝႃႈ ဢၢႆႈပိူၼ်ႈႁွင်ႉသေႃးၵႂႃႇမိူဝ်ႈၵႆႈၼႆႉၼႆႉ မိူဝ်းယွၵ်ႇဢဝ်လၢၼ်လွၼ်ႉၶုၼ်ႁေႃၶမ်း ဢၼ်ႁႆႈလႆႈႁိုင်ပဵတ်ႇၼၼ်ႉၼႆႉ မၼ်းၶႂ်ႈမိူဝ်းၸၢမ်းတူၺ်းၼႆဝႃႈ။ မၼ်းဢၢၼ်းပဵၼ်ႁႃႉ။ ၶႃႈတေဢၢၼ်းႁႂ်ႈယဵၼ်ဢေႃႈ လွၼ်ႉၼႆႉယဵၼ်ယဵၼ်ၶႃႈ ႁူႉၼႃႇႁူႉ။ ၸၢမ်းတူၺ်းၼႆႉမေႃႈ ယုင်ႈၸႃႉပဵၼ်ၶူၺ်ႁေႃၶမ်းယဝ်ႉမႃးဝႃႈ။ ၸၢင်ႈပဵၼ် ၸၢင်ႈပဵၼ် တႄႉ ၸၢင်ႈဝႃႈၼႃႇ ပေႃးၼေႃႈ မၼ်းၶႃႈၵႂႃႇၸၢမ်းတူၺ်းၼေႃႈ။ ၸၢမ်းတူၺ်းလႄႈ ပိူၼ်ႈၼႆႉ ပိူၼ်ႈမီးဢၼ်ယွၵ်ႇၵေႃႈ ဢၢႆႈ မၼ်းဢဝ်သင်ၵႂႃႇယွၵ်ႇ မၼ်းၵႂႃႇ ပိူၼ်ႈၶႃႈၵႂႃႇ မၢၵ်ႇမႆႉမၢၵ်ႇတွၵ်ႇၵၼ် ပေႃးၼၼ် ပေႃးၼၼ် ၶဝ်ထိူၼ်ႇၵႂႃႇ ၵမ်းၼႆႉ သွၵ်ႈသွၵ်ႈမႃး သွၵ်ႈသွၵ်ႈမႃး ၺႃးမၢၵ်ႇၼွတ်ႈသီႇလုၵ်ႈဢႃႈ။ မၢၵ်ႇၼွတ်ႈၼႆႉဢႃႈ မၢၵ်ႇၼွတ်ႈၼႆႉဢႃႈ ၼႆဝႃႈ တေပဵၼ်ၵျေးၸူးတီႈၵဝ် မၢၵ်ႇၼွတ်ႈၼႆႉ တေပဵၼ်ၵျေးၸူးတီႈၵဝ် ၵျႃႉဝႃႈၼႆတႄႉ မႆႉမၢၵ်ႇတၢင်ႇတူဝ်ၼႆႉတႄႉ ပၢႆဢမ်ႇၵိုင်ႇႁႃလိၼ် မၢၵ်ႇၼွတ်ႈၼႆႉ ပၢႆၸွပ်ႈႁႃလိၼ် ၼႆႉပဵၼ်ၵျေးၸူးၵဝ်ဢႃႈ။ ဢဝ်မႃးတႄႉ မႃးၽႅဝ်ႁိူၼ်းဢဝ်လူး လႆႈဢႃႈ ဢူဝ်း လႆႈမၢၵ်ႇႁႃႉ ဢၢႆႈ လႆႈမၢၵ်ႇၼွတ်ႈ ဢူဝ်း လွင်ႈၼႆႉဢွင်ႇဢႃႈ ဢွင်ႇမၢၵ်ႇၼွတ်ႈၵေႃႈၵိုင်ႇၼႃႇ။ မၢင်ဝၼ်းၵေႃႈ ၵူမ်ႈႁႃလိၼ်ၼေႃႈလူး။ ပိူၼ်ႈၼႆႉ ၶႆႇပဵတ်းၶႆႇႁၢၼ်ၵွၼ်ႇမႃး။ ႁဝ်းမီးၶႆႇဢၼ်ၵေႃႈ ၶႆႇၼူၵ်ႉၸွၵ်ႇၵႄႈယဝ်ႉဢူႈ။ ၶဝ်ယွၼ်းဢဝ်ၶႆႇၼူၵ်ႉၸွၵ်ႇၼႆႉ ပေႉႁိူၼ်းႁဝ်းၼႆႉဢူႈ။ ဢေႃႈ မီး ၵေႃႈၵႆႉၶဝ်ဢဝ်သႄႉ ၵဝ်ၽႃႉဝၢၵ်ႇၶဝ်ၼေႃႈ။ ဝၢၵ်ႇလႄႈ ဢဝ်ၽႃႉဝၢၵ်ႇပေႉႁိူၼ်းဢူႈၶဝ် ၸွၵ်ႇမႃး လႆႈၶႆႇၼူၵ်ႉၸွၵ်ႇသၢမ်ဢၼ် သၢမ်ႁူၺ်ႇ။ မီးတႄႉဝူၺ်း မီးၶႆႇၼူၵ်ႉၸွၵ်ႇသၢမ်ႁူၺ်ႇ။ ဢိူဝ်ႈ ၼေႃႈ ပိူၼ်ႈပဵၼ်ၶႆႇပဵတ်းၶႆႇႁၢၼ်ၼႆႉ မၼ်းယဵၼ်ၼေႃႈ။ ႁူၺ်ႇယႂ်ႇၼႃႇ လုၵ်ႈဢွၼ်ႇၶႂ်ႈလႆႈၼေႃႈ ႁူၺ်ႇယႂ်ႇဢူႈ လုၵ်ႈဢွၼ်ႇဢဝ်ႁူၺ်ႇလဵၵ်ႉၼႆႉ မိူဝ်းၼႃႇဢူႈၼႃႇ။ ၼႄႈ ၶႃႈမႄးယွၵ်ႇၵၼ်ၼႃႇ။ ၸူမ်းမႃးမႄႈ ၼႄႈ ၵဝ်တေဝႃႈၶိုၼ်း ပေႃးၵဝ်မိူဝ်းပဵၼ်လုၵ်ႈၶူၺ်ၶုၼ်ႁေႃၶမ်းယဝ်ႉၼႆ ပေႃးၵဝ်ပႆႇၼင်ႈတႅတ်ႈလႅၼ်းၶႃၼႆ ၵဝ်ပႆႇလဵင်ႉၶိုၼ်းၼႃႇ၊ ယႃႇပေမွင်းၵိၼ်ၵဝ်။ ယဝ်ႉၵေႃႈ ၵူၼ်းၵႂႃႇႁဵတ်းလုၵ်ႈၶူၺ်ပိူၼ်ႈၼႆႉ ပေႃးၼႃႈႁိူၼ်းလင်ၼၼ်ႉၼႆ ပိူၼ်ႈပႆႇပၼ်လုၵ်ႈၶူၺ်ၼႆႉ ပႆႇလဵင်ႉၽႂ်လႆႈ။ မႄႈ ပေႃးလဵင်ႉၵၼ်ၵေႃႈ ပႅတ်ႈၵၼ်ၼႃႇ တင်းမႄႈယိင်းဢႃႈ။ ပေႃးမႄႈပိူၼ်ႈၼႆႉ သၽေႃးလႆႈမႃးၼႆၵေႃႈ ၵႃႈလႆႈၽၢတ်ႇၵၼ်ၼႃႇ။ ၸႂ်ႈႁိုဝ်ဢၼ်ၼႆႉ မိူဝ်ႈလႂ်လႄႈ ပေႃႈမႄႈၶဝ်ၼၼ်ႉဝႃႈ ၼႃႈႁိူၼ်းၼႆႉ ဢဝ်ဝႆႉလုၵ်ႈၶူၺ်ဝႃႈလႃႈ၊ ဢီႈၵေႃႈ ဢဝ်ဢၢႆႈလုၵ်ႈၶူၺ်ဝႃႈ၊ ပေႃးပဵၼ်ဝႃႈၼႆ ႁဝ်းၸင်ႇပႆလဵင်ႉလႆႈ။ ၵူႈမႄႈၼႆႉ ပီႈၼွင်ႉႁဝ်းၼႆႉ ပေႃးတေၸႃႉလႄႈ ၵႂႃႇပဵၼ်လုၵ်ႈၶူၺ်ဝႃႈၼႆ လဵင်ႉၵမ်းလဵဝ်ၼႆႉ ၵေႃႈမၼ်းၽိတ်းၵၼ်ယွၼ်ႉၵမ်းလဵဝ်ဢႃႈ၊ မၼ်းလႆႈ ၶိုဝ်းယႂ်ႇမွင်းၵိၼ်ၶဝ်ၼႃႇ။ မၼ်းပဵၼ်သင်ပဵၼ်ၼင်ႇ ပႃႈလင်မႃးၵေႃႈ ႁႃးႁႃလဵင်ႉဝႆႉဝႆႉၵေႃႈ ႁႃးမႃးၵေႃႈ မႂ်ႇလဵင်ႉႁႃးႁႅင်းၵေႃႈ ႁႃးမႃးဢိုပ်းၵႃႈ ႁႃးမႃးဢိုပ်းၵႃႈ။ ၵေႃႈဝႃႈၶိုၼ်းဝႆႉ ယူႇသမ်ႉမႃး ၵႂႃႇပဵၼ်ၶူၺ်ဢွၵ်ႇၶမ်းဢႃႈ သမ်ႉလိုမ်းႁႃး လူမ်ႉလဵင်ႉလူႁႃး ယူႇသမ်ႉမႃးၼႆ။ မဵဝ်းၼႆႉ ပေႃးဢမ်ႇၼင်ႈတႅတ်ႈလႅၼ်းၶႃယဝ်ႉ တႄႉပိူၼ်ႈပႆႇၸၢင်ႈလဵင်ႉၵၼ်။ ဢူၺ်း မႄႈဢိူၺ်း လၵ်ႉပၼ်ဝူၼ်ႉ လၵ်ႉႁူႉၶႅၼ်းၼႃႇ ယႃႇမၼ်းလႆႈ ၼႆႉ သွင်ႇမႃးၼႆႉ ဝႃႈၵေႃႈမႅၼ်ႈၼေႃႈ။ တႄႇဝႃႈ ၵူၼ်းမိူင်းၶူင်းၵၢင်ၼႆႉ ဝႃႈၵူႈပွၵ်ႈ ဝႃႈမိူဝ်ႈလဵဝ်ၼေႃႈ ၵႂႃႇၶိုၼ်ႈပႂ်ႉပိူၼ်ႈၵေႃႈယဝ်ႉ ၵႂႃႇၶိုၼ်ႈၶူၺ်ပိူၼ်ႈၵေႃႈယဝ်ႉ ပေႃးပႆႇပႅင်ႇပႆႇသႅင်ႇၼႆ ၶိုၼ်းလဵင်ႉပေႃႈလဵင်ႉမႄႈ လၵ်ႉလွမ်လဵင်ႉ လၵ်ႉလွမ်ပၼ်ဝႆႉ တေႁႆႈၵၼ်ၵမ်းလဵဝ်။ ၶိုၼ်းၽိတ်းၵၼ်ယွၼ်ႉၵမ်းလဵဝ်။ ၵူႈပွၵ်ႈၵေႃႈ ပဵၼ်ၸိူင်ႉၼႆဝႆႉ လွင်ႈဢၢႆၼႆႉ လၢတ်ႈဝႆႉၵမ်းလဵဝ် ပတ်ႉၶိုၼ်ႈႁေႃမိူဝ်း ပိူင်ၶိုၼ်ႈႁေႃမိူဝ်း မိူဝ်းၼင်ႈယွင်ႈ လူၵ်ႈၵူင်းၵေႃႈ ယွၵ်းၼႃႇ ႁူဝၢင်းၼႆႉၵေႃႈ ပွင်ႇသွင်ႁူ ၼွၵ်ႈသွၵ်ႇၼႆႉၵေႃႈ ပွင်ႇ ၵႆႇပိၵ်ႇၵႆႇတၢင်းလင်ၼႆႉၵေႃႈ ပွင်ႇ ၵူၼ်မၼ်းၵေႃႈ ႁူၶဝ်ႇသွင်ၽၢၵ်ႇၼႆႉၵေႃႈ ပွင်ႇ ၵုင်ႇၵုၵ်းၵူၼ်ၽၢႆႇသွင်ဢၼ်ၼႆႉၵေႃႈ ယွၵ်း ဢဵၼ်ၵႆႇငၢမ်ႇၶႃၼႆႉၵေႃႈ တႅၵ်ႇ လိူၵ်ႈၵူၼ်ၵေႃႈ ၸႅၼ်ႇၼႃႇ ၵမ်းၼႆႉ မၼ်းၵေႃႈ ၶိုၼ်ႈပိုၼ်းတၢင်းႁိပ်းပၢၵ်ႇၼႃႈ ၸဝ်ႈႁေႃၶမ်းၼၼ်ႉယဝ်ႉ။ မႂ်းလုၵ်ႉလႂ်မႃးၼႆႉ။ ဢေႃႈ ၶႃႈၸဝ်ႈၶဝ် လုၵ်ႉႁိူၼ်းမႃးၼႆႉၶႃႈၼေႃႈ တႃႇႁေႃၼေႃႈ။ မႂ်းမႃးၼႆႉ ဢၼ်တွၼ်ႈတႃႇၶႃႈၶဝ်တႄႉ ၶႃႈၶဝ်ဢမ်ႇၶႂ်ႈမႃးဢိတ်းၶႃႈ။ ဢမ်ႇၶႂ်ႈမႃးႁႅင်း မႂ်းမႃးလႃႈ။ ၵူႈၵၢင်ႉဝၢၼ်ႈႁဝ်းသေႃးတူၺ်းၶႃႈ။ ၵူႈၵၢင်ႉဝၢၼ်ႈသူသေႃးဝႃႈႁိုဝ် ၶွင်ၸဝ်ႈပႃႇၼမိမိူဝ်းၼႆႉၶႃႈႁိုဝ်။ ၸဝ်ႈဝႃႈ မိူဝ်းပႃႇၼမိမိူဝ်း မႃးဢဝ်လၢၼ်ဢွၼ်ႇၸဝ်ႈယဵၼ်ၼႆၶႃႈႁိုဝ်။ ၵူၼ်းဝၢၼ်ႈႁဝ်းတႄႉ မီးၽႂ်မႃးႁႃႉ မီးၶႃႈၵွႆးဢႃႈ။ ၶဝ်တႄႉမႃး ၶဝ်မႃး မီးၽႂ်မႃးၵႃႈ လွၼ်ႉႁႂ်ႈ 7-8 လိူၼ်ၼႆႉ ဢဝ်ယဵၼ်ၼႆႉ ၶဝ်ပၢၼ်ပဵၼ်ႁႂ်ႈယူႇ။ ၶႃႈၶဝ်တႄႉ မႃးဢေႃႈ။ မိူဝ်ႈလႂ်ဢၼ်ပဵၼ်ယူႇႁႃႉ ဢၼ်ပဵၼ်တႄႉ ဝၢၼ်ႈၵဝ်ၶႃႈ ပေႃးမၼ်းပဵၼ်မႃးၼႆ ဝၼ်းလင်မႃး တွင်ႈၸဝ်ႈ ၽႂ်သႂ်ႇထွင်ႇႁႂ်ႈပွၵ်ႈၶႃႈႁိုဝ်။ မဝ်သႂ်ႇ ပေႃးမဝ်သႂ်ႇၵေႃႈ ၶႂ်ႈၸၢမ်းတူၺ်းဢေႃႈ။ ပေႃးမႂ်းပဵၼ်ယဝ်ႉ မႂ်းတေယွၼ်းႁွင်ႇလႃႇ သူႁေး။ ဢၼ်ၼၼ်ႉ မၼ်းပႆႇယဵၼ်ၶႃႈလႄႈ ၶႃႈပႆႇၸၢင်ႈယွၼ်းႁႃႉ။ ဢဝ်ၵႃႈႁႂ်ႈတၢင်း ပႆႇႁဵတ်းၵၢၼ်ႁႂ်ႈၶၢၼ်ႉႁႃႉၸဝ်ႈ။ ပႆႇႁဵတ်းၵၢၼ်ယွၼ်းတၢင်း ဢဝ်ၵႃႈၼႂ်းထၢင်ႇ ၵိၼ်ထၢင်ႇဢိုၼ်ႇၼေႃႈ။ မၼ်းလႆႈလၵ်းပႆႇယဝ်ႉၼေႃႈ။ ႁႅင်းၶူဝ်းမၼ်းပႆႇယွၵ်ႇဢႃႈၼၼ်ႉ။ မိူဝ်ႈၼိုင်ႈတႄႉ ယွၵ်ႇၶႃႈ မၼ်းပွင်ႇၵႂႃႇႁႃႉ။ မိူဝ်ႈၼိုင်ႈတႄႉ ယွၵ်ႇၶႃႈ မၼ်းတိုၼ်းပွင်ႇႁႃႉ။ မၼ်းပွင်ႇ မၼ်းႁိုင်လႅင်းပွင်ႇဢႃႈ။ ဢီႈၼႃႈ တေဢမ်ႇဢဝ်ယိူင်း ၵူၼ်းမဵဝ်းၼႆႉ မႂ်းတေပဵၼ် ပဵၼ်ၼႆႉ ႁူႉမေႃႈ။ ဢေႃႈ ၶႃႈတေဢၢၼ်းႁႂ်ႈၵေႃႈ လွၼ်ႉယဵၼ် ယဵၼ်ၶႃႈမႃးလႆႈ။ ၶႃႈဢၢၼ်းႁႂ်ႈယဵၼ်ဢေႃႈ။ ၵေႃႈမိူဝ်းထၢမ်တူၺ်းၼၢင်းဝႃႈ ဝတ်ႉၶဝ်မိူဝ်းႁႃလုၵ်ႈယိင်း လုၵ်ႈယိင်းဢႃႈ ၼၼ်ႉၼေႃႈ တႃႁွၼ်ၼေႃႈ။ မိူဝ်ႈလဵဝ်ၼႆႉ မီးၵူၼ်းၵေႃႉမႃး ၶူင်းၵေႃႈယွပ်းၼႃႇ သမ်ႉတေဢၢၼ်းဢဝ်လွၼ်ႉမိူဝ်းယဵၼ်ဝႃႈ မၼ်းတေႁဵဝ်ႈယဵၼ်ၵေႃႈႁူႉ ၵူၺ်းၵႃႈ မၼ်းတေႃႇတႃႇသႃႇလႄႈ ပေႃးမၼ်းပဵၼ်မႃး လႄႈယဵၼ်တႄႉ ၸွင်ႇမႂ်းတေဢဝ်ႁႃႉ မၼ်းၶူင်းယွပ်းၼႃႇမႂ်း။ ၼၼ်ႉတႄႉ ၸဝ်ႈဝႃႈၶႃႈၼႃႇ ပေႃးသူပ်းဝႃႈယွပ်းၽႃႈဝၵ်း မႃးႁိၼ်ႁၵ်း မဵဝ်းပိူၼ်ႈၵပ်းမၼ်းဝႃႈ မၼ်းၸၢင်ႈႁႂ်ႈလႄႈ။ ဢၼ်ၼႆႉ ၵႂၢမ်းမဵဝ်းၵႂၢမ်းၸေႃႈၶမ်းဝႃႈ ၵႃႈၼင်ႇၶမ်း ယမ်ၼင်ႇၵွင်ႉ ႁွင်ႉတၢႆႁႂ်ႈတၢႆ ႁွင်ႉၵိူတ်ႇႁႂ်ႈၵိူတ်ႇၼႆလူး။ ၵေႃႈလႆႈဢဝ် ပေႃႈၵေႃႈ ပေႃးထၢင်ႇဝႃႈ ဢဝ်ယဵၼ်တႄႉ ၶႃႈၵေႃႈ ဢမ်ႇလႆႈလပ်းလႆႈၼွၼ်း လႆႈပဵၼ်ပႅတ်ႇလိူၼ်ၼေႃႈ ၶႃႈယိင်း ပေႃႈဢိူၺ်း။ ပဵၼ်ၼင်ႇ ၸိုဝ်ႈဝႃႈၶႃႈလႃႇ ပေႃႈ။ ဢေႃႈ ၸိုဝ်ႈဝႃႈ ယူႇလိုမ်းထၢမ်လႆႈမႃး။ မၼ်းပဵၼ်ဢၢႆႈႁၢင်ႈတႄႉႁူႉ ၶိုၼ်ႈမႃးမႃး ၵေႃႈထၢမ်လႆႈၸိုဝ်ႈၼႃႇ ၼွၼ်းၼွၼ်း ဢွၵ်ႇမႃးဢေႃႈ။ ဢေႈ ၼေႃႈ တီႈၶႃႈ ၸိုဝ်ႈမႂ်းဢၢႆႈႁၢင်ႈဢေႈ။ ဢေႃႈ ၵၢမ်ႇၽၢၼ်ၶႃႈ မႂ်းၵမ်းၼႆႉ။ သွင်ၼႆႉ မိူဝ်ႈသြႃႇ ၽူႈမွၼ်း တၵ်ႉပေႇတၢင်ႇဝႃႈၼၼ်ႉဝႃႈ ၵၢမ်ႇၽၢၼ်။ ဢိူဝ်ႈ မၼ်းၼႆႉ သင်ၸိူဝ်ႉဝႃႈ ၼွၼ်းၼႆႉ ယိင်းၵေႃႈ လုၵ်ႈယိင်းၵေႃႈ ဢမ်ႇၸႂ်ႈယူႇ။ ႁဵတ်းသင်လႄႈဝႃႈ ၵၢမ်ႇၽၢၼ်ၼႆႉ ပႆႇပွင်ႇၸႂ်။ ၶဝ်ၸဝ်ႈၼႆႉ ဢေႃႈ တီႈၶႃႈၸဝ်ႈ သူမိူဝ်းႁွင်ႉၵူႇမွၼ်ႇမႃးလူး၊ ၵူႇမွၼ်ႇပေႇတၢင်ႇမႃးလူး။ မိူဝ်ႈလုၵ်ႈယိင်းၵေႃႈ ႁႃမႃးၼႆႉ မၼ်းဝႃႈ ၵၢမ်ႇၽၢၼ် ၵိူတ်ႇလႆႈ 8 လိူၼ်ယဝ်ႉ ႁႂ်ႈယဵၼ်ၼႆႉပွၵ်ႈ။ ၵမ်းၼႆႉ ဢၢႆႈၵၢမ်ႇၽၢၼ် သမ်ႉဝႃႈမႃး မၼ်းပဵၼ်ႁိုဝ်ၵၼ် ၼေႃႈ။ ဢၼ်ပဵၼ်သြႃႇလူင် တၢႆလႆႈ 20 ဝၼ်းပၢႆယဝ်ႉႁႃႉ။ တၢႆႁႃႉ တၢႆႁႃႉလူး လႆႈ 20 ဝၼ်းပၢႆယဝ်ႉ။ ဢိူဝ်ႈ ၼေႃႈ မၼ်းၵေႃႈ ပႂ်ႉတၢၵ်ႈၶႅင်ႇဢေႈ။ ၸၢင်ႈလၢတ်ႈ ၵမ်းၼႆႉ ဝႃႈၼၼ်တႄႉ ၸၢင်ႈလၢတ်ႈ။ ဢၢႆႈ ဢေႃႈ ၶႃႈၼေႃႈ၊ ပေႃးမႂ်းယွၵ်ႇၼႆ မႂ်းတေယူႇယွၵ်ႇ၊ မႂ်းတေယူႇၸမ်ၸမ်ယွၵ်ႇဢႃႈ၊ ယူႇၵႆၵႆယွၵ်ႇဢႃႈ။ ၼေႃႈ တီႈၶႃႈၸဝ်ႈ ဢဝ်မဵဝ်းယွၵ်ႇလုၵ်ႈဢွၼ်ႇၼႆႉ ပိူၼ်ႈယူႇၸမ်ၶႃႈၼေႃႈ၊ ပိူၼ်ႈယူႇၸမ်ၶႃႈ၊ ပိူၼ်ႈတေလႆႈယူႇၵႆႁႂ်ႈယွၵ်ႇဢေႃႈ။ မဵဝ်းယူႇၸမ်ႁႂ်ႈယွၵ်ႇၼႆႉ မၼ်းၵူဝ်ၼႃႇဢိူဝ်ႈ၊ ၵေႃႈလႆႈၽိုၼ်ၼိုင်ႈဢိူဝ်ႈ။ ပေႃးၽၼ်ၶဝ်ပၢႆႈၼႆႉ မဵဝ်းႁၼ်ႁွႆးတိၼ်မၼ်းၶႃႈ၊ မဵဝ်းၼႆႉ မဵဝ်းၶႂ်ႈယၢပ်ႇၼႃႇ။ ပေႃးယူႇၵႆယွၵ်ႇၼႆတႄႉ မၼ်းပဵၼ်ႁၢင်ႈၶႃႈၸဝ်ႈ၊ ပိူၼ်ႈယူႇၵႆ ပိူၼ်ႈယူႇၸမ်ၶႃႈၼေႃႈ။ ၶေႃပိူၼ်ႈဝႃႈ ယွၵ်ႇႁႂ်ႈယူႇၸမ်ၵႄႈမႃး ၶႄႉၽၼ်ပၢႆႈၼႆႉ ႁႂ်ႈၵႄႈႁူမေႃႈ။ ဢိူဝ်ႈ မၼ်းၼႆႉ သမ်ႉၶႂ်ႈႁူႉႁႃႉဝႆႉၼေႃႈ။ တီႈယူႇလႃႇၵေႃႈ မႃးတေယွၵ်ႇၼႆႉ။ ဢေႃႈ ၶႃႈၸဝ်ႈၶဝ် ယူႇၵၼ်ၼႆႉလႄႈ ၶဝ်မႄႈၼႆႉ ဢဝ်တၢင်ႇတၵ်ႉၵႂႃႇယူႇၶိဝ်းပုၼ်ႉၼႆႉ ၶႃႈတေယူႇၵၼ်ၼႆႉ ယွၵ်ႇၵၼ်ၼႆႉ ဢေႃႈ။ ပေႃးဝႃႈမၼ်းမႃးႁႃၶႃႈၼႆၵေႃႈ ပေႃးဝႃႈမၼ်းမႃးႁႃၶႃႈၼႆၵေႃႈ ယုင်ႈယဵၼ် ဢေႃႈ၊ ပေႃးမၼ်းမႃးၼႆၵေႃႈ ယုင်ႈယဵၼ် ဢေႃႈ။ မိူဝ်ႈလဵဝ်ၼႆႉ မၼ်းၸၢင်ႈႁႂ်ႈဝၢင်း ၸၢင်ႈၵႂႃႇၸၢင်ႈပႆၶႃႈႁိုဝ်၊ ပႆလႄႈ ပႆၼႃႇ ၵၢၼ်ပုင်ႇၵၢၼ်ပၢင်ႇ 8 လိူၼ်ၼႃႇလူး။ ဢေႃႈ ဢမ်ႇပဵၼ်ၶႃႈ။ ၸၢင်ႈတူၺ်း ဢေႃႈ။ လုၵ်ႈယိင်းဢႃႈ ၼေႃႈ ၼေႃႈ မႃးယူႇပႃႇၽၵ်းတူႁေႃမၼ်းၼႆႉလႄႈ ၸၢၼ်းၶဝ်ၸပ်းၵၼ်ၼူၼ်ႉၼေႃႈ၊ ၸၢၼ်းၶဝ်တေၶႂ်ႈၸပ်းၵၼ်ၵႂႃႇ။ ဢၼ်ၼႆႉ ၶဝ်ဢဝ်ၽေးတမ်ႇၼမ်ႉတႅတ်ႈလၢႆး ဢၼ်မိုၼ်ႈမိုၼ်ႈၼႆႉ သိူဝ်ႇဝႆႉပၼ်ႁႂ်ႈၼႆ သိူဝ်ႇမႃးၼႆႉ ႁဵတ်းၼႆၵေႃႈၼႆ။ ယွၵ်ႇလႆႈၵမ်းၼႆႉ ပေႃးဢၼ်ၼၼ်ႉ မၼ်းႁွပ်ႇမႃးၵေႃႈ ႁႂ်ႈဝႃႈဝႄႈ ၼႆႉ မီးၼိူဝ်တၵ်းၼႆႉ မၼ်းၵေႃႈယုၵ်ႉဢဝ်မၢၵ်ႇၼွတ်ႈၼႄလဵဝ်ၼေႃႈ။ မႃးလႄႈ မႃးလႄႈ ၼႆႉပဵၼ်မၢၵ်ႇၼွတ်ႈ ပေႃးမႃးႁွတ်ႈလႆႈၵိၼ်။ မၢၵ်ႇၼွတ်ႈ မၢၵ်ႇၼွတ်ႈ ႁဵတ်းၼႆ ယုၵ်ႉဝႃႈ တီႈဝၢင်းၼႂ်းမိုဝ်းၼႆႉႁိုဝ် သမ်ႉလၵ်ႉၶႆႇၼူၵ်ႉၸွၵ်ႇဢွၵ်ႇမႃး။ ၼႄႈ ၼႄႈ ၶႆႇၼူၵ်ႉၸွၵ်ႇ ပေႃးၼမ်ႉတႃဢွၵ်ႇႁႃႉ ဢမ်ႇပၼ်၊ ပေႃးၼမ်ႉတႃဢွၵ်ႇႁႃႉ ဢမ်ႇပၼ်။ ၼႄႈ ၶႆႇၼူၵ်ႉၸွၵ်ႇ မႃးလႄႈ မႃးလႄႈ ပေႃးလႆႈၶွင်ၼိုင်ႈတူဝ်လႄႈ ဝႃႈယဝ်ႉလူး။ ၵႂႃႇလႄႈ ၸဝ်ႈၼၢင်းပွႆႇတူဝ်ၼႆႉ ပေႃးပွႆႇတူဝ်ၼႆႉ မၼ်းၵူဝ် မၼ်းမူၵ်ႇပႆ ပေႃးမူၵ်ႇပႆ ၵၢၼ်ထူဝ်း ၵၢၼ်ထူဝ်းမၼ်းၼႆႉ ထဵင်ဢႃႈလူး။ ၶႂ်ႈမႃးလူး ႁႂ်ႈၶျေႃႉၵႂႃႇ ၶျေႃႉၵႂႃႇလူင်းမႃးလူး။ ၵၢၼ်ထူဝ်း ၵၢၼ်ထူဝ်း ပုင်ႇသႃႇပုင်ႇသိဝ်ႇမႃးလူး။ ပေႃးမႃးတမ်တၢၼ်ႇတၢၼ်ႇၼႆၵေႃႈ မႃး မႃးလႄႈ မႃးလႄႈ ႁႂ်ႈၼႆၵေႃႈ ၼႆလူးၼႆႉ ဢဝ်မၢၵ်ႇၼွတ်ႈဢွၼ်ႇ ၼဵတ်းပၼ်မိုဝ်းႁေ ယၵ်ႉဢဝ်ၼႂ်း လႅင်ႉပၼ်သူပ်းႁေ သဵင်ယဵၼ်သီလူး။ ၶႆႇၼူၵ်ႉၸွၵ်ႇ တွတ်ႇႁႃမိုဝ်းဢၼ်ၵမ်ဝႆႉႁႂ်ႈလႄႈလူး။ သဵင်ႁႆႈတႄႉယဵၼ်လူး ၵိုၼ်းသဵင်မွင်ၶေႃမႅဝ်းဝႃႈ ၵိုၼ်းသဵင်မွင်ၶေႃမႅဝ်း ၼႂ်းမေႃႈၼႂ်းၶွင်ႈ ၶေႃၶႄႇ ၶေႃၶႄႇ ၶေႃၶႄႇၼႃႇ။ မႃးၸမ်မၼ်းၼႃႇ မၢၵ်ႇမိုဝ်းဢၼ်ၶွၼ်မႃးယိပ်းၵူၼ်း ၵူၼ်းတိုတ်ႉ ၵူၼ်းတိုတ်ႉၼႆဝႃႇ။ ၼေႃႈ ၶႃႈၸဝ်ႈ တွင်ႈတေႁွပ်ႇလႆႈၶႃႈ တွင်ႈတေမီးၶႂၢင်ႉႁွပ်ႇၶႃႈ။ ၶႃႈတူၺ်းလႄႈ ပေႃးမၼ်းႁႆႈၵေႃႈ မၼ်းဢမ်ႇလႆႈၼၼ်ႉၼေႃႈ။ ဢေႃႈ ဢမ်ႇပဵၼ်ၶႃႈ။ ဢႃႇလႃႇလႃႇ ဢႃႇယႃႇ ၼႆႉ ၸဝ်ႈဢိူၺ်း ၶႃႈယဝ်ႉ ဢဝ်မႃးတင်ႈတၵ်းမၼ်းယဝ်ႉ။ ႁႆႈၵေႃႈ ၼႃႈယိင်းပေႃးသေႃး ဢူဝ်ႈ မၢၵ်ႇၼွၼ်းယဝ်ႉၼေႃႈ။ ႁိုဝ်လႃႇ မူႇဝၢၼ်ႈၽွင်းမိူင်း ၸိူဝ်းၼႆႉၵေႃႈ ပဵၼ်ၼႄႇ ၼေႃႈ။ ၵမ်ႈၽွင်ႈသမ်ႉဝႃႈ ၼေႃႈ တီႈၶႃႈၸဝ်ႈ ဢမ်ႇႁိုဝ် ဢၼ်ၼႆႉတႄႉ မၼ်းႁႂ်ႈမႃးႁိုဝ်ၼႃႇ လႅင်းၶႂ်ႈယဵၼ် လႅင်းယဵၼ်ၶႃႈယူဝ်ႉ ဝႃႈၼေႃႈ။ မၼ်းႁႂ်ႈပဵၼ် 8 လိူၼ်ၼေႃႈၶႃႈလူး မၼ်းၸၢင်ႈမဵဝ်းပိူဝ်ႈၶႃႈလူး ၼႆဝႃႈ။ သမ်ႉတေႁိုဝ်လႃႇ တေႁိုဝ်ၸၢမ်းလႃႇ သူဝႃႈ ၼႆဝႃႈ။ ၸႂ်ႈမႄႈမႃးၶိုၼ်းၼႆၶႃႈလူး ၼႆဝႃႈ။ မႃးၶိုၼ်းလူးဢီႈ မႄႈၵေႃႈဝႃႈမႃးၼေႃႈ။ မႃးလႄႈ မႃးလႄႈ လုၵ်ႈၸၢႆးမႄႈ ပေႃးမႃးႁႃၵေႃႈ ပေႃးလဵဝ်ဢႃႈ ဢဝ်လႆႈ မႄႈၵေႃႈဢဝ်လႆႈ ၵေႃႈၼႆ ၼၢႆးမႃး မႃးၵေႃႈၵဝ်လႃႈ လၢၼ်ၵဝ်ၼၢင်းၵေႃႈ ႁႃႁွၵ်ႇၵေႃႈ သမ်ႉလႆႈႁႆႈဝၢင်းဢႃႈ။ ပူႇၶဝ်ၵေႃႈ ႁႃႁွၵ်ႇၵေႃႈ ဢမ်ႇလႆႈႁႆႈဝၢင်းဝႃႈ။ ပေႃးပဵၼ်ၶိင်းဢမၢတ်ႈ ၶဝ်ၵေႃႈ ႁွၵ်ႇၶႅၼ်းၼႃႇယဝ်ႉ။ ဢမ်ႇလႆႈယဝ်ႉ ဢမ်ႇလႆႈယဝ်ႉ ၵေႃႈလႆႈၵေႃႈမႃး ၶဝ်ၵေႃႈ ဢမ်ႇလႆႈယဝ်ႉ။ ၼႆႉမၼ်းၵေႃႈ ယင်းႁွၵ်ႇႁဵတ်းႁႅင်း ၼၢင်းယုမ်ႇပေႃးသေႃး။ ပေႃးမၼ်းၵေႃႈ ယိုၼ်ႈပၼ်လႆႈပၼ် ၶဝ်ၵေႃႈ သမ်ႉႁႆႈၵဝ်။ ပေႃးဢၢႆၵမ်ႇၽၢၼ်ႇ ပေႃးယိုၼ်ႈမၼ်းပဵၼ် ပေႃးဢမ်ႇၸႂ်ႈဢၢႆၵေႃႈ ယိုၼ်ႈမၼ်းပဵၼ် ၶဝ်မႃးၶူၼ်ႉဢဝ်ၵၢပ်ႇမႃး တိုၼ်းလႆႈလႄႈၼႃႇ။ ႁဵတ်းၼႆၵေႃႈၼႆႉ ၵႃႈလႆႈပၼ်ဢဝ် ၵႃႈလႆႈပၼ်ဢဝ်ၼႆလႄႈ ၵမ်းမိူဝ်ႈထူပ်းဢဝ်ၶူဝ်းမႃးၵမ်းၼႆႉ ၶူဝ်းၼႆႉၶႅမ်ႉၼႃႇ သွၵ်ႈထိုင်ၸီႇသႅင် ပၼ်ႇၵုမ်ၸီႇသႅင် သိူဝ်ႈၵၢပ်ႇၶမ်း ဢူၼ်ၵၢပ်ႇသႅင် ပေႃးမၼ်းၼိုင်ႈၼႆႉ ပေႃးလႆႈငၢမ်းၵႃႈ မိူၼ်ၶီႈၵျႃႉဢႃႈၼေႃႈ ၶႅၼ်းၼႆယဝ်ႉ ၼမ်ႉၼႆႉ လဝ်ႈၼႆယဝ်ႉ မင်ႇၵလႃႇသွင်ယဝ်ႉ မင်ႇၵလႃႇသွင်ယဝ်ႉ။ ယူႇလူၺ်ႈၵၼ်ၼၼ်ႉ ၵႂႃႇႁဵတ်းၵေႃႉၵၼ်တႄႉ ဢၢႆၵေႃႈဢမ်ႇယဵၼ် ဢၢႆၵေႃႈဢမ်ႇႁႆႈ ၶႂ်ႈၵိၼ်ၵေႃႈဢမ်ႇႁႆႈ ၶႂ်ႈၼွၼ်းၵေႃႈဢမ်ႇႁႆႈ ၶႂ်ႈလုၵ်ႉၵေႃႈဢမ်ႇႁႆႈ မေႃႁႆႈၵေႃႈမႆႈယုမ်ႇ ပေႃးၸေႃႉ ပေႃးၸေႃႉ သဵင်ႁႆႈလုၵ်ႈဢွၼ်ႇဝႃႈၼႆ ဢမ်ႇႁႆႈဢႃႈ ၼေႃႈ သဵင်ႁႆႈၼႆႉယဵၼ်ယဝ်ႉ။ ၵမ်းၼႆႉ မိူင်းပႃႇရႃႇၼသီႇၼႆႉ ဢမၢတ်ႈၶဝ်သမ်ႉမီး 40,000 တႃႇ 10,000 ၼႆႉ ႁၵ်ႉမၼ်းၼေႃႈ၊ တႃႇ 20,000 ၼႆႉ ဢမ်ႇႁၵ်ႉဢမ်ႇၸင်း၊ တႃႇ 10,000 ၼႆႉ ၸင်းမၼ်းၼႆႉ မၢၵ်ႇတႃလႄႈတႅၵ်ႇဢႃႈ ၼေႃႈ။ ယဝ်ႉ ၵမ်းၼၼ်ႉ သမ်ႉလႆႈမႃးၶႆႈ ဢသိုပ်ႇပႆႇသဵင်ႈဢိတ်းၼိုင်ႈ၊ တႃႇ 10,000 ဢၼ်ႁၵ်ႉမၼ်းၼႆႉ ပဵၼ်ၽႂ်၊ ပဵၼ်ပီႈၼွင်ႉၸၢတ်ႈၵွၼ်ႇ၊ ပဵၼ်မုၼ်ၸဝ်ႈဢၼ်မၼ်းႁၵ်ႉၸၢတ်ႈၵွၼ်ႇ။ တႃႇ 20,000 ဢၼ်မၼ်း ဢၼ်ႁၵ်ႉၸၢင်ႈပဵၼ်မိတ်ႈသူၺ်ႇၵၼ်ၸၢတ်ႈၵွၼ်ႇ။ တႃႇဢၼ်ၸင်းမၼ်း 10,000 ၼႆႉတႄႉ ပဵၼ်ၸဝ်ႈဝုၼ်ႇ ဢၼ်မၼ်းၸင်းၸၢတ်ႈၵွၼ်ႇၼၼ်ႉ၊ ဢၼ်မၼ်းၶႂ်ႈယူႇ ဢၼ်မၼ်းၶႂ်ႈလႆႈၼၼ်ႉ။ ဢၼ်မၼ်းၸင်းၸဝ်ႈဝုၼ်ႇၸၢတ်ႈၵွၼ်ႇၼၼ်ႉၼႃႇ၊ ၸဝ်ႈဝုၼ်ႇၼၼ်ႉမီး 10,000 ၵမ်းၼႆႉ ၶဝ်မႃးပဵၼ်ဢမၢတ်ႈမူတ်း ၸႃႉ 10,000 ၼႆႉ တီႈၽိုၼ်ႉမၼ်းၵမ်းၼႆႉ မႃးယူႇလႆႈ 3 လိူၼ်ၼေႃႈ၊ မႃးလႆႈ 3 လိူၼ်။ ဢမၢတ်ႈ 10,000 ၼႆႉ ၶဝ်မႃးတိူင်ႇပၢင်ၸဝ်ႈၶမ်းၼၼ်ႉၼႃႇၼေႃႈ။ ဢေႃႈ ၼႆႉတီႈၶႃႈၸဝ်ႈ ႁဝ်းၶႃႈၶႂ်ႈလၢတ်ႈမဵဝ်းမၼ်းၶႃႈ။ ႁႃႉ လၢတ်ႈဢၼ်ၼႆႉ ၶႅမ်ႉမၢတ်ႈဝႆႉ လုၵ်ႈၶူၺ်ၸဝ်ႈႁဝ်းၼႆႉ ၸိုဝ်ႈမၼ်းၵေႃႈ ၵၢမ်ႇၽၢၼ်ႇ ပေႃးထၢင်ႇဝႃႈ ယူႇလူၺ်ႈဢူႈလူၺ်ႈမႄႈလႄႈ ၽၢၼ်ႇလႄႈ ၽၢၼ်ႇလီယူႇၸႃႉ။ ပေႃးထၢင်ႇဝႃႈ ၵၢမ်ႇၽၢၼ်ႇလႄႈ လိုပ်ႈၵႂႃႇႁိုဝ်ၵေႃႈ ယူႇၵူၺ်းၼႆႉ မၼ်းလႆႈၽၢၼ်ႇဢီႈသင်ဢႃႈ။ လွင်ႈလႆႈၶႆႇၼူၵ်ႉၸွၵ်ႇဢၼ်သၢမ်လုၵ်ႈဢိူၺ်း မၢၵ်ႇၼွၵ်ႈဢၼ်သီႇႁူၺ်ႇၵေႃႈ ပၼ်ပဵၼ်ၶူၺ်ၼႆႉ တၢၼ်ႇတေပၼ်ပဵၼ်ၶႃႈ ၸဝ်ႈ။ လုၵ်ႈဢွၼ်ႇႁႆႈ 8 လိူၼ် မၼ်းႁဵတ်းယဝ်ႉၶႃႈ သူပ်းပူၼ်ႉဢဝ်ၶႃႈလူး ပိူၼ်ႈသွင်ႁဝ်းၶိုၼ်းၶႃႈယူႇ။ ဢၼ်ပိူၼ်ႈမႃးယွၵ်ႇၸိူဝ်းၼၼ်ႉၼႆႉ ပဵၼ်ၶႆႇငိုၼ်းၶႆႇၶမ်းၼႆႉ မၼ်းယၢမ်ႈႁၼ်ၼႆႉ မၼ်းၵေႃႈယဵၼ်။ ၶႆႇၵႆႇၶႆႇၼူၵ်ႉၵႂႃႇ ၶႆႇပဵတ်းၶႆႇႁၢၼ် မၼ်းယၢမ်ႈၵိၼ်ၼႆႉ မၼ်းၵေႃႈယဵၼ်။ ၼႆႉမၼ်းဢဝ်မႃးၼႂ်းၶႆႇၼူၵ်ႉၸွၵ်ႇ ၶွင်တူၼ်ႈမႆႉပွၵ်ႈလူး ဢၼ်ၼႆႉ မၼ်းတူၼ်ႈမႆႉလႅင်းယဵၼ်ၶဝ်ၸဝ်ႈၵေႃႈ ၸဝ်ႈသမ်ႉပၼ်ပဵၼ်လုၵ်ႈၶူၺ်ၼႆႉ ႁဝ်းၶႃႈၼႆႉ ပေႃးၶႂ်ႈၵိၼ်ၼႃႇၶႃႈ။ ပေႃးၶႂ်ႈၵိၼ်ၼႃႇ ၽူႈၶႂ်ႈဢိူၺ်း လိုမ်းပႅတ်ႈယဝ်ႉၸဝ်ႈၵေႃႈ မႃးႁိူၼ်းၵႂၢင်ၼၼ်ႉဢိူဝ်ႈ။ ၵၢမ်ႇလႄႈ ၽၢၼ်ႇမွၵ်ႈၵႃႈႁိုဝ်။ ပေႃးဢိၼ်ႇၼၢင်းၶႂ်ႈၵႂႃႇၸွမ်းၼၼ်ႉႁိုဝ်လႃႇ။ လုၵ်ႈယိင်းၸဝ်ႈၶႂ်ႈၵႂႃႇၸွမ်း ဝႃႈပၼ်ၵႂႃႇဢိူဝ်ႈ။ လုၵ်ႈယိင်းၸဝ်ႈ လုၵ်ႈၸဝ်ႈၵေႃႈ ပေႃးၵႂႃႇပၢၼ်ၵႂႃႇၵွတ်ႇမႃး မိူဝ်ႈလႂ်တႄႉ ပၼ်လႆႈၵဵဝ်ႇဝႆႉ ၶိုၼ်းမႃးၵွႆးမၼ်းၼႃႇ လုၵ်ႈယိင်းၸဝ်ႈတႄႉ။ ဢၼ်ၼၼ်ႉတႄႉ ပေႃးဢမ်ႇၵႂႃႇၵႄႈယႂ်ႇပၼ်မႃးၶိုၼ်းၶႃႈ လုၵ်ႈၸဝ်ႈၵေႃႈ ပၼ်မႃးႁဵတ်းၶူၺ်ႁေႃၶမ်းဢီႈသင်ဢႃႈ။ ဢဝ်သူဝႃႈလႄႈ ပေႃးၼၼ်ၵေႃႈ ၵႂႃႇႁွင်ႉမႃး ၵႂႃႇလိုပ်ႈၵႂႃႇ ႁွင်ႉမႃးဢဝ် ႁိူၺ်း ဢၢႆႈၶူၺ် ၼေႃႈၼေႃႈ လီၶႃႈ။ ၸိုဝ်ႈမႂ်းၼႆႉ ၸိုဝ်ႈဢၢႆႈၵၢမ်ႇၽၢၼ်တႄႉႁႃႉ။ ဢေႃႈ ၵၢမ်ႇၽၢၼ်တႄႉၶႃႈ ဢေႃႈ။ ပေႃးၵၢမ်ႇမႂ်းၽၢၼ်ၵေႃႈ မႂ်းၵႂႃႇႁႃၵိၼ်ၵၢမ်ႇမႂ်းတႄႉလူး။ ၸၢမ်းလႆႈၵၢမ်ႇမႂ်း။ ဢူႈမႄႈမႂ်းမီးဝႃႈ။ မီးၶႃႈ ဢေႃႈ။ ၸိုဝ်ႈဢူႈၸိုဝ်ႈမႄႈႁႃႉ။ ၶိင်းပျေႃႇၼၢႆးပျေႃႇၶႃႈ။ ၶိင်းဢၼ်ၼႆႉမၼ်းပျေႃႇ မၵ်ႉမီးလီပဵၼ်ဢၼ်လႆႈပျေႃႇဢႃႈ။ ဢွၵ်ႇမီးဢၼ်မီးလႆႈပျေႃႇၶႃႈ။ မီးဢၼ်ႁဵတ်းလႆႈ ႁဵတ်းလႆႈပျေႃႇ ၵေႃႈမႆႈၸႂ်ႁႃႉလူး။ ၵႃႈၼႃႈၵေႃႈလိုမ်းလင်ႁႃႉ မီးဢၼ်ႁႂ်ႈႁိူၼ်းၵေႃႈမီးဢၼ် လဵဝ်ၵူၼ်းမိူဝ်းလၵ်ႉ ၵူၼ်းၸဝ်ႈလၵ်ႉသင် မီးဢၼ်မီးႁႃႉ။ ဝူမ်ႈလႆႈႁႃ ပၢၼ်ႇလႆႈမတ်ႉ ႁႂ်ႈလႆႈမႄးမႄး သူၼ်လႆႈသွမ်ႈ ၼမ်ႉလႆႈႁဵတ်း ၼႆႉပျေႃႇဝႃႈပျေႃႇၶႃႈ။ ၼေႃႈ ၼႆႉၵေႃႈသမ်ႉၸႂ်ႉၶွင်ၵဝ်ၼေႃႈ။ ၵူၼ်းပျေႃႇၼႃႈၶိင်း ပျေႃႇၼႃႈပျေႃႇ ပေႃးလူဝ်ႇၵိၼ်လူး။ ဢေႃႈ ပေႃးလူဝ်ႇၵိၼ်ၼႆ သမ်ႉၵႂႃႇၵိၼ်ၸၢင်ႈမၼ်းၼေႃႈ။ ၵိၼ်ၸၢင်ႈမၼ်းၼၼ်ႉ တုၵ်ႉၶ တုၵ်ႉၶၶႃႈ။ လီၵေႃႈယဝ်ႉ လီၵေႃႈယဝ်ႉၶႃႈၼႃႇ။ မၢႆသူၼ်းမၼ်း ပိူၼ်ႈပေႃးယႃႉ ယႃႉ မီးၵေႃႈပေႃးၶႃႈၼႃႇ။ ၼၼ်ႉပဵၼ်ဢၼ်ပျေႃႇတႄႉတႄႉၶႃႈဢေႃႈ။ ပေႃးဝႃႈ ပဵၼ်သူၼ်ႁဝ်း ပေႃးၼႆတႄႉ ပေႃးမၼ်းလီမႃး ၶွင်မႆႈၸႂ်ၶႃႈလူး၊ ပဵၼ်ၼႃးႁဝ်း ပေႃးမၼ်းလီမႃး မႆႈၸႂ်ၶႃႈၼႃႇ။ ၼႆႉၵေႃႈ ႁဵတ်းပၼ်ပိူၼ်ႈလႆႈလီ လီၵေႃႈပေႃးၶႃႈၼႃႇ။ မႆႈၸႂ်ၶႃႈလူး တၢင်းၼႃႈၼၼ်ႉ။ ပႆႇဝႃႈၶႃႈၼေႃႈ ၸဝ်ႈမီးဝူဝ်းလႄႈ ၽဵဝ်ႈၶီႁဝ်းမႃးၼႆႉ မၼ်းတုၵ်ႉၶယွၼ်ႉၼႃႇ မၼ်းပျေႃႇဢႃႈ ပေႃးမီးပျေႃႇဢႃႈ။ ၸႂ်ႈတႄႉ ၸဝ်ႈဢိူၺ်း ဢၼ်သူဝႃႈၼႆႉၵေႃႈ ၵူၺ်းၵႃႈ သူၵႂႃႇႁႃၵိၼ်ၵၢမ်ႇသူတူၺ်းလႃႈ။ ဢေႃႈ ပဵၼ်ၶႃႈ ပဵၼ်ၶႃႈ ၵႂႃႇမိူဝ်ႈလႂ်ၵမ်းလဵဝ်။ ဢမ်ႇတၼ်းဝၢင်းႁႅင်းၵေႃႈဝၢင်းႁႅင်း၊ ဢမ်ႇတၼ်းထိမ်ႈႁႅင်းၵေႃႈထိမ်ႈႁႅင်းၼေႃႈ။ ၵမ်းၼႆႉ မေးမိူဝ်းတူၺ်းဢဝ်ႁႅင်း ၼႆၵႃႈသင်ၼႆႉ ၶႂ်ႈမႄႈယိင်း ယိင်းၼႆႉ ၶႂ်ႈမႄႈယိင်းမိူဝ်းတူၺ်းၵၼ်ၵေႃႈ တီႈတႄႉလႄႈ ႁႅင်းဢႃႈသူ ႁႅင်းၶူဝ်း သူတေလႃႇ ဢေႃႈ တေပၢႆႈလူးသူ ႁိုဝ် ယူႇလူၺ်ႈၵၼ် 3 လိူၼ်ၵေႃႈ သူတေပၢႆႈပႅတ်ႈႁဝ်းၼႆႉ ပၢႆႈပႅတ်ႈသူတႄႉ ဢမ်ႇၸႂ်ႈ ပေႃးၽႃႉၶႃႈမႄးတေႃႇ ၸႂ်ႉႁဝ်းပၢႆႈမိူၼ်ၼႆဝႃႈ ၼင်ႇဢိူဝ်ႈ ၶေႃႈၸီႉႁဝ်းၼႆႉ ၵၢမ်ႇၽၢၼ်ႇမႃး ႁိူင်းၽၢၼ်ႇတၢင်းၼႃႈပၼ်ႁဝ်းဝႃႈ ၸႂ်ႁဝ်းၵေႃႈ တေၵႂႃႇၽၢၼ်ႇ ပေႃးဝႃႈၵၢမ်ႇႁဝ်းၽၢၼ်ႇမႃးၼႆ ႁဝ်းယွင်ႈပႆမႃးႁႃသူၼႃႇ။ ပေႃးၵၢမ်ႇပိူၼ်ႈၽၢၼ်ႇမႃးၼႆၵေႃႈ ၸႂ်ၶႂ်ႈတဵၵ်းၵေႃႈတဵၵ်း ၶႂ်ႈတင်ႈၵေႃႈတင်ႈ ၶႂ်ႈၼင်ႈၵေႃႈၼင်ႈ ၶႂ်ႈၼွၼ်းၵေႃႈၼွၼ်း မီးတီႈၸႂ်ၼွင်ႉႁဝ်းပီႈ ဢမ်ႇၸႂ်ႈႁိုဝ်။ ဢလူဝ်း လွင်ႈလႄႈ တၢင်းၽိတ်းမီး ၶႂ်ႈႁိုင်တႅၵ်ႇၼႆ တၢင်းၽႅၵ်ႇမီး ၶႂ်ႈႁိုင်ၸၢတ်ႈၼႆ တီႈလႂ်သမ်ႉမႃးတီႈၶၢမ်ႇတႅၵ်ႇၵၼ်ၼႆၶႃႈလႃႇ ပီႈဢိူၺ်း ပီႈဢိူၺ်း ဢမ်ႇတႅၵ်ႇၵေႃႈ ၸႂ်သူပဵၼ်လုၵ်ႈၸဝ်ႈလုၵ်ႈၶုၼ်တႄႉတႄႉလူး။ သူတႄႉပဵၼ်လုၵ်ႈၸဝ်ႈလုၵ်ႈၶုၼ်လႄႈ ႁဝ်းလႆႈလုၵ်ႈမႃးၵိၼ် မႃးႁဵတ်းၵိၼ်ဢူႈလူၼ်ႉၵၢင်တၢင်း ႁဝ်းၼၢင်းပီႈမၼ်းမိူၼ်ၵၼ်။ ႁဝ်းတေၵႂႃႇႁႃၵၢမ်ႇႁႂ်ႈၵႂႃႇၼႃႇ။ ပေႃးထၢင်ႇဝႃႈၼၼ်တႄႉၵေႃႈ ၼွင်ႉၵေႃႈလႆႈၵႂႃႇၸွမ်းဢေႃႈ။ ၵႂႃႇၸွမ်းၵေႃႈ မႃးမွၵ်ႇၵူဝ်သူလႄႈ ဝႃႈၼႃႇ။ ၼၢင်းၵေႃႈၶုၼ်မႃး ႁိုဝ်ပေႃႈ ႁိုဝ်လႄႈႁေႃႈ ပီႈၵၢမ်ႇၽၢၼ်ႇတႄႉလႃႇ။ ဢၼ်ၼႆႉၵေႃႈ ၶႂ်ႈႁေႃႈၵေႃႈၵမ်ႇဝႃႈ ၶႂ်ႈႁေႃႈၵေႃႈၵမ်ႇဝႃႈ။ ဢမၢတ်ႈၶဝ်မႃးလၢတ်ႈၵေႃႈဝႃႈ ႁိုင်ၵႂႃႇႁႃၵၢမ်ႇမၼ်းတႄႉၼႆဝႃႈ။ ပေႃးထၢင်ႇၼၼ်ၵေႃႈ ၼၼ်ႉၼႆၵေႃႈ လုၵ်ႈယိင်းၵႂႃႇၸွမ်းၼႆဢေႃႈ။ ၶႂ်ႈၵႂႃႇၵေႃႈၵႂႃႇ ပေႃႈ ၼင်ႇထုၵ်ႇလုၵ်ႈသေၼႆလူး ၵၢမ်ႇမႅၼ်ႈၸၢင်ႈၶိုၼ်းမႃးလႄႈ မႂ်းတႄႉ ဢၼ်ၵေႃႈ ပေႃးၵၢမ်ႇမၼ်းၽၢၼ်ႇၼႆ မၼ်းပျေႃႇမူတ်းလႄႈ မႂ်းၵႂႃႇတုၵ်ႉၶၸွမ်းလူၺ်ႈလႄႈ။ ပေႃးၵေႃႈ ၶႃႈလုၵ်ႈၵႂႃႇၸွမ်းမၼ်းၼႆ ပေႃး ၵႂႃႇၵေႃႈၵႂႃႇလႃႈ ဢမ်ႇၸႂ်ႈႁိုဝ်။ လုၵ်ႈၵႂႃႇၵၢၼ်ၽူဝ်ၵၢၼ်မေး ဝႃႈၼႆတႄႉ ပႅတ်ႈၵၼ်ၼႆ ႁဝ်းဢမ်ႇႁတ်းဝႃႈ။ မိူဝ်ႈဢဝ်ၵၼ်ၼႃႇ သုတ်းတီႈဝႃႈ လွၼ်ႉႁႆႈၵႅၼ်ႇတိူဝ်ႈၼၢင်းယဵၼ်ၼႆၵေႃႈ ၵွမ်ႉၸႂ်ႁိုဝ်လူး။ ၼၢင်းၵေႃႈဝႃႈဢွၵ်ႇမႃး ဢေႃႈ ၵႃႈလႆႈၵႂႃႇၸွမ်းသူဢႃႈပီႈဢိူၺ်း ႁပ်ႉၵေႃႇၸႃႇတၢင်းၵိၼ်ႁဝ်းၼႆႉ ႁဝ်းတေၸႂ်ႉလုၵ်ႈဢွၼ်ႇ သူႁႅင်းလူး သူႁပ်ႉတၢင်းၵိၼ်လႄႈ ပေႃးၼၼ်ၵေႃႈ လႆႈႁပ်ႉၼႆလႄႈ ႁပ်ႉၵႂၢတ်ႇၵူၺ်းလူင်းၵွင်ၵူၺ်းၼေႃႈ။ ႁပ်ႉလူင်းၵႂႃႇမီး တေၸႂ်ႉလုၵ်ႈဢွၼ်ႇ ၵႂႃႇ ၵႂႃႇ တၢၼ်ႇတေလိုဝ်ႈလႄႈၵေႃႈ ဢမ်ႇလိုဝ်ႈ တၢၼ်ႇတေၼွၼ်း တၢၼ်ႇတေထၢင်ႇလႄႈၵေႃႈ ဢမ်ႇထၢင်ႇ ၶဝ်ႈထိုင်ၶဝ်ႈၵိူဝ်ႇ တေၵႂႃႇ ၵႂႃႇ ၵႂႃႇ ဢလူဝ်း မၼ်းၵႂႃႇၵႆ ၵႂႃႇၵႆ ၶိုၼ်ႈၸွမ်းႁူဝ်ၼမ်ႉမူတ်းလႄႈ ၵႂႃႇၽႅဝ် တီႈႁမ်ႈပၢင်ႇႁမ်ႈပဵင်းလီဝႆႉၼေႃႈ။ မၼ်းဢဝ်ပႆႁဵတ်းသုမ်ႉတွင်ၵူၺ်ႈၼွၼ်းၵၼ်ၼၼ်ႉ။ ၶႃၽူဝ်မေးသၢမ်ၵေႃႉၼေႃႈ။ လုၵ်ႈၸၢႆးဢွၼ်ႇႁေ လုၵ်ႈၸၢႆးၵေႃႈ တေလႆႈၶူပ်ႇၵေႃႈလူး လႆႈ 3 လိူၼ်ယဝ်ႉလူးၼေႃႈ။ မိူဝ်ႈၵႆႈလႆႈ 8 လိူၼ် ပဵၼ် 11 ယဝ်ႉလူး ထႅင်ႈလိူၼ်ၼႆႉယဝ်ႉၼေႃႈ။ ထႅင်ႈလိူၼ်လႆႈၶူပ်ႇၼေႃႈ။ ၵေႃႈလႆႈၵႂႃႇၼွၼ်းၼႂ်းသုမ်ႉတွင်ၵူၺ်ႈၼႃၼႃ။ ဢူဝ်း ၽီလိုၵ်ႉမႃး ၽီဢွၵ်ႇၸွၵ်းၶဝ်ႈမႃးဝႃႈ။ ၵမ်းၼႆႉ ၽီဢွၵ်ႇၸွၵ်းၶဝ်ႈမႃး တွႆႇသုမ်ႉမႃး ပုပ်ႉ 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 ဢီႈသင်မီးၼႂ်းၼႆႉ ပိုၵ်း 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 ဢီႈသင်မီးၼႂ်းၼႆႉ မဵၼ်ၵူၼ်းလိပ်းၼႆဝႃႈ ပိုၵ်း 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 ဢီႈသင်မီးၼႂ်းၼႆႉ မၼ်းၸင်ႇလၢတ်ႈဝႃႈ မေးၼႆႉ မၼ်းသၼ်ႇဢဝ်ၼႃႇ ၵူၼႃႇ ဢူဝ်း ဢီႈသင်ဢႃႈ သူမဵဝ်းၼႆႉ မႃးတွႆႇသုမ်ႉတွႆႇသွင်ႇၼႆႉ ဢီႈသင်ဢႃႈ သူ ၽီဢွၵ်ႇၸွၵ်း ၽီဢွၵ်ႇၸွၵ်း ၼႆဝႃႈ မၼ်းဢွၵ်ႇမႃးၸွၵ်းလႄႈ ၵွႆးၵွႆးၵွႆးႁူဝ်ၼႆဝႃႈ ပုပ်ႉ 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 ဢီႈသင်မီးၼႂ်းၼႆႉ မၼ်းၵေႃႈ လၢၵ်ႇဢဝ်ဝႃႈ လၢၵ်ႇဢဝ်ဝႃႈၼၼ်ႉၼေႃႈ ဢူးသူၼႆဝႃႈ ပဵၼ်ဢူးသူမီးၼႂ်းၼႆႉၼႆဝႃႈ။ ဢႃးလူဝ်း ၽီၼႆႉ ၸႂ်လမ်ၼႃႇဝႃႈ ပေႃးဝႃႈပဵၼ်ဢူးၶဝ်ၼႆႉ ဢႃးလူဝ်း ၼႆဝႃႈၼေႃႈ။ သုတ်းတီႈပဵၼ်ၵူၼ်းတႄႉတႄႉလႄႈ မႃးပဵၼ်ဢူးၶဝ်ဢီႈသင်ဢႃႈ ၼႆဝႃႈ။ ၸိူင်ႉၼႆၵေႃႈ ဝႃႈလီလူင်ၵႂႃႇၵူၼ်းမဵဝ်းၼႆႉ တီႈဝႃႈဝၢင်းၵၼ်ၵေႃႈ သမ်ႉၵူဝ်ပဵၼ်ၵူၼ်းၼႆဝႃႈ။ ပေႃးမၼ်းတၢႆလႄႈ ၽီတေႃႇၽီၵၼ်ၼႆႉ မႃးၵူဝ်ဢိတ်းၼႆၼေႃႈ။ ၵွႆးၵႃႈ မိူဝ်းဝၵ်ႇၸဝ်ႈႁေႃၶမ်းႁဝ်း၊ ၸဝ်ႈႁေႃၶမ်းႁဝ်းၼႆႉ မီးၵွင်ႈလိပ်းၵွင်ႈတၢႆ ၼႆဝႃႈ။ ပေႃးမိူဝ်းဝၵ်ႇၸဝ်ႈႁေႃၶမ်းၶဝ်ဢႃႈ။ ဢေႃႈ ၵူၼ်းယဝ်ႉၵေႃႈ ဢမ်ႇႁူႉၶႃႈ၊ မႃးၼွၼ်းၼႂ်းသုမ်ႉတွင်ၵူၺ်ႈႁဝ်းၶႃႈ ၵႂႃႇတွႆႇတူၺ်းၼႆဝႃႈ ပဵၼ်ဢူႈႁဝ်းဢႃႈ။ ၽိတ်းၸႂ်ၼႃႇ၊ ၸဝ်ႈဢဝ်ၵွင်ႈၸဝ်ႈ ၵႂႃႇႁႆႈႁိူင်းတၢႆလူး၊ ၵွင်ႈပဵၼ်ၽီမႃး ႁဝ်းၵေႃႈႁပ်ႉမၼ်းလီလီ ၼႆဝႃႈ။ ယဝ်ႉ ၽီႁေႃၶမ်းၶဝ် ဢၼ်ပဵၼ်ၸဝ်ႈႁေႃၶမ်းၶဝ် ၸဝ်ႈတႄႉၸဝ်ႈ ဢူဝ်ႈ ၶဝ်ၸိူဝ်းၼႆႉ ၼႆဝႃႈ။ ၵွင်ႈႁူၺ်ႇၼၼ်ႉၼႆႉ ၵုတ်ႈၵၼ်သိမ်းမႃး တီႈမိူဝ်ႈၽူႈၸႅၼ်ႇၽြႃးသၢၵ်ႈ လႆႈပဵၼ် 60 ၵမ်ႇၽႃႇ။ ပေႃးမၼ်းပဵၼ်ၸဝ်ႈၵွင်ႈဢၼ်ၼႆႉတႄႉ ၵႂႃႇႁႆႈၽႂ်ၵေႃႈ မၼ်းတၢႆ၊ ႁႆႈၽႂ်ၵေႃႈ မၼ်းတၢႆ၊ မႃၼႃႇ မၼ်းလႆႈၶိုၼ်း ၼႆဝႃႈ။ ၵွင်ႈဢၼ်ၼႆႉၼႆႉ ပေႃးပဵၼ်ၵွင်ႈၸဝ်ႈပိူၼ်ႈတႄႉ ႁႆႈၽႂ်ၵေႃႈ မၼ်းတၢႆ ၼႆဝႃႈ။ ၵဝ်ပႃးၵႂႃႇႁႆႈတူၺ်းဝႃႈ။ ၵမ်းၼႆႉ မၼ်းဝႃႈ မီးဝႃႈ ဢၢႆႈၵၢပ်ႈႁႃၼႆႉ ၼႃႈ သူၼွၼ်းပိူၼ်ႈၼႂ်းသုမ်ႉၼႃႈ ၼႆဝႃႈ။ ၶဝ်လႆႈၵႂႃႇၼွၼ်းၼွၵ်ႈသုမ်ႉ ၼႆဝႃႈ။ ပေႃးၼွၼ်းၼႂ်းသုမ်ႉၼႆႉ မၼ်းၵႅပ်ႈၼႃႇ မၼ်းႁၢင်ႈပဵၼ် ၼႆဝႃႈ။ မၼ်းဢွၵ်ႇမႃးၼွၼ်းၼွၵ်ႈသုမ်ႉဢဝ်ဝႆႉ မႃးၵၢတ်ႇဢဝ်ၽိူၵ်ႇမႆႉၼႆႉ ၵူမ်တူဝ် ၼႆဝႃႈ။ ၼွၼ်း ၵမ်းၽီပႃႈၵွင်မႃးဢဝ်လူး ယၢပ်ႇ ယၢပ်ႇ ယၢပ်ႇဢွၵ်ႇမႃး။ ၽီမၼ်းႁိုဝ် မၼ်းတေထဝ်ႈႁူၼေႃႈ။ မၼ်းၼမ်ထၢင်ႇပဵၼ်ၵွင်ယုၵ်ႉယုၵ်ႉဢႃႈ။ မႃးလွၼ်ႉၼင်ႈၵေႃႈ သိၵုင်ႇၵုၵ်ႉၵူၺ်း ၶႂ်ႈဢဝ်ဝႆႉ မၼ်းဢဝ်ဝႅၼ်ဝႃႈဢၼ်လဵဝ် ႁိူၺ်း ၸင်ႇဝႃႈၼေႃႈ မဵဝ်းယၢင်ႇၼႆႉဝႃႈ ၵေႃႈလႄႈ ၽီမႃးတိၵ်းထၢၼ်ႇၼႂ်းၸႂ်ဝႃႈ ၵေႃႈတေႁႆႈဢဝ်ၵူၼ်းၵေႃႉၼႆႉတၢႆ မႃးလွၵ်ႇႁႆႈလႄႈၵေႃႈ တိုၵ်ႉမၼ်း ယွပ်းပၼ်ၽီၵေႃႈလႆႈ ၽီၵေႃႈ လဵၼ်ႈၼွတ်ႈသၢၼ်သိၼ်ႈသိၼ်ႈၼေႃႈ။ ဢေႃႈ တွင်းပၢၼ်ႇၸဝ်ႈဢႃႈ တွင်းပၢၼ်ႇၸဝ်ႈဢႃႈ ၼႆဝႃႈ။ ဝႃႈ ႁဵတ်းမႃးၼင်ႈၼႂ်းၵဝ်လႃႈ ၼႆဝႃႈ။ ၵဝ်ထၢင်ႇပဵၼ်ၵွင်ယုၵ်ႉယုၵ်ႉ ၼႆဝႃႈ။ ၵဝ်ထၢင်ႇပဵၼ်ၵွင်ယုၵ်ႉယုၵ်ႉ ၼႆဝႃႈ။ ၵွင်ယုၵ်ႉယုၵ်ႉ ယုၵ်ႉယၢင်ႇမီးမႃးၼႆႉ မႂ်းတေမီးယၢင်ႇမႃးပၼ်ၵဝ် ပေႃးမႂ်းမီးယၢင်ႇမႃးပၼ်ၵဝ် တေႁႅမ်မႂ်းပႅတ်ႈလႄႈ ၵဝ်တေမႂ်းတၢႆ ၼႆဝႃႈ။ ၽီမၼ်းၶီၸႂ်ၼႃႇဝႃႈ ဢလူဝ်း ၼႆဝႃႈ သုတ်းတီႈတၢႆ မႃးပဵၼ်ၽီလူး ၼႆဝႃႈ။ ပေႃးၽီတၢႆ တေပဵၼ်ထႅင်ႈၵွၼ်ႇ ၼႆဝႃႈ။ ယႃႇပေဢဝ်တၢႆၵမ်းလဵဝ် ၸဝ်ႈ ၼႆဝႃႈ။ ၽီတၢႆ တေပဵၼ်ထႅင်ႈၵွၼ်ႇ သုတ်းတီႈၶႃႈတၢႆ မႃးပဵၼ်ၽီသေ ၼႆဝႃႈ။ မႂ်းမီးယၢင်ႇ ၶႃႈယၢမ်ႈမီးယၢင်ႇ ၶႃႈမီးၵွင်ႁူၺ်ႇၼႆႉၵေႃႈ ၵွင်ႁူၺ်ႇၼႆႉ လႆႈၵွင်ၽူႈဢၢၼ်ႇၽြႃးသၢၵ်ႈ ပေႃးဝႃႈမၼ်းပဵၼ်ၶူဝ်းၶွင်ၸဝ်ႈၵဝ်ႇၵဝ်ႇ မိူဝ်ႈၵူႈပွၵ်ႈၵူႈၽဝ်ႇ ၸဝ်ႈလႆႈႁဵတ်းလႆႈသၢင်ႈဝႆႉ လႆႈလူႇလႆႈတၢၼ်းဝႆႉၵေႃႈ ဢဝ်တူၺ်းလႄႈ ၼႆဝႃႈ။ ပေႃးၼၼ်ၵေႃႈ ဢဝ်ၼႆႉဢၢပ်ႈပၼ်ၸဝ်ႈဝႆႉ ၼႆဝႃႈ။ ဢဝ်မႃး ၼႆဝႃႈ။ လႄႈ လႆႈၶိုၼ်းၼိူဝ်ၵွင်မၼ်းၼေႃႈ။ လႆႈၶိုၼ်းၼေႃႈ ၵွင်မၼ်းၼၼ်ႉ။ တီႈၵေႃႈ ၵေႃႈႁႆႈ တိၵ်ႉထၢၼ်ႇၼႂ်းၸႂ်လႄႈႁႆႈ ၼႆဝႃႈ။ ၵဝ်တိၵ်ႉထၢၼ်ႇၼႂ်းၸဝ်ႈတၢႆ ၸဝ်ႈဢမ်ႇတၢႆ လူၵ်ႈၶဵၼ်းၶွင်ၸဝ်ႈတႄႉယဝ်ႉ မိူဝ်ႈၽုၵ်ႈႁႆႈတူၺ်းလႄႈ။ မႅင်ႇၵဝ်ၼႆႉၼေႃႈ မႅင်ႇၸဝ်ႈၶႃႈမိူဝ်းၼႃႈၼႆလႄႈ ၽီၵေႃႈသွင်ႇၶိုၼ်ႈမႃးယဝ်ႉ မႃးယူႇဝႆႉ။ မိူဝ်ႈလႅင်းမႃးၵေႃႈ မၼ်းဝႃႈ မႄႈၼၢင်းဢိူၺ်း ၼၢင်းပီႈ ႁဝ်းတေႁဵတ်းဝဵင်းၵၼ်ၼႆႉ ၼၢင်းဢိူၺ်းပီႈ ႁဝ်းတေႁႆႈၵွင်ႁဝ်းၼႆႉၼႆၼႃႇ။ လႄႈ မၼ်းဢဝ်မႃးႁႆႈၵွင်မၼ်းၼႃႇၼေႃႈ၊ မၼ်းပၢင်ႇပဵင်းပဵင်း ပဵင်းပဵင်းပဵင်း ၼႆဝႃႈ၊ ပဵင်းပဵင်းပဵင်း မႆႉဢိူဝ်ႈ ပၢင်ႇသဵင်ႈသဵင်ႈ ပဵင်းပဵင်းပဵင်း မႆႉဢိူဝ်ႈ ပၢင်ႇသဵင်ႈသဵင်ႈ လႄႈ ပဵင်းပဵင်းပဵင်း ပဵင်းပဵင်း ပၢင်ႇသဵင်ႈသဵင်ႈ ပဵင်းပဵင်း ၼႆဝႃႈ၊ မႆႉလႆႈပၢင်ႇမူတ်း မႆႉလႆႈပၢင်ႇသဵင်ႈ ပွႆးၵၼ်ၼႃႇ ၶႃႈၵေႃႈပၢင်ႇမူတ်းဢႃႈ၊ သမ်ႉမႃးႁဵတ်းႁေႃ ႁႆႈႁေႃၽုတ်းဢွၵ်ႇမႃးၵမ်းလဵဝ်။ ပေႃးႁႆႈႁေႃၽုတ်းဢွၵ်ႇမႃးၵမ်းလဵဝ်ၵေႃႈ လႆႈယူႇၼိူဝ်ႁေႃၵမ်းလဵဝ်။ သမ်ႉမႃးႁႆႈဢဝ်လုၵ်ႈသိုၵ်း မွၵ်ႈမီး 3 လၢၼ်ႉၵႃႈ။ လႆႈပဵၼ်ၵုသူဝ်ႇၽၢၼ်ႇၼႃႇ၊ ၵၢမ်ႇၽၢၼ်ႇ ၵုသူဝ်ႇၽၢၼ်ႇ။ သင်ဝႃႈမၼ်းလႆႈလူႇၵွင်ႁူၺ်ႇၼႆ ႁူႉၸၵ်းၵွၼ်ႇ မၼ်းတေမႃးၸၢင်ႈႁၢင်ႈၼႆႉ၊ မၼ်းလႆႈၸၢင်ႈႁၢင်ႈဢိတ်းဢႃႈ။ မၼ်းမီးၸေႇတၼႃႇၼႃႇ ပုတ်းပုတ်းပုတ်း ၸေႇတၼႃႇၼႃႇ ၸူမ်းၼႃႇ သိူဝ်းၼႃႇ ပႄႉၸႂ်ၼႃႇ လႆႈလူႇၵွင်ႁူၺ်ႇၼႆလႄႈ လႆႈမႃးလႆႈၶိုၼ်းဢႃႈ လုၵ်ႈသိုၵ်း 3 လၢၼ်ႉ။ ၵမ်းၼႆႉ မၼ်းမႃး ၵဝ်တေၶႃၸႂ်ၶဝ်ႈမိူင်းပႃႇရႃႇၼသီႇ ၼႆဝႃႈ။ ၵဝ်တေၶႃၸႂ်ၶဝ်ႈမိူင်းပႃႇရႃႇၼသီႇ။ ၵမ်းၼႆႉ ၵၢမ်ႇၵဝ်ၼႆႉၽၢၼ်ဢႃႈ ၵမ်းၼႆႉ ၵဝ်တေၶႃၸႂ်ၶဝ် ၼႆဝႃႈ။ မၼ်းတေၶႃၸႂ်ၶဝ်ႈမိူင်းပႃႇရႃႇၼသီႇ လႆႈတေႁိုဝ်ၼႆၼႆႉ မႃးႁႆႈဢဝ်ဝူဝ်းၵႂၢႆးၼမ်ၼမ်။ ဝူဝ်း ၵႂၢႆး ၸၢင်ႉ မႃႉ သီႇမဵဝ်းၼႆႉၵေႃႈ သမ်ႉပူႇ သီႇမဵဝ်း ႁႃႈမဵဝ်း ပၢမ်းပူႇ။ ၵမ်းၼႆႉ ၶဝ်သမ်ႉလူင်း လူင်းၼမ်ႉလူး ၵိၼ်ၼမ်ႉတဝ်ႈၼမ်ႉ ၵိၼ်ၼမ်ႉတဝ်ႈၼမ်ႉ ၼမ်ႉၼႆႉၶူႈ ၵူႈဢဝ်ဝႆႉ ၵေႃႈတၢၼ်ႇၼႆႉ ဝူဝ်းၵႂၢႆးၵေႃႈ ဢၼ်သႅၼ်မၼ်းၼႃႇ ၵႂၢႆးဢၼ်သႅၼ် မႃႉဢၼ်သႅၼ် ၸၢင်ႉဢၼ်သႅၼ် မူဢၼ်ၼၼ်ႉၼႃႇ တူဝ်ယူႇၼၼ်ႉၼၼ်ႉၼၼ်ႉၼႃႇ ဝူဝ်းၵေႃႈ ပေႃးၵိၼ်ၼႆႉ မႃးယဵဝ်ႈၼိူဝ်လွႆ ၶိုၼ်းလႆတူၺ်းၼမ်ႉ ၵႂၢႆးၵေႃႈ ဢိုပ်းၼႂ်းၼမ်ႉ ၸၢင်ႉၵေႃႈ လဵၼ်ႈၼမ်ႉ ထုၵ်ႉထုၵ်ႉထူထူ တဵမ်မူတဵမ်ဝူဝ်း တဵမ်ၵႂၢႆး တဵမ်ပႃႇသၢႆး ပေႃးလဵဝ် ၶွင်မႃးယူႇ ၼမ်ႉၼႆႉ ၶုတ်းဢဝ်မႃးတင်းၶိုၼ်းၼႃႇ မၢင်တၢင်းပီ တႃႇပီၼႆႉ ၼမ်ႉၼႆႉ ယင်းၸွင်ႇႁွင်ႉ လႆႈၵိၼ်ၼမ်ႉလီၵေႃႈ ယင်းၼႆႉ ၼႆဝႃႈ တၢင်းႁူဝ်ၼမ်ႉၼႆႉ ၼမ်ႉလၼ်ႇၵိုတ်း လူဝ်ႇၵွႆ ၼမ်ႉလီပေႃး ဢီႈသင်ၼႆႉ ၼႆဝႃႈ တၢင်းႁူဝ်ၼမ်ႉၼႆႉ ၼမ်ႉလၼ်ႇၵိုတ်း လွႆၵွႆလွႆၵၢၼ်ႉယူႇ ၼႆႉပဵၼ်ၶီႈသႅင်သႅင်ဢုၼ်ႇၼႆႉ ၼႆဝႃႈ ပေႃးပဵၼ်ၶီႈႁိုဝ်ၵေႃႈ သမ်ႉပဵၼ်ၼၼ်ၼေႃႈ 3 ပီ ၶုတ်းၼမ်ႉမေႃႇၸိုင်ႈသၢႆၵေႃႈ ပဵၼ်ၶုၼ်ႇလီတႄႉ လႆႈၵိၼ်ၼမ်ႉသႂ်ၵေႃႈ ပဵၼ်ၼမ်ႉယဵဝ်ႈယဵဝ်ႈၵႂၢႆးတႄႉ ဢလူဝ်း ၶၢၼ်ၸႂ်ၼႃႇ ပေႃးပဵၼ်ၼႆ ၶၢၼ်ၸႂ်ၼႃႇ သူၵႂႃႇမိူဝ်းတူၵ်းႁူဝ်ၵိုတ်းပုၼ်ႉလူး ဝႃႈလႃႈၵေႃႈ လွႆၼႆႉ ၵူၼ်ႇၵူၼ်ႇၵၢၼ်ႉၵၢၼ်ႉၼႆႉ မၼ်းပႆႇသိုဝ်ႉငၢႆႈငၢႆႈဢႃႈ သူမိူဝ်းတူၺ်းလူးၼႆႉ ဢမၢတ်ႈၼႆႉ ၶဝ် ဢမၢတ်ႈၵႂႃႇၵူၼ်းပၢၵ်ႇပၢႆ ဢမၢတ်ႈဢၼ်ႁၵ်ႉၵႆၵၢမ်ႇၽၢၼ်ၵႂႃႇၽွင်ႈ ဢၼ်ၸင်းၵႂႃႇၽွင်ႈ ဢၼ်ႁၵ်ႉဢၼ်ၸင်းၵေႃႈၵႂႃႇၽွင်ႈ ပႃးၵွင်ႈပႃးလႅဝ်း ၶွႆႈလႆလုၵ်ႉၶိုၼ်ႈၵႂႃႇ ပႃးၶဝ်ႈၼမ်ႉၶဝ်ႈသၢၼ်ၶွႆႈၼေႃႈ လႆၶိုၼ်ႈဢႃႈ ၸွမ်းၽင်ႇၼမ်ႉတႄႉ တူၺ်းၵႃႈလႂ်ၵေႃႈ ၶုၼ်ႇၶိုၼ်ႈၸိူင်ႉၼႆ ၵႂႃႇ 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 ၽႅဝ်တပ်ႉသိုၵ်းၵေႃႈ ၵမ်းၼႆႉ ၵႂႃႇၽႅဝ်တပ်ႉသိုၵ်း တပ်ႉသိုၵ်းၶဝ်ယိုတ်းၶၼ်ၶဝ်ၼေႃႈ ယိုတ်း ၵိုတ်းၵႃႈၼႆႉ ၶႂ်ႈလႆႈသင် ၵႂႃႇၵႃႈလႂ် ၶဝ်ၶႃႈမႃးတူၺ်းႁူဝ်ၼမ်ႉၶႃႈ ၼမ်ႉၶုၼ်ႇၼမ်ႉၼွင်းၼႃႇ လႆႈ 3 ပီယဝ်ႉ ဢမ်ႇလႆႈၵိၼ်ၼမ်ႉလီပွၵ်ႈၶႃႈ။ လွင်ႈသင်လႄႈ မၼ်းၶုၼ်ႇမၼ်းၼွင်းၶႃႈ ၶႃႈဢမ်ႇႁူႉ။ သူၸဝ်ႈၼႆႉ ပဵၼ်သိုၵ်းမဵဝ်းသင် ပဵၼ်သိုၵ်းၽႂ် ပဵၼ်သိုၵ်းၵေႃႉလႂ်ၶႃႈၼေႃႈ။ ပေႃးပဵၼ်ၸဝ်ႈသူၸဝ်ႈ ၸဵတ်းပူႇသူၸဝ်ႈ ပဵၼ်ပူႇလူင်သူၸဝ်ႈ ပဵၼ်ၶုၼ်သူၸဝ်ႈ ပဵၼ်ၵူၼ်းမဵဝ်းသင်ၶႃႈ။ ႁဝ်းၼႆႉ ပဵၼ်သိုၵ်းၵၢင်ႁၢၼ် ယူႇမႂ်းႁိုဝ် ၵၢင်ႁၢၼ်ၼႆႉ ၶႅၼ်းတီႈႁႃႉၼႆႉ ၼေႃႈ ၸဝ်ႈၸဵတ်းပူႇၵီးၶဝ် ၸဝ်ႈၶုၼ်လူင်ၶဝ် ႁဝ်းၶႃႈၶႂ်ႈၵႂႃႇထူပ်း ၸဝ်ႈၶုၼ်သူ ၸဝ်ႈၵၢမ်ႇၽၢၼ်ၼၼ်ႉၼႆႉ တေဝႃႈႁိုဝ်ၼႆ သူယူႇၵႃႈလႂ် ႁဝ်းၶႃႈယူႇမိူင်းပႃႇရႃႇၼသီႇၶႃႈ ႁဝ်းၶႃႈၼႆႉပဵၼ်ဢမၢတ်ႈလူင်ၸိုင်ႈၶႃႈ ပိူဝ်ႈၵၼ်ၼႆ ႁဝ်းမိူဝ်းသွင်လဝ်ႈတူၺ်းဝႃႈ ၶဝ်ပတ်ႉဢွၵ်ႇမႃး ၼေႃႈ တီႈၶႃႈၸဝ်ႈၵၢမ်ႇၽၢၼ်ႁဝ်း မိူဝ်ႈလဵဝ်ၼႆႉ ၵူၼ်းဢမၢတ်ႈၶဝ်ဝႃႈ လုၵ်ႉမိူင်းပႃႇရႃႇၼသီႇ ၶိုၼ်ႈမႃးၸွမ်းႁူဝ်ၼမ်ႉ ၵူၺ်းၵႃႈ ၶဝ်ၶႂ်ႈမႃးထူပ်းၸဝ်ႈၶဝ်ၼႆလႄႈ တေပၼ်ၶဝ်မႃးၶႃႈႁိုဝ် ဢမ်ႇပၼ်ၶႃႈႁိုဝ် ပၼ်ၶဝ်မႃးၵႃႈ ဢမ်ႇပၼ်ၶဝ်မႃးႁိုဝ် ၸႂ်ႈဢႃႈ လူဝ်ႇလႆႈပၼ်ၶဝ်မႃး မႃးထူပ်းႁဝ်း သူဢႃႈ ဢေႃႈ ယင်းၶႃႈ ပေႃးပဵၼ်ဢမၢတ်ႈမိူင်းပႃႇရႃႇၼသီႇလႄႈ ၸွင်ႇသူႁူႉၸၵ်း ဢေႃႈ ႁူႉဢႃႈ ႁူႉဢႃႈ ၶဝ်ၶႂ်ႈၵႆႉယၢမ်ႈၶႃႈၼေႃႈ ၶဝ်ၵႆႉမိူဝ်းႁေႃႁူႉဢႃႈ ပေႃးသူႁူႉ ၶဝ်မႃးဝႃႈၼႆ ၶဝ်လႆႈမႃးယၢၼ်ႇၶႂၢင်ႉၶဝ်ဢႃႈ ပၼ်ၶဝ်မႃးလႄႈ ပၼ်ၶဝ်မႃးလႄႈ လၢၵ်ႈၼၢၵ်ႈတၢင်းယိပ်းၶဝ် မီးသင်ၵေႃႈ ၶဝ်ဝႆႉၵႃႈၼွၵ်ႈသဵင်ႈသဵင်ႈလႄႈ ယႃႇပေဢဝ်ၶဝ်မႃး ႁဵတ်းၼႆမႃးႁဵတ်း ၶႃႈၼိုင်ႈၸွမ်းၼႆႉ သိုၵ်းၸိူဝ်းၼၼ်ႉၵေႃႈ မႃး ဝႆႉ လၢၵ်ႈၼၢၵ်ႈၵိရိယႃႇတၢင်းယိပ်း သူၵွင်ႈသူလႅဝ်းသူဝႆႉၼႆႉ ဝႆႉ ၼိုင်ႈသိူဝ်ပိၵ်ႉၵူၼ်ႇပွတ်းၶဝ်မိူဝ်းၵေႃႈလႆႈ။ ၶဝ်ၵေႃႈလႆႈၶျႃႉၵွင်ႈၶျႃႉၶူဝ်း ၼိုင်ႈသိူဝ်ပိၵ်ႉၵူၼ်ႇပွတ်းၶဝ် ဝီႁူဝ်တူၺ်း ႁူဝ်မီးၶဵမ်မီးသင်ၼေႃႈ မၼ်းၵေႃႈပွၵ်ႈ မၼ်းမီးၸွၵ်းႁူဝ်လူး ဝီႁူဝ်ၶဝ်မိူဝ်း မီးသင်တႄႉ ပတ်ႉမႃး ၵမ်းၼႆႉ မၼ်းၼၢင်းၵေႃႈ ပႂ်ႉတူၺ်း ပေႃးၶဝ်ၶဝ်ႈမိူဝ်းၼႂ်းဝၢင်း ပဵၼ်ပၢင်တိုၵ်းလီၼႃႇၼေႃႈ။ ၼၢင်းၼႆႉ မူႇႁၼ်လူး ဢေႃႈ ၸႂ်ႈတႄႉသူ ၸႂ်ႈတႄႉ ပဵၼ်ဢမၢတ်ႈလူင်မိူင်းႁဝ်းတႄႉ ၼေႃႈ ပဵၼ်သၢႆ ပဵၼ်သၢႆၶဝ်ႈမႃးပူၼ်ႉလႆႈၵီႈပိူၼ်ႈ ႁဝ်းတေႁဵတ်းသူ လွင်ႈၵိၼ်လွင်ႈယူႇၼႆႉ ႁဝ်းတေႁဵတ်းသူ လွင်ႈၵိၼ်လွင်ႈယူႇၼၼ်ႉ ႁဵတ်းပၼ်ၶဝ်ၸႅင်ႈၸႅင်ႈ ၵေႃႇၸေႃးတၢၼ်ႇသိူဝ်း သိုပ်ႇပၼ်လီလီလႄႈ လွင်ႈၶဝ်ႈလွင်ႈၽၵ်း ႁဵတ်းပၼ်ၶဝ်ဢၼ်ဝၢၼ်ၼႆႉ ပေႃးတေဢဝ်ဝႃႈတႄႉ ဢမ်ႇႁဵတ်းပၼ်လီယဝ်ႉသူ ၵေႃႇၸေႃးတၢၼ်ႇသိူဝ်းၵေႃႈ ဢမ်ႇၶႂ်ႈလီသိူဝ်းယဝ်ႉသူ ၶဝ်ၵူၼ်းလီလွင်ႈ ဢၼ်ႁဝ်းလႆႈပၢႆႈမႃး ယွၼ်ႉၶဝ် ယွၼ်ႉၶဝ်ဝႆႉၼႃႇ သူဝႃႈ ၶဝ်ႈၽၵ်းၵေႃႈ လီပၼ်ၵိၼ်ၶဝ်ႈၵႅၼ်ႇၶဝ်ႈၶႅင်ဢေႃႈ တီႈၼွၼ်းၵေႃႈ လီပၼ်ၶဝ်ၼွၼ်း သၢတ်ႇယွၵ်ႇသၢတ်ႇယႅၵ်ႇဝႆႉယဝ်ႉ သူၵေႃႈလီဢေႃႈ ပိူၼ်ႈႁဵတ်းၼၼ်ဢေႃႈၼႆ မဵဝ်းၵႃႈၵၢၼ်ထၢၼ်ႈၵူၼ်းၼႆႉ ႁဝ်းၵႂႃႇႁဵတ်းၶႅၵ်ႇပိူၼ်ႈ ႁဝ်းၵႂႃႇၺႃး ၼမ်ႉၽိတ်းတႃလႅင် ႁဝ်းၵႂႃႇၺႃး ၶဝ်ႈၶႅင်ၶဝ်ႈၵႅၼ်ႇ ၸဝ်ႈပိူၼ်ႈၵေႃႈ ၼႃႈၶူတ်ႉတႃငေႃး ၼမ်ႉသႃႇတႃသႂ် တိုၵ်းၶဝ်ႈတိုၵ်းဢွၵ်ႇ ပေႃးပိူၼ်ႈၶိုၼ်းမႃးႁဵတ်းၶႅၵ်ႇႁဝ်း ႁဝ်းႁဵတ်းၶႅၼ်းၶႅၵ်ႇ ႁဝ်းလူဝ်ႇလႆႈပၼ်ၶဝ်ႈလီလီ ၽၵ်းလီလီ ပၼ်ၵိၼ်လီလီ မီးလီလီပၼ်ပိူၼ်ႈ ပိူၼ်ႈၶိုၼ်းဢၢႆႁဝ်း ဢၼ်ၼႆႉၼၢင်း ပိူၼ်ႈၶိုၼ်းဢၢႆႁဝ်း ႁဝ်းၵႂႃႇႁိူၼ်းပိူၼ်ႈ ပိူၼ်ႈပၼ်ႁဝ်းၽူဝ်ယွၵ်ႇ ၽၵ်းၵွပ်ႈယွၵ်ႇ ႁမ်ႉပၢႆမဵၼ်ယဝ်ႉ ပေႃးပိူၼ်ႈမႃးႁိူၼ်းႁဝ်း ပၼ်ဢၼ်ၶႅမ်ႉၶႅမ်ႉ ပၼ်ဢၼ်ဢုၼ်ႇဢုၼ်ႇ ပိူၼ်ႈဢၢႆႁဝ်း ၼၢင်း မွၵ်ႇမႃးလင်တူၺ်း ႁူဝ်ပေႃးၶႂ်ႈတႅၵ်ႇ ယူႇၼႆႉ မၼ်းလႆႈလူး ပေႃးသမ်ႉၶိုၼ်းတွပ်ႇမၼ်း ပိူၼ်ႈဝႃႈ သမ်ႉၶိုၼ်းတွပ်ႇလၵ်းၸႃးၵၼ် ၸၢင်ႈယွၵ်ႇၵၼ်ၼႆ ပေႃး ဢၼ်ၼႆႉ ႁဝ်းယႃႇပေတွပ်ႇ ႁဝ်းႁဵတ်းပၼ်လီလီၵမ်းလဵဝ် ပိူၼ်ႈဢၢႆႁဝ်းၶိုၼ်း မိူဝ်းၼႃႈမႃး ႁဝ်းၶိုၼ်းမိူဝ်းၺႃးၵၼ်ၵေႃႈ ႁဝ်းဢမ်ႇလၢတ်ႈတွပ်ႇပိူၼ်ႈၵေႃႈ ပိူၼ်ႈယဵၼ်ႁႃႁဝ်းၵမ်းလဵဝ်ယဝ်ႉ ႁဵတ်းလီလီၵေႃႈတီႈ ႁဵတ်းပၼ်လီလီၵမ်းလဵဝ်။ မႃးဢေႃႈ ပေႃးၶိုၼ်ႈမႃးၼေႃႈ ၼၢင်းၵႂႃႇႁပ်ႉၶဝ်ၵမ်းလဵဝ်။ ဢေႃႈ မႃးၶႃႈ မႃးၶႃႈ ၸဝ်ႈပူႇၸဝ်ႈလုင်းၶဝ် ၸဝ်ႈဢဝ်ၸဝ်ႈလုင်းၶဝ် မႃးၶႃႈ မႃးၶႃႈ။ ဢေႃႈ ပဵၼ်ၸဝ်ႈၼၢင်းၼေႃႈ ၸဝ်ႈၼေႃႈ ၸဝ်ႈၼေႃႈ ၸဝ်ႈမႃးလူင်းၶဝ်ၶႃႈ ၶဝ်ဢေႃႈ ၼေႃႈ ၼေႃႈ ၸဝ်ႈၶၢမ်ႇၽၢၼ်ႇ ၶူၺ်ၵႄႇမိူင်းၸဝ်ႈႁဝ်းတီႈၶႃႈၼေႃႈ ယူႇလီယူႇၶႃႈၼေႃႈ။ ယူႇလီ ၸဝ်ႈလုင်းဢမၢတ်ႈလူင်ၶဝ်ဢေႈ။ ဢေႃႈ ၸူမ်းၶႃႈ။ သူမႃးယၢင်ႇဢေႈ ဢလွင်ႇၼႆႉမႃးဢေႈ ၼေႃႈ လႆႈ 3 ပီ ဢမ်ႇလႆႈၵိၼ်ၼမ်ႉလီပေႃး လႆႈၵိၼ်ၼမ်ႉၶုၼ်ႇၼမ်ႉငဝ်ႈၵေႃႈလႄႈ ဢမ်ႇၶႃႈ ၸဝ်ႈႁေႃၶမ်းႁဝ်း ၸႂ်ႉၶိုၼ်ႈမႃးလႄႈလႃႇ တူၺ်းလႄႈၶႃႈၼေႃႈ။ မၼ်းပဵၼ်သင်လႄႈ ၼမ်ႉပဵၼ်ၶုၼ်ႇၶႃႈ။ ၵေႃႈၸဝ်ႈဝႃႈၵေႃႈ ၸဝ်ႈလုင်းဢမၢတ်ႈၶဝ် သူၵႂႃႇတူၺ်းၵႂၢႆးသူလႄႈၼႆႉ ၵူႈၼႆႉ ၼမ်ႉၼႆႉလူင်းမႃး ၵူၺ်းသူတူၺ်းလႃႈၼႆႉ ၶဝ်ၵေႃႈလူင်းမႃးတူၺ်းၵႂၢႆးၶဝ်တႄႉ ဢူဝ်း ၼမ်ႉဢႃႈ ၵႂၢႆးၼႆႉ ၼႆႉ ႁူဝ်ၸပ်းမၼ်းၵေႃႈ မူတ်း ၸၢင်ႉၼႆႉ ယူႇၼၼ်ႉၼႃႇ ၵိၼ်ၵိၼ်ၽူႈၽူႈ ဝူဝ်းၼႆႉ ယူႇယူႇၵႂႃႇၸီႉၼႆႉ ၶိုၼ်းမႃးယူႇၼႂ်းလွႆ လႆလူင်း လႆလူင်းပႆႁွင်ႈမိူင်းၼႃးလႃႈ ႁိုဝ်ဝႃႈ မူၵေႃႈ ထူႇထူႇတဝ်တဝ် ႁိုဝ်ဝႃႈ ပဵၼ်လွႆၵၢၼ်ႉလွႆၵိူင်ႇၸိုင်ၼမ်ႉ ၸဝ်ႈလူင်လႆႈၵေႃႈ ပဵၼ်ယူႇဝူဝ်းယူႇၵႂၢႆး ၸိူဝ်းၼႆႉလူးၼႃႇ။ ၵၢမ်ႇၽၢၼ်ႇ ၵၢမ်ႇၽၢၼ်ႇ ဢူဝ်း ယႃႇပေ ယႃႇပေ ဢၼ်ပိူၼ်ႈႁၵ်ႉဝႃႈၼႆ ဢၼ်ပိူၼ်ႈႁၵ်ႉဝႃႈၼႆ ၵၢမ်ႇၽၢၼ်ႇၼႆႉ လီၶီႈယေႃးထေႃးပႃႇၼႃႇတႄႉ ၼႆႉ ဢၼ်ပိူၼ်ႈႁၵ်ႉ ယေႃး ဢၼ်ပေႃးႁၵ်ႉပေႃးၸင်းသမ်ႉမႃး ၵၢမ်ႇၽႂ်မုၼ်မၼ်းၼေႃႈ ၵုသူဝ်ႇၽႂ်ၵွင်ၸၢမ်ႇ ၵၢမ်ႇၽႂ်ၵွင်မၼ်းၸႃႉ ၸၢင်ႈဝႃႈ ဝတ်ႉထုလႆႈပဵၼ်မႃးၵေႃႈပဵၼ် မဵဝ်းၼႆႉၼေႃႈ။ ယေႃး ဢၼ်ၸင်းၼႃႇသမ်ႉမႃးဝႃႈၼႆၼေႃႈ ၼႅၵ်ႈလႄႈထႅၵ်ႈလႄႈၵွႆး ၵၢၼ်ၸိူဝ်းၼႆႉ ၵၢၼ်ၶႂ်ႈတွပ်ႇလၵ်းၸႃးၵၼ်ၵွႆး မၼ်းမေႃႁွင်ႉဝူဝ်းထိူၼ်ႇၵႂၢႆးထိူၼ်ႇၼႃႇ ၼၼ်ႉၼႃႇ မႃးတဝ်ႈၼမ်ႉတဝ်ႈၼွင်ဝႆႉ လီပေႃးလႅဝ်ၶွင်လႅဝ်ၶွင် ၶႂ်ႈပိူၼ်ႈၵိၼ်ၼမ်ႉၶုၼ်ႇၼႃႇ ၼၼ်ႉၼႃႇ ၼႆႉၶႂ်ႈတွပ်ႇပိူၼ်ႈၼၼ်ႉၼႃႇ။ ၼႆႉ ဢၼ်ၸင်းဢႃႈ မႃးၼႆႉၼႆႉ ၵႂၢမ်းၽႂ်ၵႂၢမ်းမၼ်းၼေႃႈ။ ၶဝ်ဝႃႈ မၼ်းဝႃႈၼႆႉ ၶိုၼ်းသွင်ၶိုၼ်းလႄႈ ယွၼ်းၶႂၢင်ႉၵႂႃႇၶိုၼ်းမိူဝ်းဝႆႉ ပတ်ႉမိူဝ်းထႅဝ်တီႈႁေႃၶမ်း။ ဢၼ်ႁၵ်ႉၼႃႇတႄႉ ဢမ်ႇလၢတ်ႈၵႂၢမ်းဢႃႈ၊ ဢၼ်ႁၵ်ႉၸင်းလႄႈ ဢၼ်ၸင်းၼႃႇၵေႃႈ ပဵၼ်မိူဝ်းလၢတ်ႈၵႂၢမ်း။ ၶဝ်မႃး ပဵၼ်ဢိူၺ်း သူၵႂႃႇတူၺ်းႁူဝ်ၼမ်ႉႁဝ်းဢိူၺ်း၊ ဢၼ်ႁၵ်ႉၸင်းၼေႃႈ တီႈၶႃႈၼေႃႈ။ ပေႃးၵႂႃႇၵေႃႈႁၼ်ဢဝ်ၼၼ်ႉၶႃႈယဝ်ႉ၊ ပေႃးဢမ်ႇၵႂႃႇၵေႃႈဢမ်ႇႁၼ်ၼၼ်ႉၶႃႈယဝ်ႉ လွင်ႈမၼ်းတႄႉ။ မၼ်းပဵၼ်ႁိုဝ်ၼေႃႈ၊ ပဵၼ်မႃးလၢတ်ႈထႅင်ႈဢေႃႈၶႃႈ။ ဢၼ်ၸင်းၼႃႇႁဝ်းမႃးၵမ်းၼႆႉ ပဵၼ်ဢိူၺ်း တႃႇႁူဝ်ၼမ်ႉဢိူၺ်း ၼေႃႈ တီႈၶႃႈ။ ၸဝ်ႈဝႃႈ ၵူၼ်းတိုၵ်း ၵူၼ်းတိုၵ်းမႃးၵေႃႈ ပဵၼ်ၵူႈမဵဝ်းဢေႃႈၶႃႈ။ တီႈႁိုဝ် ပဵၼ်ဢၢႆႈၵၢမ်ႇၽၢၼ်ႇၸဝ်ႈၼၼ်ႉၼႃႇဢေႃႈ။ ဢၢႆႈၵၢမ်ႇၽၢၼ်ႇၸဝ်ႈၼၼ်ႉလႄႈ ၵႂႃႇလဵင်ႉဝူဝ်းထိူၼ်ႇၵႂၢႆးထိူၼ်ႇဝႆႉၼမ်ၼႃႇ။ လဵဝ်တဝ်ႈၼမ်ႉတဝ်ႈၼွင်ႁဝ်းၸဝ်ႈ မၼ်းၵေႃႈလႆႈၵႂႃႇထၢႆႇလူႁူင်းႁွင်ႉၵႂၢႆးၵႂႃႇလႃႈမႃးႁူႉ ၵႂႃႇထၢႆႇဝူဝ်းငိူဝ်ႈၵႂၢႆးငိူဝ်ႈၵဝ်ႇၵႂႃႇလႄႈႁူႉၶႃႈ။ ၼမ်ႉပေႃးၶုၼ်ႇသေသေႁႂ်ႈ မိူဝ်ႈလဵဝ်ၼႆႉ ႁဝ်းၼင်ႇႁိုဝ်လႄႈ ႁဝ်းတေလႆႈၵိၼ်ၼမ်ႉသႂ်ၼႆႉ ႁဝ်းတေႁိုဝ် ႁႃႉ ၸဝ်ႈၵေႃႈ ၶိုၼ်းၵႂႃႇပၢင်းမႃးဢိူဝ်ႈ ၶိုၼ်းၵႂႃႇပၢင်းမႃးဢိူဝ်ႈ ပိၺ်ႇၺႃႇမၼ်းမီးႁၢင်ႈ ႁဝ်းယွၼ်းဢဝ်ဢိူဝ်ႈ ႁဝ်းသွၼ်ဢဝ်ဢိူဝ်ႈ မၼ်းၵေႃႈလဵဝ်မေႃဝႆႉလူင် ပေႃးႁဝ်းမေႃသဵင်ႈသဵင်ႈ ႁဝ်းၶိုၼ်းႁဵတ်းႁႂ်ႈမၼ်းလႆႈဢိူဝ်ႈ ႁဝ်းၵူၼ်းတင်းၼမ်မေႃလႆႈ ၶိုၼ်းၵႂႃႇပၢင်းမႃး ၶႃႈၸဝ်ႈၵေႃႈ ယွၼ်းယွၼ်းပႄႉတူဝ်ၵၢၼ်း ယွၼ်းယွၼ်းပႄႉတူဝ်လႅၼ် လူဝ်ႇႁဵတ်းၼႆၶႃႈ။ မၼ်းမေႃ မၼ်းမီးယၢင်ႇလူဝ်ႇလႆႈထၢမ်တူၺ်း မီးမၼ်းၶႃႈ။ မဵဝ်းၼႆႉ တႄႉ ပေႃးၵူၼ်းၸၢႆးမေႃၵေႃႈ မီးယိင်းႁူႉၶႃႈၸဝ်ႈ။ မၼ်းမေႃႁၢင်ႈၵေႃႈ လူဝ်ႇယွၼ်းဢဝ်ၶႃႈ။ ႁဵတ်းၼၼ်လီၼေႃႈ လီဢႃႈ။ ၵႂႃႇပၢင်းလႆႈသူ ပၢတ်ႇ ႁဵတ်းပဵၼ်ငိုၼ်းပဵၼ်ၶမ်းၵႂႃႇဢဝ်ၼေႃႈ။ ႁဵတ်းပဵၼ်ငိုၼ်းပဵၼ်ၶမ်းၼႆလႄႈ ၵႂႃႇယဝ်ႉ ၵႂႃႇၽိတ်ႈၵႂႃႇပၢင်းဢဝ်မႃးတႄႉႁႄႉ။ မၼ်းၵေႃႈ ၸဝ်ႈၵေႃႈ သမ်ႉဝႃႈဝႃႈ သိုၵ်းၸိူဝ်းၼႆႉၵေႃႈ မဝ်မိူဝ်းမိူင်းဢႃႈ ဢဝ်မိူဝ်း မဝ်မိူဝ်းၵေႃႈ သိုၵ်းဢူႈသိုၵ်းမႄႈ ၽၢႆႇမႄႈယိင်းမီးယူႇ ႁႃလၢႆဢေႃႈ ၼႆ ႁႆႈၵွင်ႁႃလၢႆဢေႃႈ။ ဝူဝ်းၵႂၢႆးၸၢင်ႉမႃႉၸႃႉ ၸိူဝ်းၼႆႉၵေႃႈ လူဝ်ႇမိူဝ်း ၶိုင်ႁႃလၢႆဢေႃႈ ႁႆႈဢဝ်ႁႃလၢႆဢေႃႈ။ ၵႃႈၼႆႉ ၶိုၼ်းပဵၼ်ၶိုၼ်း ႁႂ်ႈမၼ်းၶိုၼ်းပဵၼ်ထိူၼ်ႇၶိူဝ်းၽိူၵ်ႇမႆႉဢေႃႈ မႃးႁႆႈ ႁႂ်ႈၶိုၼ်းပဵၼ်ၼႆႉ မႃးယဝ်ႉ မႃးၽႅဝ်ဝၢၼ်ႈၽႅဝ်မိူင်းၶိုၼ်းၼၼ်ႉၼေႃႈ။ ၵမ်းၼႆႉ ဢဝ်ၽႅဝ်ဝၢၼ်ႈၽႅဝ်မိူင်းၶိုၼ်းၼႆႉ ယူႇလႆႈ 3 လိူၼ် ၼေႃႈ လႆႈ 3 လိူၼ် မႃးယူႇၼႂ်းဝၢၼ်ႈၼႂ်းမိူင်းလႆႈ 3 လိူၼ်။ ၵမ်းၼႆႉ ဢမၢတ်ႈၶဝ် ဢၼ်ၸင်းမႃးသေတႅင်း ၼေႃႈ တီႈၶႃႈၸဝ်ႈ မႃးၵေႃႈမႃးယဝ်ႉ မႃးလႆႈ 3 လိူၼ် ၸိင်ႇၸိင်ႇ ပႆႇႁူႉလွင်ႈလၢႆးလိင်းသၵ်ႉသႃႇ။ ဢၼ်ၼႆႉ ၸဝ်ႈထၢမ်တူၺ်းၶႅၼ်း ၵေႃႈႁူႉပိၺ်ႇၺႃႇၶိင်းမၼ်းၶႃႈၼေႃႈ။ ၵမ်းၼႆႉ တေထၢမ်ၽႂ် ပေႃးထၢမ်မၼ်း မၼ်းလၢတ်ႈယူႇ ထၢမ်မီးမီးၼေႃႈ လုင်းၸဝ်ႈလူးၼၼ်ႉ။ ၵမ်းၼႆႉ ႁွင်ႉ ဢၼ်ၼႆႉ လႆႈႁွင်ႉလုၵ်ႈယိင်းမႃးမႄႈ လုၵ်ႈယိင်း ၼွၼ်းၼွၼ်း တႃႁူၼ်ၼွၼ်း မိူဝ်ႈလဵဝ်ၼႆႉ ၶိူဝ်းၵေႃႈလႆႈမႃးၽႅဝ်ဝၢၼ်ႈၽႅဝ်မိူင်းယဝ်ႉ။ မိူဝ်ႈၶိူဝ်းဢွၵ်ႇၵႂႃႇၼၼ်ႉ မီးသင်ၵႂႃႇ မီးဝႃႉၵႂႃႇ မီးမႃႉ မီးဝူဝ်း မီးၵႂၢႆး တဝ်ႈၼမ်ႉတဝ်ႈၼွင် ႁဝ်းပေႃးလႆႈၵိၼ်ၼမ်ႉၶုၼ်ႇ။ မိူဝ်ႈလဵဝ်ၼႆႉ သမ်ႉၶိုၼ်းမႃးလႄႈ ဢမ်ႇႁၼ်ႁႃမႃးၸွမ်းဢိတ်း။ ဢၼ်ၼႆႉ မၼ်းၵႂႃႇလႆႈသေ မၼ်းပဵၼ်မဵဝ်းသင်။ ဢေႃႈ မၼ်းမီးၵွင်တိပ်ႉဢေႃႈ။ ၵွင်ၼႆႉ ပေႃးၶႆႇၼႆ သူးတွင်းဢၼ်လႂ် ပဵၼ်ဢၼ်ၼၼ်ႉဢေႃႈ ပေႃႈဢိူၺ်း။ မၼ်းမီးၵႃႈလႂ်ၼၼ်ႉ။ ဢေႃႈ မၼ်းမီးတီႈမၼ်းဢေႃႈ။ ဝႆႉၵႃႈလႂ်။ မၼ်းဝႆႉၵႃႈၸိူဝ်းတိုၵ်းႁူဝ်ၵူႇ ၼိူဝ်ႁူဝ်ၼွၼ်းၼၼ်ႉဢေႃႈ။ ပေႃးမၼ်းမီးႁေႃမႃး မႃးၼႆၵေႃႈလူး ၵေႃႈၶႂ်ႈလႆႈၶၼႃႇမၼ်းၼႃႇ။ ပေႃးၵဝ်လႆႈႁၼ်လႆႈၶၼႃႇ ၵဝ်ႁဵတ်းပဵၼ်ၼႆၼၼ်ႉ ၼၼ်ႉၼႃႇ ၼႃႇ ၼႃႇ။ ပေႃးမၼ်းမီးမႃး မႃးၼႆၵေႃႈၼႃႇ ၼႃႇ ၵဝ်ၼႆႉမႃးလူး။ ၽိူဝ်ႇမႃးသင်ယၢမ်းမိူဝ်ႈၵူဝ်ၵဝ်ဢွၵ်ႇၼွၵ်ႈဝႃႈ သင်ယိူင်း ၼႅတ်ႈမႃးၸုၵ်းၸၵ်းဢဝ်ၵႂႃႇၵမ်းၼႆႉ ဢဝ်လႅၼ်ႈဢဝ်ၵႂႃႇႁႃပေႃႈၶဝ်။ ၼႆႉ မဵဝ်းၼႆႉၶႃႈၼႆႉပေႃႈ ယိပ်းတူၺ်းဝႆးဝႆးၶႃႈၼႆႉ မၼ်းတိုၵ်ႉၵႂႃႇဢွၵ်ႇၼွၵ်ႈဢဝ်လႄႈ မၼ်းတၼ်းႁၼ်ၶႃႈမႃးဢေႃႈပေႃႈ။ လႃႈ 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 ၼႆႉႁႃႉ ၼႆႉဢေႃႈ။ ၶႅမ်ႉတႄႉမႃး ၶဝ်ၼႆႉ ဢဝ်ယိပ်းလႆႈ ပူႇႁူၼွၼ်းၼၼ်ႉၼေႃႈ။ ဢဝ်ယိပ်းလႆႈ မၼ်းမီးတူၺ်းလုၵ်ႈၵၼ်ၼၼ်ႉ သႂ်ႇသေႃး ၽၢတ်ႇသေႃးပႆတၢင်း။ ယိင်ႈပေႃးဢဝ်ဝႆႉလႃႈပေႃႈ။ ဢဝ်ဝႆႉဢိူဝ်ႈ။ မၼ်းမႃးဢဝ်မႃးၼႆႉ ၶႆႇၼူၵ်ႉဢၼ်သၢမ်ႁူၺ်ႇဢၼ်ၼိုင်ႈ မၢၵ်ႇၼွၵ်ႈဢၼ်သီႇလုၵ်ႈဝႆႉ။ တႄႉႁဵတ်းမႃးလွၼ်ႉယဵၼ်ၼႆလႄႈ လႆႈၵၼ်ၼႆႉ ၼႆႉမၼ်းၸႂ်ႈ ပေႃးၵႂႃႇဢဝ်ၵႂႃႇၵႂႃႇ မီးတၼ်းၽူႈယင်း ၵဝ်တေဢဝ်ၼႆႉ။ မၼ်းၼၢင်းဢမ်ႇၸႂ်ႈငွႆႈငွႆႈ ၺႃးဝႃႈၵႃႈမႆႈ ၼႃႈလိၵ်ႈတႃလႅင်ယဝ်ႉၼႃႇၼေႃႈ။ မိူဝ်ႈၼင်ႈငဝ်ယူႇတီႈ ၼႂ်းႁေႃၶဝ်ၼၼ်ႉၼႃႇ ၵမ်းၽူဝ်ၶိုၼ်ႈမႃး မႃးယၢပ်ႇပႆၼႃႈမေးၼႆႉငဝ် ၵမ်းၶိုၼ်ႈမႃး ၵႂႃႇတီႈၼွၼ်း ၵႂႃႇၸုၵ်းၼႂ်းၵွင်မီးယဝ်ႉ။ ၵွင်ၼႆႉ ၵႃႈလႂ်ၼႆႉ။ ပေႃးယွၼ်းတူၺ်းလႄႈ ၼွင်ႉမိူဝ်းၼႆႉဢေႃႈ။ ဢဝ်မိူဝ်းၼႆႉ ဢဝ်ႁႃႉ မီးလႄႈလႃႇသူ။ ပေႃးဢဝ်ဝႆႉၵႃႈႁူဝ်ၵူႇတီႈၼွၼ်းၼၼ်ႉဢေႃႈ။ ဢဝ်ဝႆႉဢႃႈ ႁိုဝ်လႃႇ။ ဢဝ်သေႃးပိၵ်ႉႁေဝႆႉဢေႃႈ။ လီယဝ်ႉၼႃႇ ပီႈ ၸူမ်းယဝ်ႉ ၸူမ်းယဝ်ႉ သႃႇထုယဝ်ႉ သႃႇထုယဝ်ႉ။ ၽူဝ်ႁူႉၸႂ်ၼၢင်းယိင်းယဝ်ႉ ၽူဝ်ႁူႉၸႂ်မႄႈယိင်းဢေႃႈ ၵမ်းၼႆႉၼၢင်းဢိူၺ်းပီႈ။ ယူႇၵွႆးၵိၼ်ၵွႆး ၶိုၼ်ႈမီးလုၵ်ႈလႃႈ၊ ယူႇၵွႆးၵိၼ်ၵွႆး ၶိုၼ်ႈမီးလုၵ်ႈလႃႈ။ မိူဝ်ႈလဵဝ်ၼႆႉ သုတီႈဝႃႈ ႁဝ်းမီးယၢင်ႇၸႂ်ယႂ်ႇၼၼ်ႉ ဢၼ်ဝႃႈၼႆႉ သူသမ်ႉပႆႇဢဝ်ၵွင်ႁဝ်းၼၼ်ႉ ၵႂႃႇပၼ် ပေႃးသူႁေ ၸႂ်ႈယဝ်ႉ ၸႂ်ႈယဝ်ႉ ၼၢင်းဢိူၺ်းပီႈ။ ပီႈဢိူၺ်း ပီႈတေၵႂႃႇၵႃႈလႂ်ၶႃႈ။ သင်ၵႂႃႇၵႃႈလႂ် ပႆဢိူၺ်း။ တူဝ်တူဝ်တူဝ်တႅၼ်းလိၼ်ၼိူဝ်ၾႃႉ ၽယႃးပၢႆးႁႅၼ်ႇ ပေႃးယူႇၼိူဝ်ဝၢၼ်ႈလိၼ်ၽႅၼ်ႇ ပေႃးမီးၶီႈတူဝ်ၶီႈၶိင်း ပၢႆႈတၢင်းဝႆႉၼေႃႈ ပေႃးပၢႆႈၵေႃႈတၢႆဝႆႉၼေႃႈ။ ၵွင်မၼ်းၵွႆး သူသမ်ႉဢဝ်ၵႂႃႇပၼ်ၼႄႇ။ သူႁၵ်ႉၶဝ်ဝႃႈ သူႁၵ်ႉပေႃႈသူဝႃႈ သူလၢတ်ႈလီလီလူး။ ႁၵ်ႉပေႃႈႁဝ်းၵေႃႈမႃး ဢၼ်ၼၼ်ႉတႄႉ ၵွပ်ႈပိူဝ်ႈဝႃႈ မၼ်းၸဝ်ႈယွၼ်းတူၺ်းၼႆလႄႈ ႁဝ်းၶႃႈဢဝ်ၵႂႃႇဢေႃႈ။ ဢဝ်ၵႂႃႇၵွင်ပီႈလူင်ၼႆႉ ဢမ်ႇထၢမ်ႁဝ်းလႃႇဢေႃႈ။ ပဵၼ်ၵွင်ပီႈ ဢမ်ႇၸႂ်ႈႁိုဝ်။ ပီႈၵၼ်ႉၵၼ်ႉဢဝ် ၵၼ်ႉဢဝ်ပီႈၽီ တၢႆၵေႃႈပီႈတၢႆဢဝ်ၼေႃႈ။ ဢၼ်ၼႆႉ သူႁၵ်ႉပေႃႈသူ လေႃးၵႂႃႇပၼ်ၼႆႉ တေႁဵတ်းသင်ၵေႃႈ လူဝ်ႇလႆႈထၢမ်ၵၼ်ၼႆၵေႃႈ ႁဵတ်းဢႃႈသူ။ ၽူဝ်မေးၵၼ် ပိူၼ်ႈလၵ်ႉတေႃႇၵၼ် လီငၢမ်းလႄႈ ၶႂ်ႈလႆႈႁၼ် ပေႃးပၼ်ၶဝ်ၵေႃႈ ဢဝ်ပၼ်ၼႆၸႂ်ႈ။ ပေႃးၶဝ်ၵေႃႈ ဢဝ်ပၼ် ၸဝ်ႈၶမ်း ဢဝ်ၵႂႃႇ တေႁဝ်းဢမ်ႇၸႂ်ႈဝႃႈႁင် ၶႂ်ႈသူၵေႃႈ ဢဝ်ပၼ် ႁဝ်းဢမ်ႇၸႂ်ႈၼပ်ႉၼၢင်းဢႃႈပီႈ။ ၵမ်းၽူႈပိူၼ်ႈဝႃႈ လူသူ ႁၵ်ႉပေႃႈႁၵ်ႉလီၵူဝ် ႁၵ်ႉၽူဝ်ႁၵ်ႉၽႃႇၸႃႇၼႃႇသူ ၼႆၼႆႉ ႁၵ်ႉပေႃႈလႄႈႁၵ်ႉလီၵူဝ် တေဢမ်ႇႁၵ်ႉၵေႃႈႁၵ်ႉဢူဝ်ႈ တေႁၵ်ႉၵေႃႈသမ်ႉၵူဝ် ၼႆႉႁၵ်ႉပေႃႈႁၵ်ႉမႄႈလႆႈသူဝႃႈ ႁၵ်ႉၽူဝ်လႄႈႁၵ်ႉၽႃႇၸႃႇၼႆႉ ပေႃးဢမ်ႇႁၵ်ႉထႅင်ႈၵေႃႈ ပေႃးလႆႈၸၢင်ႈၵၼ်မႃး ၵမ်းၵေႃႈ ၽူဝ်မေးၵၼ်ဝႃႈသူၵေႃႈ တေႃႇၶႄႇၵိူတ်ႇၸပ်းၵၼ်မႃးၵေႃႈဢမ်ႇၸႂ်ႈ ႁၵ်ႉၵၼ်တေႃႇဢမ်ႇလႆႈၽူဝ်မေးသူဝႃႈ ၸၢင်ႈၵၼ်ၵေႃႈဢမ်ႇလႆႈၽူဝ်မေးသူဝႃႈ မိူဝ်ႈႁၵ်ႉၵၼ်ၼႆႉ ၵိၼ်ၶဝ်ႈဢုမ်ႈလဵဝ်ၵၼ်ၵေႃႈလႆႈသူ ၵွင်ႉၶၢႆၵွင်ႉၶိၼ်ၵေႃႈလႆႈသူ ပေႃးႁၵ်ႉၵၼ် ပေႃးၸင်းၵၼ်မႃးၼႆ ၵၢၼ်ၼႂ်းဝၢၼ်ႈၼႆႉ ၵိဝ်ႇလဵဝ်ၵၼ် ၵေႃႈၶိုၼ်းၶႆႈၵႂႃႇသူ ၶႂ်ႈႁူႉ သူထၢႆႇသင်ဢိတ်းဢႃႈ ၵၢၼ်ၸိူဝ်းၼႆႉသူဝႃႈ ႁၵ်ႉပေႃႈၼႆႉႁၵ်ႉလီၵူဝ် ႁၵ်ႉၽူဝ်ႁၵ်ႉၽႃႇၸႃႇၼႆႉ သူထၢင်ႇႁၢင်ႈဢိူဝ်ႈ ဢၼ်ၼႆႉသူႁၵ်ႉၶဝ်ၼႆႉ ၸဝ်ႈလူင်ၼႆႉ ၽႃႇၸႃႇၵၼ်ယဝ်ႉ ၼၢင်းဢိူၺ်း ၸႃႇၼႃႇ ပေႃးၵၼ်ၼႆလႄႈ ၸႃႇၼႃႇ ပီႈဢိူၺ်း ၼၢင်းၸႃႇၵႄႇ ၸႃႇၵႄႇ ႁႃး လူႁႆႈလႄႈ ႁႆႈၵၼ်တၢႆၵေႃႈၼႆႉ လူလႃႈ ႁဝ်းလႆႈၵႂႃႇယဝ်ႉ တူဝ်ၵူဝ်ၼူၼ်းဢိူၺ်း။ ၵူၺ်းယူႇၵေႃႈဢမ်ႇပဵၼ်ၵူၼ်းယဝ်ႉ တေပဵၼ်တၢင်းၵိၼ် ပေႃႈမႅင်းမူၼ်းၵၢင်ပၢင်ယဝ်ႉ။ ပေႃးဢမ်ႇၵႂႃႇတႄႉ ဢမ်ႇလွတ်ႈယဝ်ႉ၊ ၸိုၵ်းတေၽွတ်ႈယဝ်ႉ တၢင်ႇတၢင်ႇယဝ်ႉ တၢင်ႇၼိူဝ်ၶေႃးယဝ်ႉ။ ႁူႉလႄႈတီႈဝႃႈ ႁူႉလႄႈတီႈဝႃႈ ဢမၢတ်ႈၶဝ်ၼၼ်ႉ ပိူၼ်ႈဢမ်ႇလႆႈ သၽေႃးၼိူဝ်ႁဝ်း။ ဝႃႈပိူဝ်ႈပီႈၼႆႉ ပဵၼ်ၵူၼ်းၽၢၼ် ၽူႈဝႃႈ ယွၵ်ႇၵွၵ်ႇယၵ်ႉမႃး ပဵၼ်ၶူၺ်ႁေႃၶမ်း ယူႇၵိၼ်သဝ်း လႄႈပိူၼ်ႈၸိူၵ်ႈတီႈႁဝ်းၵေႃႈ ႁူႉတီႈမၼ်းၼေႃႈၼႃႇ။ ၸႂ်ႈဢိူဝ်ႈ ၼႃႇဢိူဝ်ႈ ပီႈ ႁဝ်းၵေႃႈမႃးထူပ်းလႆႈသူၵူၺ်းၵေႃႈ သင်မီးဢၸၢႆးၵေႃႈ ဢမ်ႇၸၢင်ႈလႆႈၵေႃႈ လႆႈယွၼ်းဢၸၢႆးၵူၺ်း။ ၸၢႆးဢိူၺ်း မႃးပေႃႈ မႃးပေႃႈ မႃးပေႃႈ။ ဢႃႈလႃႈ လႆႈ 3 ပီၵူၺ်း တေလႆႈၽၢတ်ႇၵၼ်ၼႃႇလုၵ်ႈဢိူၺ်း တေလႆႈၽၢတ်ႇၵၼ်လုၵ်ႈ ႁူဝ်မူၼ်းၼၼ်ႉပွင်ႇဢႃႈ။ ဢႃႈလႃႈ ဢမ်ႇလႆႈလုမ်းလႃးမိူဝ်ႈၵိူတ်ႇၵေႃႈ လႆႈလုမ်းလႃးမိူဝ်ႈယႂ်ႇၵေႃႈ ၸဝ်ႈႁၵ်ႉဝႃႈႁၵ်ႉဢႃႈ။ ၸဝ်ႈမႄႈဢိူၺ်း လုၵ်ႈၸဝ်ႈမႄႈဢိူၺ်း ၸဝ်ႈဢႃႈ ၸၢႆးဢိူၺ်း ၸၢႆးပေႃႈ ၸၢႆးဢိူၺ်းပေႃႈ ၵၢမ်ႇပေႃႈသူၼႆႉ မၼ်းယဝ်ႉ ၸၢႆးဢိူၺ်း သင်ပဵၼ်ၽႃႉၵေႃႈ မၼ်းတႃႇမႃးႁိၼ်လႆႈ ၵမ်းၼႆႉ တေဝၢင်းယဝ်ႉ တေဝၢင်းယဝ်ႉ ၸၢင်ႈယူႇၸၢင်ႈသဝ်း လုၵ်ႈၵဝ်ဢိူၺ်း လုၵ်ႈၵဝ်မႃး ပေႃႈမႃးၼင်ႈတၵ်ႉၵႂႃႇလႄႈ ၼမ်ႉၼၵ်းမွၵ်ႈလီၵႂႃႇလႄႈ မိူဝ်ႈလဵဝ် ဢလူဝ်းလူဝ်း ဢလူဝ်းလူဝ်းၼေႃႈ လုၵ်ႈၸၢႆးမေႃႈ လုၵ်ႈၸၢႆးပေႃႈ သဝ်းၵေႃႈသဝ်းတႃႉ ဝႃႈၵႃႈၶမ်းၵႂၢမ်းတၼ် ပေႃးတေလၢတ်ႈပၼ်ၶမ်းၸၢႆးၵေႃႈ ယႃႇပၼ်ႁၢႆပႆယႂ်ႇဝႃႈ ဝႃႈၵႃႈလုၵ်ႈဢိူၺ်း လုၵ်ႈ ပေႃးဝႃႈမႄႈသူတေထႅင်ႈၵေႃႉမႂ်ႇမႂ်ႇ ၶမ်းလုၵ်ႈႁဝ်းလႆႈမူတ်းလႄႈ ၸဵၼ်ႇၸႃႇၼႃႇ။ မိူဝ်ႈလဵဝ်ၼႆႉ ပေႃးတေၵႂႃႇယဝ်ႉ ပေႃးတေၵႂႃႇယဝ်ႉ ၶမ်းလုၵ်ႈၸၢႆးၼူၼ်းၶွင် လွမ်တူၺ်းမိူင်းၶမ်း ၸၼ်ပေႃးမွင် မီးတၼ်းမႂ်ႇၶိတ်ႇမႅင်းမဝ်ၵေႃႈယဝ်ႉ။ ဝႃႈၵႃႈၶမ်းၵူၼ်းသေ မႄႈသူပၼ်ၽေးၵေႃႈ ႁင်းၵေႃႈ လႃႈၽေးထုၵ်ႉထဝ်ႈဝႃႈ ပေႃးပေႃးပၢႆႈၵေႃႈ မိူဝ်ႈၽုၵ်ႈၵေႃႈ မိူဝ်ႈႁိုဝ်း ပေႃးတေမတ်ႉမိုဝ်း ပေႃးတေလၵ်ႉၶဝ်ႈၼႂ်းလဝ်ႈႁႅမ် ၶွႆႈတၢႆပဵင်းယဝ်ႉ။ ပေႃးပေႃးပၢႆႈၵေႃႈ တေပဵၼ်မႄႈသိၼ် မႄႈမၢႆႈလၢႆၶဝ် ဢဝ်ႁူတၢင်းတၢင်းယၢၼ်ၼေႃႈ။ ဢၼ်ၼၼ်ႉၼႆႉ ပိူၼ်ႈတေဢဝ်ပလႃႇၽေးၵေးၸူး ၵႅၼ်ႇတူဝ်ၽၢၼ်သဵင်ႈသၢၵ်ႈ ၸၢႆးဢိူၺ်း ၸၢႆးဢိူၺ်း။ မၼ်းမႃးယၢပ်ႇတူၺ်းၼႃႈလုၵ်ႈၸၢႆးၵဝ်တႄႉ တႃႇၶၢမ်ႇတၢႆၵေႃႈဢမ်ႇႁူႉ။ တေဝႃႈတၢႆသမ်ႉသေလၢႆ ဢသၢၵ်ႈ ဢသၢၵ်ႈဢမ်ႇသိုပ်ႇၵေႃႈ ပေႃးႁိုင်သိုပ်ႇၼႆႉ။ ယူႇၵႃႈလိူၼ်ၵေႃႈ ၸႂ်လီလိူၼ်၊ ယူႇၵႃႈပီၵေႃႈ ၸႂ်လီပီ၊ ယူႇလီၵိၼ်ဝၢၼ်ၼႆႉ ၵႂႃႇပၼ်ပိူၼ်ႈၽၼ်းၼႆႉ တႄႉၵေႃႈ ၶႂ်ႈပဵၼ်ဢိတ်းၼိုင်ႈၵေႃႈ ပေႃးဢမ်ႇၵႂႃႇၼႆ တိုၼ်းပဵၼ်ဢႃႈ၊ ပေႃးဢမ်ႇၵႂႃႇၼႆ တိုၼ်းပဵၼ်ဢႃႈ။ ပေႃးဢမ်ႇၵႂႃႇၼႆ တႄႉမၼ်းတိုၼ်းပဵၼ်ယဵၼ်ဢႃႈ၊ မၼ်းတိုၼ်းပဵၼ်တၢႆၼၼ်ႉၼႃႇ။ ဢမၢတ်ႈၶဝ်ၵေႃႈ ႁူႉပိူၼ်ႈၵျိူၵ်ႈလူး။ ၸၢႆးဢိူၺ်း လုၵ်ႈၶမ်းပေႃႈဢိူၺ်း လုၵ်ႈၶမ်းပေႃႈ၊ ၵမ်းၼႆႉ တႄႉၺႃးၵၢမ်ႇပေႃႈမႂ်းယဝ်ႉ ၸၢႆးဢိူၺ်း၊ ၸၢႆးႁဵတ်းပေႃႈမႄႈမႂ်းလီလီလႄႈၼႃႇ။ ၸၢႆးဢိူၺ်း ဢၢႆႈၼွင်ႉဢိူၺ်း၊ ပေႃးသူဢဝ်ပေႃႈမႂ်ႇၼႆ ဢဝ်ၵေႃႉဢၼ်ၼၵ်းဢၼ်ယမ် ဢၼ်မေႃႁႅမ်လွတ်ႈမၼ်းသေပွၵ်ႈၼေႃႈၼႃႇ။ ပေႃးဢဝ်ၸိူင်ႉႁဝ်းၼႆႉ လွၼ်ႉပေႃးလႆႈၸဵပ်းထုၵ်ႇၶႂ်ႈယူႇ။ ပေႃးၵႂႃႇၸဵပ်းထႅင်ႈပေႃႈမႂ်ႇၼႆၵေႃႈ ဢဝ်လႅၼ်မၼ်းလၵ်း ဢၼ်မေႃယၵ်ႉပၼ်ႁူလူးသူဢိူၺ်း။ ဢၼ်ႁဝ်းတႄႉ ႁဝ်းတေၵႂႃႇဢဝ် တေၵႂႃႇဢဝ် ၵႂႃႇယင်းလႃႇသူဢိူၺ်း ၵႂႃႇယင်းလႃႇ။ ပေႃးသူၵႂႃႇပဵၼ်မႄႈမၢႆႈၵေႃႈ ဝႃႈတိုၵ်းလႃႈ၊ ပေႃးဢမ်ႇၵႂႃႇ ပေႃးဢမ်ႇပၢႆႈၵေႃႈ ၵႂႃႇဢိူဝ်ႈၼႆ ယူႇတၢင်းၼၼ်ႉၼႆႉ။ ႁၵ်ႉပေႃႈႁၵ်ႉမႄႈ ႁၵ်ႉလီၵူဝ်လူင် ႁၵ်ႉၵူဝ်ႁၵ်ႉၽႃႇၸၢၼ်ႈၼႃႇ ဢမ်ႇဢွၵ်ႇဝႃႈၼႆ တေႁႂ်ႈလႆႈပွႆႇၵမ်းလဵဝ်။ ၸၢႆးဢိူၺ်း ၸၢႆးဢိူၺ်း ပေႃႈၵႂႃႇၼႃႈ ပေႃႈၵႂႃႇၼႃႈ ၶမ်းတႃမူၼ်းၼၼ်ႉ ၼႆၵေႃႈ ဢဝ်လုၵ်ႈဢွၼ်ႇဢွၵ်ႇ တၵ်းႁႂ်ႈၵဝ်သွင်ႇ ၵႂႃႇသွႆဢဝ်ၼေႃႈ။ ပိူၼ်ႈပၢႆႈၵွႆမၼ်းဢိူဝ်ႈၼေႃႈ။ ၵူဝ်ၼႃႇလူးၼေႃႈ။ ပဵၼ်ၸိူင်ႉၼႆၼေႃႈ။ ၵႂႃႇၶဝ်ႈမႃးဝၼ်းတႃႇတေႃႇတၢင်းၵႂႃႇ သင်ၵႂႃႇပွင်ႇမိူင်းၽဝတေႇၵီႇ ၵႂႃႇပွင်ႇထႅင်ႈမိူင်း ၼႂ်းမိူင်းၽဝတေႇၵီႇၼႆႉ သမ်ႉမီး မိူဝ်ႈလဵဝ် ၶုၼ်ႁေႃၶမ်းပႃးၼၼ်ႉၼႆႉ သမ်ႉမီးတြႃးဝႃႈ ဢၼ်ၼၼ်ႉတြႃးလီၼႃႇ ၶုၼ်ႁေႃၶမ်းပႃးၼၼ်ႉ တၢၼ်ႇဢဝ် တၢၼ်ႇႁႅမ်ၵူၼ်းၼႆႉ မၼ်းဢမ်ႇၸႂ်ႈလၢႆ တၢၼ်ႇဢဝ်ၵူၼ်းတၢႆၵေႃႉၼႆႉ ဢူဝ်း ဝူၼ်ႉ ဝူၼ်ႉၼႆ ပေႃးႁူဝ်ပေႃးၶႂ်ႈပဵၼ်ၽႆးဝႃႈ ငၢႆႈငၢႆႈၵေႃႈ ပေႃးဢမ်ႇၽိတ်းၸႂ်ၼၢမ်ႇ ပေႃးဢမ်ႇၽိတ်းၸႂ်ၼၢမ်ႇ တီႈမၼ်းၵေႃႈဢမ်ႇႁႅမ်။ ပေႃးၼၢင်းႁေႃၶမ်းၼႂ်းမိူင်း ပေႃးဝႃႈပဵၼ်ၼၼ်ႉ သမ်ႉမီးလုၵ်ႈယိင်းၵေႃႉ လုၵ်ႈယိင်းမၼ်းယႂ်ႇမႃး ၵႃႈသိုင်မႃး ၸိုဝ်ႈမၼ်းဝႃႈ ၼၢင်းပႃႇၽဝတီႇဝႃႈ။ ၼေႃႈ။ ၼႆႉပဵၼ်ၼၢင်းပႃႇၽဝတီႇ၊ ၼႂ်းမိူင်းပႃႇရႃႇၼသီႇတႄႉ ပဵၼ်ၼၢင်းႁၢၼ်မႃႉပႃႇၽဝတီႇ။ ပၢႆမၼ်းၼႆႉမိူၼ်ၵၼ်ဢႃႈ၊ ငဝ်းတႄႉလိူဝ်ဢိတ်းၼေႃႈ။ ၼၢင်းသမ်ႉမိူဝ်ႈမၼ်းၵိူတ်ႇ ယႂ်ႇမႃးလူး ၼၢင်းပႃႇၽဝတီႇၼႆႉ လဝ်ႈၼႃႇ ယႂ်ႇမႃးၵႃႈသုင်မႃး တိတိဢသၢၵ်ႈထိုင်မႃး 11 12 မႃး ၸူဝ်ႈယႂ်ႇပေႃးၸူဝ်ႈယႂ်ႇ ၸူဝ်ႈသူႇတၼ်းၼူၺ်ႇၼေႃႈ။ 12 13 မႃး 14 15 16 17 ပဵၼ်သၢဝ် ႁၢင်ႈလီၼႃႇ။ တိုၼ်းလႄႈ တွၼ်ႈလွတ်ႈၼႃႇၼၼ်ႉၼေႃႈ ၶႅမ်ႉၼေႃႈ ၶႅမ်ႉၼေႃႈ။ ၼၢင်းလႆႈသမ်ႉလဵၼ်ႈသုၼ်မွၵ်ႇၵူႈဝၼ်း လဵၼ်ႈၵူႈဝၼ်း ၵူႈဝၼ်း သုၼ်မွၵ်ႇၶဝ်မီးၸဵတ်းသုၼ် 7 ဝၼ်းပၼ်ၶွပ်ႈ 7 ဝၼ်းပၼ်ၶွပ်ႈ လဵၼ်ႈသုၼ်မွၵ်ႇၵႆႉၼႃႇ။ တင်းၸိုင်ႈတင်းၼၢင်းၶဝ် ၵူၼ်းႁဝ်းၶိတ်ႉမူတ်းယူႇၼေႃႈ ယူႇၼႃႇ တင်း ယဝ်ႉ ၵၢမ်ႇၽၢၼ်ၼႆႉ ပတ်ႉမိူဝ်းၸဝ်ႈၼႂ်းသုၼ်မွၵ်ႇၼၼ်ႉၼႆႉ မိူဝ်းထၢင်ႇၼႂ်းသုၼ်မွၵ်ႇ မိူဝ်းပေႃးဝႃႈပီႇၵီႇၼေႃႈ မိူဝ်းၼွၼ်းၼႂ်းသုၼ်မွၵ်ႇ ၼႂ်းသုၼ်ၼၼ်ႉ မၼ်းမီးမၢၵ်ႇဢူတ်ႇၸႃႇ မၢၵ်ႇႁႃႇၼၼ်ႉ မၢၵ်ႇၵိင်ႇ မၢၵ်ႇၵႅင်း မၢၵ်ႇဢၼ်ၼမ်ၼႃႇလူး။ မၼ်းထၢင်ႇၵိၼ်ၼႃႇ မၼ်းၵိၼ်ၶဝ်ႈဢွင်ႈလႆႈလႄႈ ပေႃးမီးၶဝ်ႈတွင်ႉမႆႈၶဝ်ႈလူးမၼ်းၼႆႉ မၼ်းယၢမ်ႈပိုတ်ႇလူး မိူဝ်ႈၵိၼ်မၢၵ်ႇမႆႉမၢၵ်ႇတွၵ်ႇၼႆႉၼၼ်ႉ မိူဝ်ႈလႅင်းမႃး မိူဝ်ႈၽုၵ်ႈၵေႃႈ ယၢမ်းမိူဝ်ႈၶုၼ်ဢွၵ်ႇၶမ်းလူင်းလိၼ်သူၼ်ၼႃႇ သူၼ်ၼၼ်ႉၼႃႇၶႃႈၼေႃႈ။ ၵေႃႈလႆႈမႃးလဵၼ်ႈၼႂ်းသူၼ်ၼၼ်ႉ မၼ်းၼၢင်းမႃးႁဵတ်းၵႂၢမ်းၼႂ်းသူၼ်ၼႃႇ။ ၸိူင်ႉၼၢင်းၶဝ်တႄႉ မီးႁိမ်းမႃးၼႃႇ ၵႃႈလဵဝ်ၵေႃႈ တီႈၵေႃႈတၢင်းယူႇ။ ဢၼ်ၼႆႉ ဢၼ်ၼႆႉ မၼ်းမႃးႁဵတ်းၵႂၢမ်းမၼ်း ထမ်ႇယႃႉသူၼ် ထမ်ႇယႃႉယုမ်ႇမၼ်း မႃးၼွၼ်းတႂ်ႈၼၼ်ႉဝႃႈ။ မႃးပိၵ်ႉမွၵ်ႇ ႁဵတ်းၵႂၢမ်းမွၵ်ႇ မူၼ်းယုမ်ႇ ၼွၵ်ႈယုမ်ႇ ၼွၵ်ႈယုမ်ႇမွၵ်ႇၵၼ်ၼႃႇ။ ဢၢႆႈႁႂ်ႈၼွၼ်းတႂ်ႈၼၼ်ႉၼႃႇ ဢၢႆႈၵမ်ႇၽႃႇၼၼ်ႉ ၼွၼ်းတႂ်ႈယုမ်ႇမွၵ်ႇ လႄႈ မၼ်းၼႃႇႁဵတ်းၵႂၢမ်းမိူဝ်ႈမၼ်းဝႃႈ ပဵၼ်ၵူၼ်းတႄႉသႅၼ်မီး ပဵၼ်ၵူၼ်းတႄႉသႅၼ်မီး မႃးၵိူတ်ႇပဵၼ်လုၵ်ႈယိင်းၸဝ်ႈၶၢမ်ႇသၢမ်ၸဝ်ႈႁေႃတီႈ ၸိုင်ႈသမ်ႉငၢမ်းၸဝ်ႈႁၢင်ႈၵူဝ် ႁဵတ်းၼႆဝႃႈ။ ပဵၼ်ၵူၼ်းတႄႉသႅၼ်မီးဝႃႈ မႃးၵိူတ်ႇပဵၼ်လုၵ်ႈယိင်းၸဝ်ႈႁေႃတီႈ ၸိုင်ႈသမ်ႉငၢမ်းၸဝ်ႈႁၢင်ႈၵူဝ်ဝႃႈ။ ပေႃးတေဢုပ်ႇပိူၼ်ႈသမ်ႉၵူဝ် ပေႃးတေၶူဝ်ပိူၼ်ႈသမ်ႉၵူဝ် ၽိတ်းဝုၼ်ႇ ထႃႈႁၢင်ႈဢုပ်ႇ ထႃႈႁၢင်ႈလၢတ်ႈ ဢမ်ႇထႃႈဢဝ်ပိူၼ်ႈမႃးၵဝ်း ထႃႈႁၢင်ႈမူၼ်ႈ ဢမ်ႇထႃႈမူၼ်ႈၸႂ်ႁဝ်း ၶႄႈလဵၵ်ႉပဵၼ်သၢဝ် ပဵၼ်သၢဝ်တေႃႇပေႃးထဝ်ႈပေႃးတၢႆၼေႃႈ ၼႆ မေႃႈၼႆ မေႃႈၵႂႃႇႁိမ်းယုမ်ႇဝႃႈ လုၵ်ႈၶုၼ်ႁေႃၶမ်းၵေႃႈႁၼ်ၼႆၼႆၼေႃႈ။ ဝႃႈပဵၼ်ၶုၼ်ၼႆႉ ထၢင်ႇဢုပ်ႇထၢင်ႇၵဝ်းဝႃႈ ႁႂ်ႈၶႄႈပဵၼ်သၢဝ်တေႃႇပေႃးထဝ်ႈပေႃးတၢႆ ႁႂ်ႈပဵၼ်မႃးၵေႃႈ ပေႃးၵဝ်ႇထၢင်ႇၶႂ်ႈလႆႈၵဝ်ႇၵေႃႈဢဝ် ၼႆဝႃႈ။ ၵၢၼ်ဢဝ်ယုမ်ႇမႃးၶေႃႈၶႄႈလႄႈၼေႃႈ။ ၵေႃႈၼႆ ၼၢင်းယၵ်ႉၵေႃႈ သမ်ႉႁၢင်ႈလီဝႆႉၵေႃႈ ဢိူဝ်ႈၼေႃႈ။ လီဝႆႉၵေႃႈ ၽူဝ်မေးၸၢတ်ႈၵွၼ်ႇ ပဵၼ်ၼၢင်းပၢႆ ၸၢတ်ႈၵွၼ်ႇၵေႃႈ တိုၼ်းပဵၼ်ၼၢင်းမေးၵေႃႈပၢႆ။ ဢေႃႈ လုၵ်ႉလႂ်မႃးၶႃႈပီႈ။ လုၵ်ႉမႃးၵႆဢိူဝ်ႈ ၼၢင်းဢိူၺ်း။ ၼၢင်းၶဝ်ၼႆႉ ပဵၼ်လုၵ်ႈၽႂ်တႄႉတႄႉ၊ ပဵၼ်လုၵ်ႈသထေးဢႃႈ၊ ပဵၼ်လုၵ်ႈဢမႃႇရႃႇ၊ ပဵၼ်လုၵ်ႈႁေႃၶမ်းဢႃႈ၊ ပဵၼ်လုၵ်ႈၵူၼ်းႁႂ်ႈၵိၼ် ၵူၼ်းႁႂ်ႈၵိၼ်ႁႂ်ႈသႂ်ႇၵိၼ်ၵၢၼ်ၼႃႇ။ ဢေႃႈ ၶႃႈၼၢင်းၼႆႉ ပဵၼ်လုၵ်ႈၸဝ်ႈႁေႃၶမ်းလူင် မိူင်းပႃႇၽဝပီႇၼႆႉဢေႃႈ။ ဢေႃႈ ၸႂ်ႈၶႃႈ။ မိူဝ်ႈၵႆႈၼႆႉ ယိၼ်းၼၢင်းၶဝ်ႁဵတ်းၵႂၢမ်းဝႃႈ ပဵၼ်ၵူၼ်းတႄႉသႅၼ်မီး မႃးပဵၼ်လုၵ်ႈၸဝ်ႈၽႂ်ၽႃႉႁေႃတီႈ ၸိုင်ၸွမ်ႁၢင်ႈ ၸွမ်ႁၢင်ႈၽူႈၼႆ တီႈဢုပ်ႇပိူၼ်ႈမႃး ၵူဝ်တီႈၶူဝ်ပိူၼ်ႈၼၼ်ႉ ၵူဝ်လႆႈၽိတ်းဢုၼ်ႇၼႂ်းၸုၼ်ႇငဝ်းၼႆ ဢၼ်ႁဝ်းတႄႉ ဢမ်ႇၵူဝ်ၽိတ်းလွင်ႈႁဝ်းတႄႉ ၼႆၼေႃႈ။ ဢူဝ်း တႆးလႄႈတၢႆလႄႈ ၶိုၼ်းၵိူတ်ႇဢႃႈ ႁဝ်းၼႆႉၼေႃႈ ႁဵတ်းၵႂၢမ်းပိူၼ်ႈၼၼ်ႉႁူႉ ပိူၼ်ႈၼၼ်ႉႁူႉၸွမ်းလွင်ႈႁဝ်းဢေႈၼႆ ႁူႉၼေႃႈ ၼၢင်းႁူႉၼေႃႈၼႆ။ လုၵ်ႉလႂ်မႃးၶႃႈပီႈ၊ လုၵ်ႉမိူင်းပႃႇရႃႇၼသီႇပုၼ်ႉမႃးဢေႃႈ။ ၵူၺ်းၵႃႈ ပီႈၶႂ်ႈထၢမ် ဢီႈၼွင်ႉႁဝ်းၶဝ် ပဵၼ်လုၵ်ႈႁေႃၶမ်း ၶူၺ်ၵႅမ်မိူင်းၼၼ်ႉ မီးယူႇႁႃႉ မီးဢႃႈ မိူဝ်ႈလဵဝ်ၼႆႉ။ ၼွင်ႉႁဵတ်းၵႂၢမ်း မိူဝ်ႈၵႆႈၶႃႈလူး ပီႈ ပေႃးထၢင်ႇဝႃႈလႆႈၽူဝ် ၽႂ်ၵေႃႈႁဵတ်းၵႂၢမ်းၸိူင်ႉၼၼ်လႃႇ ပီႈဢိူၺ်း ပီႈ မၼ်းၵေႃႈ ပႆႇမီးၸဝ်ႈမီးၽူဝ်ၶႃႈၼႃႇ ပီႈဢိူၺ်း။ ဢေႃႈ ပေႃးဢမ်ႇမီးၸဝ်ႈမီးၽူဝ်တႄႉ ႁဝ်းၵေႃႈဢမ်ႇလႆႈၵူဝ်ႁင်းၵဝ် ၼၢင်းဢိူၺ်း ပီႈ။ ပီႈႁဝ်းၶဝ်ၶႃႈလူး ဝွၵ်ႇၼၢင်းသိုဝ်ႈသိုဝ်ႈၶႃႈလႄႈ။ ပီႈႁဝ်းၶဝ်ၼႆႉ ၵျႃႉၸွင်ႇဝႃႈလႄႇၵေႇ ၸွင်ႇဝႃႈလၢဝ်းမိူင်းၶႃႈယဝ်ႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ တင်းၼင်ႈတင်းၼွင်ႉတင်းလင်ၶႃႈလူး လုၵ်ႈဢွၼ်ႇသူၸဝ်ႈ ပဵၼ်သိူင်းပဵၼ်သိူင်း ပေႃးတၼ်းမွင်း ပေႃးတၼ်းမွင်း ပေႃးတၼ်းၵွင်မႄႈမွင်း ပေႃးပဵၼ်မႄႈမွင်းၶႅၼ်ၶႃႈယဝ်ႉ ၼႆဝႃႈ။ လုၵ်ႈသူၸဝ်ႈ မီးလၢႆၵေႃႉလၢႆၵူၼ်းၼေႃႈၶႃႈလႃႇ ပီႈဢိူၺ်း ၼႆဝႃႈ။ ၼၢင်းဢိူၺ်း ၼၢင်း ၼႆဝႃႈ ႁဝ်းတေလၢတ်ႈၼႄသိုဝ်ႈသိုဝ်ႈ သိုဝ်ႈတႃႇၵီႈၸိုဝ်ႈမၼ်းလီၵမ်းလဵဝ် မၼ်းပဵၼ်လႅၼ်ၼႃႇ ၼၢင်းဢိူၺ်း ပီႈ။ ႁဝ်းၼႆႉတႄႉ ပဵၼ်ၵူၼ်းၼႆႉ ဢမ်ႇၸၢင်ႈလၢတ်ႈၼႃႇ ၼႃႇ။ ထႅင်ႈၼႆႉ ဢမ်ႇၸၢင်ႈလၢတ်ႈၶႃႈလႃႇ ပီႈ။ ပဵၼ်ပေႃႈႁၢင်ႈဢႃႈ ပဵၼ်ပေႃႈမၢႆႈဢႃႈ ပဵၼ်ပေႃႈႁိူၼ်းဢႃႈ ပဵၼ်ဝၢဝ်ႇဢႃႈၼႃႇ ဝႃႈ။ ဝၢဝ်ႇၵေႃႈဢမ်ႇၸႂ်ႈ၊ ပေႃႈႁၢင်ႈၵေႃႈဢမ်ႇၸႂ်ႈ၊ ပေႃႈႁိူၼ်းၵေႃႈဢမ်ႇၸႂ်ႈ၊ ပေႃႈမၢႆႈၵေႃႈဢမ်ႇၸႂ်ႈ၊ ၼၢင်းထႅင်ႈလုၵ်ႈ ထႅင်ႈၼႆႉ ၸမ်ပႃးပဵၼ်ၼႆႉ ယုမ်ႇၸႂ်ထုင်းၸၢမ်ႇပိူၼ်ႈ ပီႈဢိူၺ်း လၢတ်ႈလီလီလူး။ တေဝႃႈဝၢဝ်ႇ သမ်ႉဢဝ်မီးယဝ်ႉ၊ တေဝႃႈပေႃႈႁၢင်ႈ သမ်ႉလႆႈပႅတ်ႈၵၼ်၊ တေဝႃႈပေႃႈႁိူၼ်း သမ်ႉၽၢတ်ႇမႄႈယိင်းမႃး၊ တေဝႃႈပေႃႈမၢႆႈ မႄႈယိင်းသမ်ႉတၢႆ။ မၼ်းၸၢင်ႈဝႃႈၼႃႇ မၼ်းၸၢင်ႈဝႃႈ မၼ်းၸၢင်ႈဝႃႈ မၼ်းၸၢင်ႈဝႃႈ။ တီႈလႂ်ၼၼ်ႉၶႃႈလႃႇ တီႈဝွၵ်ႇၼႆႉ ငဝ်းငႃႇၸႃႇတိမႃးၶႃႈလူး။ ႁဝ်းလႆႈပဵၼ်လုၵ်ႈၶိင်းပျေႃႇၼၢင်းပျေႃႇ လႄႈၵၼ်ၼႆႉ မၼ်းၶဝ်ႈသိုၵ်းထၢင်ႇၵေႃႈ လုၵ်ႈၸဝ်ႈႁေႃၶမ်းၼၼ်ႉၼႃႇ မီးလုၵ်ႈၸၢင်ႈ ၼၢင်းႁေႃၶမ်းမီးလုၵ်ႈလႄႈ မၼ်းၼမ်မီးၽူဝ် လုၵ်ႈမၼ်းသမ်ႉႁႆႈ ၶဝ်ဢဝ်ယဵၼ်ႁႂ်ႈလႆႈပဵၼ်လုၵ်ႈၶူၺ်ၼႆလႄႈ ၶဝ်ၵေႃႈမႃးဢဝ်လုၵ်ႈၼၼ်ႉယဵၼ်ၼႆလႄႈ မႃးပဵၼ်လုၵ်ႈၶူၺ်ႁေႃၶမ်း မႃးပဵၼ်လုၵ်ႈၶူၺ်ႁေႃၶမ်းၼႆႉ ၵမ်းၼႆႉ ပိူၼ်ႈၼမ်လမ်းမွၵ်ႇမိူင်း ပိူၼ်ႈလမ်းမွၵ်ႇမိူင်းၵႂႃႇ ၵမ်းၼႆႉ ဢမၢတ်ႈၶဝ်တႃႇႁိပ်ႇတႃႇမိုၼ်ႇၼိုင်ႈၼႆႉ ပိူၼ်ႈႁၵ်ႉၶဝ် ပိူၼ်ႈၸင်းၼႆ လမ်းမွၵ်ႇမိူင်းၵႂႃႇ ၵမ်းၼႆႉ ၵႂႃႇယူႇဝႆႉ ၽီမႃးပၼ်ၵွင် ႁဝ်းလႆႈႁႆႈလႆႈဝၢၼ်ႈလႆႈမိူင်းႁင်းႁဝ်းႁေ ၵမ်းၼႆႉ ၶဝ်သမ်ႉၸွမ်းမႃးၸွမ်းၶႆႈ သမ်ႉလႆႈၵႂႃႇႁၼ်ဢၵျူဝ်းဢၵျွင်းႁဝ်း လႆႈႁၼ်ပိင်ႇၺႃႇႁဝ်း သမ်ႉၶိုၼ်းၽွင်ႈဢဝ်မႃးယူႇၼႂ်းဝၢၼ်ႈၼႂ်းမိူင်း ၵမ်းၼႆႉ ဢူႈၶဝ်ႁေ တင်းဢမၢတ်ႈပိူၼ်ႈလၢတ်ႈၵၼ်ႁေ သမ်ႉၶႂၢင်ႉဢဝ်လုၵ်ႈယိင်းပိူၼ်ႈၵႂႃႇႁေ သမ်ႉ ဢူႈပိူၼ်ႈၵႂႃႇဝၼ်းဢဝ်ၵွင်ႁေ ၵမ်းၼႆႉ လႆႈၵွင်တီႈၶွင်ဢဝ်လူး ၶဝ်ၵေႃႈမီးတီႈၸႂ်ယႂ်ႇႁေလႄႈ ပႆတီႈပႆလႅင်မႃးၵၼ်ၼႆႉ ၼၢင်းဢိူၺ်း ပီႈၸင်ႇဝႃႈ ဢမ်ႇၸၢင်ႈဝႃႈၵူၼႆႉယဝ်ႉ။ ပေႃးႁိူၼ်းၵေႃႈပဵၼ်ပီႈ ပေႃးႁၢင်ႈၵေႃႈပဵၼ်ပီႈၼႆႉ ပေႃးမၢႆႈၵေႃႈပဵၼ်ပီႈၼႆႉ ဝႃႈဢွၼ်ႇၵေႃႈပဵၼ်ပီႈၼႆႉ ဢမ်ႇၸႂ်ႈႁိုဝ် ၼၢင်းဢိူၺ်း ပီႈ ပိင်ႇၺႃႇတီႈႁဝ်းၶဝ် သမ်ႉမီးယၢင်ႇၶႅင်ႇၶႃႈလႃႇ ဢၼ်လဵဝ်ၼၼ်ႉ ပိင်ႇၺႃႇတႄႉ မီးတႄႉမီးယူႇ ၼၢင်းဢိူၺ်း ပီႈ ပိင်ႇၺႃႇမီးယၢင်ႇၶႃႈလႃႇ မီးဢၼ်ႁၵ်ႉသူၼႆၵေႃႈ ပိင်ႇၺႃႇၼႆႉ မီးဢၼ်ၼိုင်ႈလွင်ႈၼႆၵေႃႈ မီးဢၼ်ႁၵ်ႉသူၼႆၵေႃႈ ၼၢင်းဢိူၺ်း ပီႈ ပိင်ႇၺႃႇပီႈမီးယၢင်ႇဢႃႈ ပေႃးပီႈမီးပိင်ႇၺႃႇႁၵ်ႉၵၼ်ၼႆၵေႃႈ ၸူမ်းယဝ်ႉ ႁဝ်းၶႃႈၵေႃႈပဵၼ်သၢဝ်ဢွၼ်ႇၵေႃႈ ဢိင်ၸဝ်ႈ ပႆၵႂႃႇဢုပ်ႇၵၼ်ယူႇ ဝႃႈႁဵတ်းတၢင်းဢုပ်ႇၵၼ်ယူႇ ဝၼ်းႁႃႈလႆႈၼႆႉ မၼ်းလႆႈၵၼ်တီႈ ပီႈႁဝ်းၶဝ် ဝႆႉၶိုၼ်းၵၼ်ၶႃႈလႄႈ 7 ဝၼ်း 7 ဝၼ်း မႃးၶွပ်ႈၵၼ်ၵၼ်ၼႆႉ ပဵၼ်ၼင်ႇၼၼ် ႁဝ်းၵေႃႈတေပႂ်ႉသူၼႂ်းသုၼ်ဝၵ်ႇ 7 ဝၼ်း 7 ဝၼ်း မႃးၶွပ်ႈၵၼ်ၵၼ်ၼႆႉ ယႃႇပေႁဵတ်းၼၼ်။ ၵူၺ်းၵႃႈ ပေႃး 7 ဝၼ်း ပေႃးသူမႃးဢဝ်ၶဝ်ႈဢဝ်ၽၵ်းမႃးၸူးဢိတ်းၼိုင်ႈ ၵေႃႈလႆႈပႂ်ႉၵိၼ်ၶဝ်ႈၵိၼ်ၽၵ်းသူ ပေႃးပႆႇလႆႈ 7 ဝၼ်းၶႃႈလူး ပီႈတေၵိၼ်ၶဝ်ႈၽၵ်းၵႃႈလႂ်ၶႃႈလႃႇ။ ဢႃႈ လႄႈ တေလႆႈၵိၼ်မၢၵ်ႇမႆႉမၢၵ်ႇတွၵ်ႇ ၸိူဝ်းၼႆႉ တၢင်ႇၶဝ်ႈ မၢၵ်ႇမဝ် တၢင်ႇၽၵ်း ပေႃး 7 ဝၼ်းၵေႃႈ မႃးၸူးပီႈလႄႈၼႃႇၼႆ။ ဢေႃႈ ပဵၼ်ၶႃႈ ပေႃးပႂ်ႉၵၼ်ၵေႃႈၼႆ ၼၢင်းၵေႃႈ ပေႃး 7 ဝၼ်း ဢဝ်ၶဝ်ႈၽၵ်းၵႂႃႇၸူးလီ ပေႃး 7 ဝၼ်း ဢဝ်ၶဝ်ႈၽၵ်းၵႂႃႇၸူး တင်းသၢမ်ပွၵ်ႈ ၵႃႈပဵၼ်ၸိူင်ႉၼၢင်းၶဝ် ႁႃလူးလူးၼေႃႈ။ ၼႃႇ ၵႂႃႇၵိၼ်ၶဝ်ႈၼႂ်းသူၼ် ဢဝ်ၸူးပိူၼ်ႈလူး။ မၼ်းၸႂ်လၢႆး ၵူၼ်းၸၢႆးၵႃႈလႃႇ မူၼ်ႈမႃးၵိၼ်ၶဝ်ႈၸွႆႈ ႁဵတ်းၵေႃႉၸဝ်ႈၼၢင်းႁဝ်း ၵိၼ်ယုမ်ႉယုမ်ႉ ပေႃးလႆႈၵႂႃႇတူၺ်းၸမ်ၸမ် တူၺ်းၵူႈၵူႈၼၢင်းၸႂ်လမ် ႁၼ်ၵႂႃႇတူၺ်းၵေႃႈ ယူႇၵႆၵႆ ငွၵ်ႈတူၺ်း မၼ်းၸႂ်လၢႆးမၼ်းၼႃႇ။ ပေႃးမၼ်းပဵၼ်ၼႆ တီႈမၼ်းတေပိုင်ႈတေလၵ်းၵႂႃႇ တီႈတီႈၵဝ်ႇ မိူဝ်ႈလႂ် ၸဝ်ႈၶမ်းလၵ်းၶမ်းၸူး ၶဝ်မႃး ၼေႃႈ တီႈၶႃႈၸဝ်ႈ ၶႃႈမီးၼႆႉ ၶႄႈၶႄႈယူႇၼႃႇၶႃႈၼေႃႈ။ ႁိူဝ်ႉ ဢႃႇယုယႃႇႁၢင်ႈဢိူၺ်း လုၵ်ႈယိင်းၸဝ်ႈၼႆႉ ၵႂႃႇၵဝ်းမဝ်ႇ ၶဝ်ႁူၵေႃႈႁိူၼ်း ႁူၵေႃႈႁၢင်ႈ ႁူၶႃႈ ဢဝ်တၢင်းၶဝ်ႈတၢင်းၽၵ်းၼႆႉ ၵႂႃႇၸူၼ်းၵိၼ်ၼႂ်းသူၼ်ၶႃႈၼေႃႈ။ ၸဵပ်းမႃးလၢႆဝၼ်း ႁဝ်းၶႃႈယင်းဢမ်ႇတွမ်းတူၺ်းၶႃႈလႃႈ။ မိူဝ်ႈၼႆႉ တေႁၼ်တႂ်ႈတၢဝ်ၼႆႉၶႃႈၼေႃႈ တၢဝ်ၼေႃႈ။ ႁဵတ်းတီႈႁႃႉၼေႃႈ ႁဵတ်းတီႈၼေႃႈ။ ပေႃးပဵၼ်ၼၼ် လဵဝ် ၶႂၢင်ႉမႃးၼႆလူး။ ၵေႃႈၼႆႉ ၶႂၢင်ႉမႃး ၸဝ်ႈၼၢင်းဝႃႈ မိူဝ်ႈတီႈႁေႃပေႃႈၽႃႉၵၼ်ၼႆႉ တူဝ်ဝႃႈ မႃးၼွင်ႉၶဝ်ပႆႇၸႂ်မၼ်းမႃး မႃး ၶုတ်းၶဝ်ႈၶႂၢမ်းၶုၼ်တီႈပေႃႈၶဝ် ၼွင်ႉၼွႆႉ ယၢင်ႇၶႃႈပေႃႈ ဢီႈသင် ဢီႈသင် မၼ်းငိူဝ်ႈမႃးလႄႈ။ ဢေႃႈ လွင်ႈငိူဝ်ႈလွင်ႈလၵ်းၼႆႉ မီးပေႃႈ မီးတီႈပေႃႈၽႃႉၵၼ်ၼႆႉ ၸေႃႇဝႃႈလႄႈၶႃႈၼေႃႈ။ လုၵ်ႈယိင်းၵဝ်ၼႆႉ လၵ်းတႄႉၼႆၵေႃႈ တေလၵ်းၸွမ်းသူၵ်းၸွမ်းတၢမ်းဢေႃႈ။ လုၵ်ႈယိင်းၵဝ်ၼႆႉ ငိူဝ်ႈတႄႉၼႆၵေႃႈ တေငိူဝ်ႈၸွမ်းသူၵ်းၸွမ်းတၢမ်းၶႃႈဢေႃႈ။ ဢဝ်ပေႃးဝႃႈပႆဢေႃႈ။ ၵဝ်တႄႉၵေႃႈ ၶႂ်ႈမိူဝ်းလၵ်း မိူဝ်းသမ်ႉလၵ်းဢႃႈ။ ဢၼ်တီႈလႆႈယိင်းလၵ်းၵႃႈလႂ်ၵႃႈလႃႇ ပေႃးမႂ်းၶဝ်ႈၽၵ်းၵႂႃႇၸူးဝႆႉႁိုဝ်။ ၼၼ်ႉတႄႉ ပဵၼ်ယွၼ်းတိၼ်လူး ပေႃးၵူၼ်းယွၼ်းတၢၼ်ႇမႃ ပေႃးဢမ်ႇပၼ်ၼၢႆမႃၶႃႈ ၵူဝ်ၼၢႆမႃၶႃႈ ၵေႃႈဢဝ်ၵႂႃႇပၼ်တႄႉဢေႃႈ။ မၼ်းပဵၼ်ၽႂ်။ မၼ်းယူႇမိူင်းပႃႇရႃႇၼသီႇပုၼ်ႉၶႃႈဝႃႈ။ ၵူၼ်းမီးၵူၼ်းၽၢၼ် မီးမီးၽၢၼ်ၽၢၼ်ၼႆႉ မၼ်းဝႃႈၵေႃႈၶႃႈ၊ မၼ်းဝႃႈတႄႉ ပဵၼ်လုၵ်ႈၶူၺ်ႁေႃၶမ်းလႄႈ ပဵၼ်ဢဝ်ၵႂၢင်ႈတိၵ်ႉမၼ်း မၼ်းၵူဝ်တၢႆလႄႈ မၼ်းပၢႆႈဝႃႈၼႆၵွႆးဢေႃႈ။ မိူဝ်ႈၽုၵ်ႈ မိူဝ်ႈႁွင်ႉမႃးၵႆႇႁေႃၼႆႉ ပေႃးမၼ်းမီးပိၺ်ႇၺႃႇ မၼ်းတေလႆႈပဵၼ်ၶူၺ်ႁေႃၶမ်း၊ ပေႃးမၼ်းမီးပိၺ်ႇၺႃႇ မိူဝ်ႈၽုၵ်ႈလႆႈပဵၼ်ၶူၺ်လိၼ် ၵႃႈၼႆႉဝႃႈ တႃႇသွင်ၶူၺ်ၼႆႉ တေပဵၼ်မႃးၶူၺ်ၼိုင်ႈ ၼေႃႈ ၼေႃႈ။ မၼ်းၵေႃႈ ဢေးယူႇၸႂ်ၸႃႉၼေႃႈ။ မိူဝ်ႈယၢမ်းမႃး မိူဝ်ႈၽုၵ်ႈၼႃႈဢွၵ်ႇၵႂႃႇ ၶႆႈၼႂ်းၶူၺ်ၼႃႇ။ ပီႈဢိူၺ်း ပီႈ ႁိူၺ်း ၵႂႃႇလႆႈၵဵဝ်ႇၵၼ်မႃးလႃႇ။ မႃးဢေႃႈ ပေႃႈႁွင်ႉမိူဝ်းၵႃႈႁေႃဝႃႈမိူဝ်ႈၼႆႉ ဝႃႈၼၼ်ၼႃႇ ဝႃႈၼၼ်ဢေႃႈ။ ပေႃးပီႈမီးပိၺ်ႇၺႃႇၼႆ တေလႆႈပဵၼ်ၶူၺ်ႁေႃၶမ်းဢႃႈ၊ ပေႃးပီႈဢမ်ႇမီးပိၺ်ႇၺႃႇၼႆ တေပဵၼ်ၶူၺ်လိၼ်ဝႃႈမိူဝ်ႈၼႆႉ ပီႈဢိူၺ်း။ ပဵၼ်ၶူၺ်ႁေႃၶမ်းၵေႃႈ ပီႈ ၶူၺ်ႁေႃၶမ်းၵေႃႈ ယူႇမိူင်းသူဢႃႈ၊ ၶူၺ်လိၼ်ၵေႃႈ ၶိုၼ်းယူႇမိူင်းသူ ၵႃႈၼၼ်ႉၵေႃႈ ၶူၺ်ႁေႃၶမ်းၵေႃႈ ၶိုၼ်ႈမႃးၼႃႇ။ ဢိူဝ်ႈ ပဵၼ်မႃးၼႆႉႁႃႉ၊ မႃးၵိၼ်ၶဝ်ႈ ဢၼ်ၼႆႉၼႃႇ ဢဝ်ၵႂႃႇၵွၼ်ႇၼႆႉ။ ၼေႃႈ ၼေႃႈ ၸဝ်ႈလုၵ်ႈၶႃႈၼေႃႈ တႃႇႁေႃၼေႃႈ ၶႃႈၸဝ်ႈၶဝ်လုၵ်ႈၶႃႈၼေႃႈ။ ဢိူဝ်ႈ ၼေႃႈ မႂ်းပဵၼ်ၵူၼ်းယဝ်ႉၼႆႉ။ ဢေႃႈ ဢၼ်ၼႆႉ ၵူၼ်းမဵဝ်းၼႆႉ မဵဝ်းၼႃႈၵေႃႈ ၶႃႈၸဝ်ႈၶဝ် ဢမ်ႇလဝ်ႈလၢတ်ႈၶဝ်ယဝ်ႉ။ ၶႃႈၶဝ်ၼႆႉ ပဵၼ်ၸႃႇတိၼေႇလ ပဵၼ်ၶိူဝ်းၵူၼ်းၽၢၼ်ၶႃႈ။ သင်ယႃႇၼႆႉၵေႃႈ ၸိူင်ႉၼၼ် မႃးပဵၼ်လုၵ်ႈၶိူၺ်ႁေႃၶမ်းၶႃႈ။ ပိူၼ်ႈလမ်းၸႅင်ႈလမ်းၵေႃႈ ပိူၼ်ႈလိပ်းၸႅင်ႈလိပ်းၵေႃႈ ၶႃႈၵူဝ်တၢႆ။ ပိၺ်ႇၺႃႇမၼ်းၼႆႉ လႆႈႁဵတ်းၵွင်တိပ်ႉဢီႈသင်ထႅင်ႈ။ ဢေႃႈ ပိၺ်ႇၺႃႇလႆႈႁဵတ်းၵွင်တိပ်ႉၼၼ်ႉ ၸိူင်ႉ ၸၢင်ႈပျႃးႁႃႉ ၸွင်ႇ ပႆႇၸၢင်ႈပျႃးႁႃႉ။ ဢိူဝ်ႈ ပေႃးမႂ်းပႆႇၸၢင်ႈပျႃးၵေႃႈ ထၢမ်တူၺ်းမႂ်း ႁႂ်ႈမႂ်းႁႃမႃးပၼ်ၵဝ် ပေႃးမၼ်းလႆႈၵေႃႈလႆႈ ပေႃးမၼ်းလႆႈၼႆ ယၢပ်ႇလၢပ်ႇယူႇၼိူဝ်ၶေႃးယူႇတႂ်ႈ ၼေႃႈ ၼေႃႈ ၼေႃႈ။ ထၢမ်မႃးၵဝ် သတ်းဢမ်ႇထဝ်ႈဢမ်ႇတၢႆ၊ ထၢမ်မႃးပၼ်ၵဝ် ပၢမ်ႇၶၢၼ်ႉသိုဝ်ႉ၊ ထၢမ်မႃးပၼ်ၵဝ် ၵၢမ်ႇသၵ်းဢမ်ႇမိၼ်၊ ထၢမ်တူဝ်။ ပေႃးလႆႈမႃးၼႆ ၵေႃႈမႃးတေပဵၼ်ၶူၺ်ႁေႃၶမ်း၊ ပေႃးမၼ်းလႆႈမႃးလႄႈ မၼ်းလႆႈၶူၺ်လီမိူဝ်ႈၼႆႉ ၼေႃႈ တီႈၶႃႈၼေႃႈ ၵၢင်ႁေႃၼေႃႈ။ ဢမ်ႇပၼ်ၸဵၼ်းၸႃးၶႃႈ မိူဝ်ႈၼႆႉ၊ ဢမ်ႇပၼ်ဝူၼ်ႉတူၺ်းၶႃႈ၊ ဢမ်ႇပၼ်ဢႃႇယုၶၢမ်ႇဢိတ်းၶႃႈ။ လႆႈ ၶႂ်ႈဢႃႇယုၶၢမ်ႇၵေႃႈလႆႈဝႃႈ။ ပေႃးဢႃႇယုၶၢမ်ႇလႆႈ ၶႃႈတေယွၼ်းဢႃႇယုၶၢမ်ႇ လႆႈၸဵၼ်းၸႃးလႆႈၵွၼ်ႇဢေႃႈ။ မိူဝ်ႈၼႆႉတႄႉ တေလႆႈႁဵတ်းၸိူင်ႉႁိုဝ်မၼ်းၼၼ်ႉ။ မၼ်းပဵၼ်ဢလူဝ်ႇၽႂ်ဢလူဝ်ႇမၼ်းၼႆၶႃႈၼေႃႈ တႃႇႁူဝ်ၼေႃႈ၊ မဵဝ်းပိူၼ်ႈလဵင်ႉဝႆႉၶႃႈလူး မဵဝ်းၼႆႉ။ မႂ်းတေဢႃႇယုၶၢမ်ႇၵႃႈႁိုဝ်။ သၢမ်ၶေႃႈၶႃႈ။ သၢမ်တူဝ်ၶႃႈၼေႃႈ။ သတ်းဢမ်ႇထဝ်ႈဢမ်ႇတၢႆၼေႃႈ။ ပႃႈဢမ်ႇၶၢႆဢမ်ႇသိုဝ်ႉၶႃႈၼေႃႈ။ ၵႃႈဢမ်ႇသၵ်းဢမ်ႇလိၼ်ၶႃႈၼေႃႈ။ ၼိုင်ႈတူဝ်ၼႆႉ တွင်းပၢၼ်ႇ 3 ပီၶႃႈ။ ပေႃးသၢမ်တူဝ် 9 ပီလႄႈ လႆႈမႃး ၸဝ်ႈၽၼ်းတၢႆၶႃႈလႃႈ။ ၶႃႈတေယူႇၼႂ်းမိူင်းၸဝ်ႈၼႆႉ တိၵ်းတိၵ်း၊ ၶႃႈတေသတ်း ၶႃႈတေၸဵၼ်းၸႃးႁႃၶႃႈ။ မႂ်းၵေႃႈ ပႃးလႆႈ 9 ပီ ၼေႃႈ ၼေႃႈ ၼေႃႈ။ ၼႂ်းတၢင်းပႆႇထိုင် 9 ပီၼၼ်ႉ မၼ်းတေႁဵတ်းၵၢၼ်ၼင်ႇပိူၼ်ႈလႃႇ။ မႂ်းလၢတ်ႈလူး။ ဢေႃႈ ၵၢၼ်ၶႃႈတေႁဵတ်းပိူၼ်ႈၼႆတႄႉ ၶႃႈတေယွၼ်းထူဝ်းသီႇၶူဝ်လႆႈၶႃႈ။ ထူဝ်းသီႇၶူဝ်လႆႈၼႂ်းႁူမ်ႈၶႃႈ။ ပေႃးၵၢင်ၼွၵ်ႈၼႆႉ ယၢမ်းမိူဝ်ႈၽူၼ်ၵေႃႈ သမ်ႉတေဢမ်ႇၸၢင်ႈထူဝ်း၊ ယၢမ်းမိူဝ်ႈလႅတ်ႇၵေႃႈ သမ်ႉတေဢမ်ႇၸၢင်ႈထူဝ်း။ ၵူၼ်းၼႂ်းႁူမ်ႈၼႆႉတႄႉ ထူဝ်းဝၼ်းပွၵ်ႈပွၵ်ႈၼႆႉ ပဵၼ်လႆႈၶႃႈ။ ဢေႃႈ မႂ်းတေထူဝ်းသီႇၶူဝ်လႆႈၼႂ်းႁူမ်ႈ။ ဢေႃႈ ဢေႃႈ ဢၼ်ၶိုၼ်ႈၼႂ်းႁူမ်ႈၼႆႉၶႃႈ ဝၼ်းပွၵ်ႈၶႃႈ 9 ပီၶႃႈ။ ပဵၼ်ၼင်ႇ 9 ပီၼႃႇ၊ ပေႃးလႆႈ 9 ပီ လႆႈမႃးမူၼ်ႉလႆႈတၢႆၼႃႇ ၼေႃႈ ၼေႃႈ။ မၼ်းၵေႃႈဢမ်ႇၸႂ်ႈႁိုဝ်ၼေႃႈ။ ထူဝ်းသီႇၶူဝ်လႆႈ ဝၼ်းပွၵ်ႈဢိူဝ်ႈၵေႃႈ ၼွၼ်းႁိမ်းမၼ်းၼႃႇ၊ ၼွၼ်းပႅတ်ႈသီႇၶူဝ်လႆႈၼႃႇ။ မိူဝ်ႈလႅင်းမႃး လုၵ်ႉထူဝ်း ဢမ်ႇထူဝ်းၵၢင်ဝၼ်း ဢမ်ႇထူဝ်းၵၢင်ၼႂ် ဢမ်ႇထူဝ်းၵၢင်ၼႂ် ထူဝ်းၵၢင်ၶမ်ႈ ထူဝ်းၸိူင်ႉၼႆ ၼိုင်ႈပွၵ်ႈ ဝၼ်းပွၵ်ႈ ဢမ်ႇလူတ်းဝႆႉ။ မၢင် မၼ်းၵေႃႈ ၼွၼ်းၸဵၼ်းၸႃး ဢႃႈ သတ်းႁႅင်းၼႃႇ၊ သတ်းဢမ်ႇထဝ်ႈဢမ်ႇတၢႆၼႃႇ၊ ပႃဢမ်ႇၶၢႆဢမ်ႇသိုဝ်ႉ၊ သၵ်းဢမ်ႇၵႃဢမ်ႇ သၵ်းဢမ်ႇလိၼ် သင် မၢင် ပဵၼ်လႆႈ 3 ပီၵေႃႈဢမ်ႇႁူႉ၊ 6 ပီၵေႃႈဢမ်ႇႁူႉ၊ 9 ပီတေလႆႈယဝ်ႉ ၵမ်းၼႆႉ မၼ်းၵေႃႈၶၢမ်ႇၸုၼ်ႉတၢႆ ဢၼ်ၼိုင်ႈဢၼ်လဵဝ် ၵမ်းၼႆႉ မုၼ်ယႂ်ႇၶုၼ်ႁေႃၶမ်း သမ်ႉႁွင်ႉလုၵ်ႈယိင်းမႃးဝႃႈ လုၵ်ႈယိင်းဢႃႈ ၼွၼ်းၼွၼ်း တီႈၶႃႈပေႃႈ ဢၢႆႈၼႆႉ ဢွၵ်ႇၵႂႃႇလႆႈလၢႆပီယဝ်ႉ ၵႆၼႆႉ 9 ပီတေလႆႈၶႃႈဢေႃႈပေႃႈ။ ပေႃးမၼ်းၶိုၼ်းမႃး မႂ်းယႃႇပေဢဝ် ၶႃႈလႃႇသင်မေႃႈ ၽူဝ်မေးၽူဝ် လုၵ်ႈၽူဝ်ၼူ မေးၼူၵ်ႉမေးၼူ လဵင်ႉလူၵၼ်ပၢႆႈပႅတ်ႈၼႆၼႆႉ ၵႂႃႇမႃးဢဝ်ၵၼ်ၶိုၼ်းယဝ်ႉဢႃႈ။ ပေႃးမၼ်းၸႂ်ႈဢဝ် မၼ်းၸႂ်ႈဢဝ်သင်လဵင်ႉၶႃႈ ၸိူဝ်းတီႈမၼ်းၵူဝ်ပေႃႈႁဝ်းၶႃႈယူႇ ၵဝ်ယင်းၸီႉမၼ်း ဢၼ်ပေႃးဢဝ်ၵႂၢင်ၼၼ်ႉၶႃႈဢေႃႈ ၵဝ်ဢဝ်ၵႂၢင်ၼႆႉလူး ၵဝ်ဢမ်ႇဢဝ်မၼ်းလူး မၼ်းပၢႆႈယဝ်ႉ ၵဝ်ၸႂ်ႈပၢႆႈဢမ်ႇၸႂ်ႈ ၸႂ်ႈတႄႉၸႂ်ႈ မၼ်းတိုၼ်းၵူဝ် မၼ်းၵူဝ်ၼႃႇ ၵူဝ်လႆႈလဵင်ႉႁွင်ႉမၼ်းၼၼ်ႉၼႃႇမေႃႈ ပေႃးမႃး မႂ်းယႃႇပေဢဝ်ၶိုၼ်း ဢဝ်ၶိုၼ်းဢမ်ႇလႆႈမႃး ၼၢင်းၶွင်ၸႂ် မိူဝ်းႁႆႈၼႂ်းလုင်းသႅတ်ႉ သႅတ်ႉဝႃႈႁေ ၵမ်းလုၵ်ႈၸၢႆးဝၢၼ်ႇလႅၼ်ႈၶဝ်ႈၵႂႃႇဝႃႈ ဢီႈသင်ၼႆႉ ဢီႈသင်ၼႆႉ ပူႇသူဢိူၺ်း ပူႇသူၵႂႃႇ ပေႃးလႆႈၸဵပ်းၵၼ် 9 ပီ တေလႆႈလႄႈ ပေႃးမႃးယႃႇပေဢဝ်ၶႃႈမႃးၼႆႁင်းၵဝ် သူတေၵေႃႈ ပေႃးၸႂ်ထိုင်ၼႃႇ သမ်ႉမႃးယႃႇပေဢဝ်ၼႆ ပေႃးၵႂႃႇဝၼ်းၼၼ်ႉ ပႆႇမႃးပွၵ်ႈၼေႃႈ မႄႈၼေႃႈ ပႆႇမႃးပွၵ်ႈၸၢႆး ၸၢႆး ၵဝ်တေၵႂႃႇၶႆႈမႄႈ ၵဝ်တေၵႂႃႇၶႆႈ မိူဝ်ႈလဵဝ်ၼႆႉ ဢသၢၵ်ႈလုၵ်ႈၵေႃႈလႆႈ တေလႆႈ 12 ဢႃႈလူး ၵိုတ်းၵိုတ်းၵူၺ်း ၼၼ်ႉၼႃႇ ၶွင်ၵႂႃႇယူႇလႆႈၶိုၼ်ႈ 3 ပီလူး ၵမ်းၼႆႉၼေႃႈ မၼ်းၵႂႃႇလႆႈ 9 ပီယဝ်ႉလူး။ ဢၢႆႈလုၵ်ႈၸၢႆးတေလႆႈ 12 ဢဝ်ၼႃႇ။ လုၵ်ႈၸၢႆးၵႂႃႇၼႃႇ မႄႈၼႃႈတေၵႂႃႇ ၶႂ်ႈႁႃဢူၺ်းဢူၺ်းၵႂႃႇၼႆ ႁွင်ႈသွင်ႇ ပေႃးၵႂႃႇဝၢၼ်ႈၼၼ်ႉၵေႃႈ ထၢမ်ၵႂႃႇ ဝၢၼ်ႈသူၼႆႉ ၵေႃႈမီးၵူၼ်းၸိုဝ်ႈဝႃႈ ၵမ်ႇၽႃႇၼႃႇၼႆ မီးဢၢႆႈဝႃႈၼေႃႈ ၼႆ။ ပူၼ်ႉဝၢၼ်ႈပူၼ်ႉမိူင်းၵႂႃႇ ၶဝ်ႈထိုင်ၶိုၼ်ႈလွႆၵႂႃႇ တီႈၼႆႈၼေႃႈ။ သမ်ႉမႃးၼွၼ်းတႂ်ႈမႆႉတိင်ႇ ၼွၼ်း ၵမ်းၼႆႉ ၽီမႃးႁဵတ်းပၢင်ၵုမ်ဢႃႈ ဢုပ်ႇၵႂႃႇၵႂႃႇၶိုၼ်းၶိုၼ်းဢႃႈ ဢုပ်ႇၵၼ်ၵႂႃႇၵႂႃႇၶိုၼ်းၶိုၼ်းၼႆ။ ၽီတူဝ်ႁၢမ်ႈထၢမ်တူဝ်ၼၼ်ႉၼေႃႈ။ ၽႂ်မႃးၼွၼ်းဢႃႈ မႃးၼွၼ်းတႂ်ႈမႆႉၸဝ်ႈ မႃးၼွၼ်းတႂ်ႈၸဝ်ႈၼႆႉ ၼႆဝႃႈၼေႃႈ။ ပဵၼ်လုၵ်ႈဢွၼ်ႇဝႆႉႁၢႆႉၸႂ် မၼ်းၵေႃႈၶႂ်ႈဢူႈမၼ်းၼွၼ်းၼၼ်ႉ။ ဢူႈမီးလႃႇ ဢူႈမီး မိူဝ်ႈပေႃးဝႃႈ တိုၵ်ႉပတ်းတိၼ်ၶူႈလႆႈပိူၼ်ႈၼေႃႈ ပေႃးဝႃႈလႄႈ 2-3 ဝၼ်းၼႃႇ တၢႆ။ ပိူၼ်ႈၼႆႉ ႁႅၼ်းပႅတ်ႈဢႃႈ ႁႅၼ်းလႄႈတေတၢႆ။ ၶုၼ်ႁေႃၶမ်းထၢမ်မၼ်း မၼ်းၵႄႈလႆႈလႄႈ မၼ်းႁႃပၼ်လႆႈလႄႈ မၼ်းတေတၢႆ ဢီႈသင်လႃႇ။ သတ်းဢမ်ႇထဝ်ႈဢမ်ႇတၢႆဝႃႈ ပႃဢမ်ႇၶၢႆဢမ်ႇသိုဝ်ႉဝႃႈ ၵႃဢမ်ႇသပ်းဢမ်ႇလိၼ်ဝႃႈ။ ပေႃးမၼ်းႁူႉလႄႈ တေပဵၼ်ၶူၺ်ႁေႃၶမ်း မၼ်းႁူႉလႄႈတၢႆဝႃႈ။ ဝႃႈလုၵ်ႈၸၢႆးမၼ်းလႄႈ မႃးဝႃႈလုၵ်ႈၸၢႆးမၼ်း မၼ်းၽၼ်ႁၼ်ၼၼ်ႉၼေႃႈ။ လႆႈယဝ်ႉဢႃႈ ၵွင်ႉလႆႈၵေႃႈ မၼ်းတိုၼ်ႇ မၼ်းတိုၼ်ႇ မိူဝ်ႈလဵဝ်မႃး ၽီပၼ်ၽၼ်မႃး ဢူႈမၼ်းၼႆႉ ပတ်းတိၼ်ၶူႈလႆ ပတ်းသိၶူႈလႆ မီးယူႇမိူဝ်ႈပေႃးဝႃႈပီ မၼ်းၵႂႃႇဝႆႉဝႆႉ ထႅင်ႈ 3-4 ဝၼ်းတၢႆဢႃႈ။ မၼ်းတိုၼ်ႇမႃး မၼ်းၵေႃႈသွၵ်ႈၵမ်းလဵဝ် မိူဝ်ႈလဵဝ်မႃးၵေႃႈ မၼ်းၵႂႃႇ ၵျၢပ်ႈၼႃႇ ဢဝ်တီႈပိူၼ်ႈ ၵႂႃႇၽႅဝ်မိူဝ်ႈပေႃးဝႃႈပီတႄႉ မိူဝ်ႈၽုၵ်ႈဝႃႈ 9 ပီလႆႈထိုင်ဢႃႈ။ မၼ်းၵေႃႈ ၽႅဝ်ၵၢင် မၼ်းၵေႃႈတဵင်ႈႁေ မိူဝ်ႈၵႃႈမၼ်းတိုၵ်ႉထူဝ်းသိၵူၼ်းလႄႈ ထူဝ်း ဢၢင်ႈၶိုၼ်ႈႁေႃမိူဝ်း ၵမ်းၼႆႉၸၢႆး ၵမ်းၼႆႉဢၢႆႈ ၵမ်း ပေႃႈလူင် တိုၼ်းပတ်းႁႂ်ႈၼႆ ၵူႈဝၼ်း ၵူႈဝၼ်းၶႃႈ ပေႃႈလူင်။ ပတ်းႁႂ်ႈၼႆ ၵူႈဝၼ်း ၵူႈဝၼ်းဢၢႆႈ။ ၸၢႆးယူႇလႂ်။ ဢေႃႈ ၶႃႈယူႇၵႆဢေႃႈ ၶႃႈမႃးလႄႇဢေႃႈ။ ၵမ်းၼႆႉ လႆႈၶိုၼ်ႈဝႆႉ။ ပေႃႈလူင် တိုၼ်းပတ်းႁႂ်ႈၼႆ ၵူႈဝၼ်းၼေႃႈ။ ပတ်းႁႂ်ႈၼႆ ၵူႈဝၼ်းၼႃႇ။ လၵ်းၶႃးလိူၼ်ၵႃႈၶႃႈ ပေႃႈလူင်။ မၼ်းမီးလၵ်းၶႃးဢၼ်ၵူၺ်း။ မီးလၵ်းၶႃး ပတ်းလူးၶႃႈလႃႇ ပေႃႈလူင်။ ၵၢၼ်တၢင်ႇမဵဝ်းၼႆႉ ႁႅင်းပေႃႈလူင်ႁေၶႃႈလႃႇ ပေႃႈလူင်။ ၵၢၼ်တၢင်ႇမဵဝ်းၼႆႉ မၼ်းတၵ်းတၢၵ်ႇလႅတ်ႇမႆႈ မၼ်းတၵ်းၽူၼ်။ ပေႃႈၼႆႉ ပေႃႈလူင်ၼႆႉ ပေႃးၶၢမ်ႇလႅတ်ႇၶၢမ်ႇၽူၼ်ၼႆလႄႈ ယွၼ်းႁဵတ်းၵၢၼ်ၼႂ်းႁူင်ဝႆႉဢႃႈ။ ႁဵတ်းသင် ႁဵတ်းၵၢၼ်ၼႂ်းႁူင်ၸိုင် သမ်ႉလႆႈလၵ်းၶႃးၶႃႈလႃႇ ပေႃႈလူင်။ မၼ်းၸႂ်ႈၼႃႇ မၼ်းၸႂ်ႈၼႃႇ ဢၢႆႈဝၢၼ်ႇ။ ပေႃးဢမ်ႇလၢတ်ႈမႂ်းၸိုဝ်ႈၵေႃႈ မႂ်းဢမ်ႇထၢမ်ၵူႈတီႈ။ ၵဝ်ၼႆႉ မၼ်းမီးဢပျႅတ်ႈမႃး ၵဝ်ၵူၼ်းၶၢမ်ႇဝူတ်ႈၼႃႇ။ ၶၢမ်ႇဝူတ်ႈၸိူင်ႉၶႃႈလႃႇ ပေႃႈလူင်။ ၵဝ်မႃးယူႇၼႂ်းသူၼ်မွၵ်ႇလႄႈ ၵဝ်မႃးၵဝ်းလုၵ်ႈယိင်းၸဝ်ႈႁေႃၶမ်းမႃး မႃး ၵဝ်မႃးၵဝ်းလုၵ်ႈယိင်းၸဝ်ႈႁေႃၶမ်း ၵဝ်ၼႆႉ ပိူၼ်ႈမႃးထၢမ်ၵဝ်ဝႃႈ ၸဝ်ႈႁေႃၶမ်း ၶမ်ႈၶိုၼ်းထၢမ်ၵဝ်ဝႃႈ ႁႂ်ႈႁႃပၼ်သတ်းဢမ်ႇထဝ်ႈဢမ်ႇတၢႆဝႃႈ ပႃဢမ်ႇၶၢႆဢမ်ႇသိုဝ်ႉဝႃႈ ၵႃဢမ်ႇသၵ်းဢမ်ႇႁိၼ်ဝႃႈ ပေႃးႁူႉဝႃႈၼႆ တေလႆႈပဵၼ်ၶူၺ်ႁေႃၶမ်းဢႃႈ ပေႃးဢမ်ႇႁူႉ တေလႆႈၽၼ်းတၢႆဝႃႈၼႃႇ။ မိူဝ်ႈၽုၵ်ႈဝႆႉၼႆ မူႇ တေပဵၼ်ၶူၺ်လီၼုမ်ႇႁေႃၶမ်း ႁူႉ ၵဝ်ၸဵၼ်းၸပ်းလႆႈ 9 ပီ လႆႈလီလီဢႃႈ ၵဝ်ၵေႃႈမႃးႁူႉဢိတ်း။ ၸိုဝ်ႈၼၢင်းႁေႃၶမ်းၼႆႉ ဝႃႈႁိုဝ်ၶႃႈလႃႇ ပေႃႈလူင်။ ၼၢင်းပႃႇၽဝတီႇဝႃႈ။ မိူဝ်ႈၵဝ်ယူႇမိူင်းပႃႇရႃႇၼသီႇၵေႃႈ မီးၵဝ်ၵေႃႉၼၼ်ႉၵေႃႈ ၼၢင်းႁၼ်မႃး ပႃႇၽဝတီႇဝႃႈ။ ၵႂႃႇမိူင်းလႂ်ၵေႃႈ ၺႃးၽႃႉတီႇတီႈ တီႈတႄႇၵွႆၵႃႈလႂ် ဢမ်ႇႁူႉ ယၢပ်ႇၼႃႇႁူႉ။ ပေႃးဢမ်ႇပႆႇတီႇႁေ ဢမ်ႇပႆႇတီႇႁေ ပႆႇယဝ်ႉၵေႃႈ မႆႈတႄႉ ဢႃႇ တီႇမိူဝ်ႈၽုၵ်ႈၼႆႉၵႂႃႇ။ ဢေႃႈ ပေႃႈလူင်ၼႆႉ ပဵၼ်ၵူၼ်းမိူင်းပႃႇရႃႇၼသီႇၼေႃႈ။ ၸႂ်ႈ ၸႂ်ႈ ပဵၼ်ၵူၼ်းမိူင်းပႃႇရႃႇၼသီႇ။ ဢေႃႈ လီၸူမ်းဢႃႈ။ ၵမ်း ဢၼ်ၶုၼ်ႁေႃၶမ်းထၢမ်ပေႃႈလူင် ပႆႇႁူႉၼေႃႈ။ ပႆႇႁူႉ ပႆႇႁူႉ။ ပေႃးၼၼ်ၼႆ ၶႃႈၼွၼ်းၼႆႉ ယွၼ်းၼွၼ်းၼႆႉၵေႃႈ ပေႃႈလူင်ႁဝ်းၵေႃႈ သိုဝ်ႉၶူႈလႆၼႆႉ ဢမ်ႇလႆႈၶႃႈ ၶမ်းၸူး။ လႆႈယူႇလူး။ မိူဝ်းထၢမ်ယၢင်ႇၶႃႈလႄႈ ပေႃးၼၼ်ၼႃႇ။ ၵေႃႈလႆႈထၢမ်မၼ်းၸၢႆးၵႂႃႇ။ ၸၢႆးႁိုဝ်။ ၵမ်းၼႆႉၵေႃႈ မၼ်းဢဝ်ထူဝ်း သိုဝ်ႉၶူႈလႆၶိုၼ်ႈယဝ်ႉၼေႃႈ၊ ၶူႈလႆသိုဝ်ႉထူဝ်းယဝ်ႉ ၵၢၼ်ၶိုၼ်ႈမိူဝ်းၼေႃႈ။ ၶႃႈၸဝ်ႈၶဝ် မိူဝ်ႈလဵဝ်ၼႆႉ မီးဢၢႆႈၸၢႆးဢွၼ်ႇမႃးလႄႇလႄႈ တေၼွၼ်းၸွမ်းၶႃႈ ၵႃႈၵိၼ်ၶူႈလႆၼႆႉ ၶမ်ႈၸူးၼွင်ႉလႆႈတီႈၶႃႈၸဝ်ႈ။ လႆႈလူး လုၵ်ႉလႂ်မႃး။ ဢေႃႈ မၼ်းမႃးၵႆႁိုဝ်ၶႃႈဝႃႈ။ လႆႈ လႆႈ ပေႃးၼွၼ်းႁႃသွင်ၵေႃႉ။ ဢေႃႈ ပေႃးလႆႈပေႃးၶႃႈ တႄႉၶူႈလႆပေႃးၶႃႈ။ လႄႈ ၸွင်ႇပႃႈႁူႉႁိုဝ် ႁဝ်းထၢမ်ၼၼ်ႉ။ ဢေႃႈ ဢမ်ႇႁူႉၶႃႈ ၸဵၼ်းၸႃးလႆႈၶမ်ႈၸူးလႆႈႁူႉၶႃႈၵႂႃႇ။ ၸဵၼ်းၸႃးတင်းၶိုၼ်းၼၼ်ႉၼႃႇ ပေႃးဢမ်ႇႁူႉဝႃႈၼႆတႄႉ ၶူၺ်ၸႃႉၶူၺ်ပဵၼ်လီလီဢႃႈ။ ဢေႃႈ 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 ၶမ်ႈမႃးၵေႃႈ မႆႈၼေႃႈ ၼွႆႉၵေႃႉၵၼ်ၶမ်ႈမႃး လိုၵ်ႉၵေႃႈလိုၵ်ႉမႃးမႆႈ ပိူၼ်ႈၼွၼ်းယဵၼ်သဵင်ႈမူတ်းယဝ်ႉ။ ဢၢႆႈၵေႃႈႁွင်ႉမၼ်း ပေႃႈ ပေႃႈ ပေႃႈ။ ႁွင်ႉၵၼ်ပေႃႈႁႅင်းဢၢႆ။ ႁိူၼ်းမႄႈ ႁိူၼ်းသူမီးၵႆဝႆႉဢႃႈ။ ပေႃႈႁဝ်းႁႅင်းပေႃႈ။ မႄႈမႃးပဵၼ်မႄႈမၢႆဢႃႈ မႄႈႁၢင်ႈဢႃႈ။ မႄႈဢဝ်တႄႉ မႄႈမၢႆၵေႃႈဢမ်ႇၸႂ်ႈ မႄႈႁၢင်ႈၵေႃႈဢမ်ႇပဵၼ်။ ပဵၼ်မႄႈႁိူၼ်းဝႃႈ မီးၽူဝ်မႄႈမႂ်း။ ဢေႃႈ မႄႈၶႃႈတႄႉ မီးၽူဝ်ၵေႃႈဢမ်ႇဝႃႈ မီးၽူဝ်ၵေႃႈဢမ်ႇဝႃႈ ဢေႃႈ။ ဢဝ်မႃးႁွင်ႉၵေႃႈ ပေႃႈ ပေႃႈၼႆ ပေႃးႁိူၼ်းသူမီးၵႆၵေႃႈ ႁႃမိူဝ်းလႄႇၶိုၼ်းမႃး။ ၶႂ်ႈမီးၵႆဝႆႉဢေႃႈ။ ၶႂ်ႈမီးၵႆဢေႃႈ။ မီးၵႆဢေႃႈ။ မႃးယူႇလႂ်တႄႉတႄႉၼႆႉ ယူႇၼႂ်းဝဵင်းၼႆႉ ၼွၵ်ႈဝဵင်းဢႃႈ။ ယူႇၼွၵ်ႈဝဵင်းဢႃႈ။ ႁႃႉ ပေႃႈႁဝ်းၼႆႉ ၶႃႈဝႃႈပဵၼ်ပေႃႈၶႃႈၼႆ ဢမ်ႇၸႂ်ႈဢႃႈ။ ဢၼ်ၼႆႉ ၼႃႈမႄႈသူၵေႃႈ ဢမ်ႇႁၼ်လႆႈပွၵ်ႈလႄႈ။ မႃးၶႂ်ႈႁူမ်ႇၽႃႈၵွႆးမႂ်းၼႆႉ။ ႁိုဝ် ႁူမ်ႇၽႃႈၵွႆးၶႃႈ။ ပေႃးမၼ်းဝႃႈ ၵဝ်မိူၼ်ပေႃႈသူၼႆ မႂ်းၵူဝ်မႂ်းၵေႃႈ ပၼ်မႂ်းႁူမ်ႇၽႃႈၼႆႉ။ မႃး ဢေႈ ဝႃႈတႄႉၼၼ်ႉၵေႃႈ ပၼ်ႁူမ်ႇမႃးၵႃႈ ၵူၼ်းၼွႆႉၵေႃႈ ၵႃႈၼႆမႃး။ ဝႃႈၼႃႇ ပေႃႈ ၶႃႈဝႃႈ ပေႃႈႁဝ်းၼႆႉ ပဵၼ်ပေႃႈၶႃႈတႄႉတႄႉ ဝႃႈၼႆဢေႃႈ။ မႄႈသူၵေႃႈ ဢမ်ႇႁၼ်ၼႆပေႃႈ။ ဢၼ်ႁၼ်ၼႆႉ မိူဝ်ႈ 9 ပီမႃးၼႆႉၵေႃႈယဝ်ႉ ပေႃႈ။ မိူဝ်ႈၽွင်းယၢမ်းဢွၼ်တၢင်းၼႆႉ မိူဝ်ႈပေႃႈႁဝ်းတေၽၢတ်ႇဝၢၼ်ႈၽၢတ်ႇမိူင်းမႃးၼၼ်ႉ ပေႃႈႁဝ်းဢဝ်လုၵ်ႈၸၢႆးသႂ်ႇတၵ်းႁႂ်ႈလႄႈ ၼူမ်ၼူမ်ၸုပ်ႇၸုပ်ႇဢူႈ ႁႂ်ႈမႄႈႁဝ်း ဢမ်ႇၸႂ်ႈဢႃႈ။ ယင်းၼႆႉ ဢၢႆႈၵဝ်တူၵ်းၸႂ်ၼႆ ၸိူင်ႉၼႆၵေႃႈဝႃႈမႃး ၵေႃႈမႃးၵႃႈၼူမ်ၵႃႈၸုပ်ႇ မႂ်းပွၵ်ႈသေ မိူဝ်ႈပေႃႈတေဢွၵ်ႇမိူင်းပႃႇရႃႇၼသီႇမႃးဢေႃႈ ဢၼ်ပူႇႁဝ်းဢဝ်ၵွင်ဝႆႉႁႂ်ႈလႄႈ ပူႇႁဝ်းသမ်ႉၵႂႃႇဢွၵ်ႇၼွၵ်ႈမၢၼ်ႈဝႃႈဢေႃႈ။ ပေႃႈႁဝ်းၼႆႉ ပဵၼ်လုၵ်ႈ ၶိင်းႁဝ်းၶိင်းပျေႃႇၼၢႆးပျေႃႇဢွင်ႇႁေ ၶႃႈၼႆႉလႆႈ 8 လိူၼ်လႄႈ ဢၼ်ဢဝ်ၶႆႇၼူၵ်ႉၸွၵ်ႇလႄႈ မၢၵ်ႇၼွတ်ႈမိူဝ်းယွၵ်ႇၶႃႈလႄႈ ယေးၵၼ်ႁႆႈသေသေႁေ မိူဝ်ႈလႆႈမႄႈၶႃႈလႆႈ 3 လိူၼ်လႄႈ ပဵၼ်လုၵ်ႈႁဝ်း မႄႈလုၵ်ႈပေႃႈလုၵ်ႈ မႃးယူႇၼႂ်းထိူၼ်ႇႁေ ၵႂႃႇလႆႈၵွင်ၽီယွၵ်ႇၸွၵ်းၼႆႉ ယူႇ 3 ပီႁေ ၵမ်းၼႆႉ ဢမၢတ်ႈၶဝ်သမ်ႉ ၶိုၼ်းမိူဝ်းပႃးႁဝ်းမႃးလႄႈ ၵမ်းၶိုၼ်းမႃးယူႇလႆႈ 3 လိူၼ်ၵူၺ်းလႄႈ ပူႇႁဝ်းၼၼ်ႉ ဢဝ်ၵွင်ပေႃႈႁဝ်းႁေလႄႈ ပေႃႈႁဝ်းသမ်ႉၵူဝ်လႄႈ ပႃးႁင်းၵေႃႉလဵဝ်ၵူၺ်း ပေႃႈဢမ်ႇၸႂ်ႈႁိုဝ်ပေႃႈ။ ၸႂ်ဢိူၺ်း ၸႂ်ဢိူၺ်း ပေႃးဝႃႈၼႆ ၸႂ်ဢိူၺ်း ၵဝ်ၸႂ်လဵၵ်ႉၼႃႇ ၸဝ်ႈဢိူၺ်း ၵဝ်ၸႂ်လဵၵ်ႉၼႆႉ မိူဝ်ႈၵဝ်ဢမ်ႇၸမ်တၢႆ မႂ်းဢမ်ႇမႃးလႃႈ ဢၢႆႈဢိူၺ်း။ ၵဝ်လႆႈႁၼ်ၼႃႈမႂ်းၶိုၼ်းၼႆၵူၺ်း ဢူႈ၊ ၵဝ်လႆႈႁၼ်ၼႃႈမႂ်းၶိုၼ်းၼႆၵူၺ်း။ မိူဝ်ႈၵဝ်ဢမ်ႇၸမ်တၢႆၵေႃႈ လုၵ်ႈၵဝ်သမ်ႉမႃးဝႃႈ၊ ၵဝ်လႆႈႁၼ်ၼႃႈမႂ်းၶိုၼ်းၼႆၵူၺ်းၼႆ မိူဝ်ႈၽုၵ်ႈမႃး ၵဝ်ဢမ်ႇႁူႉ ဢူႈဢိူၺ်း။ ဢၼ်ပိူၼ်ႈထၢမ်ၵဝ်ၸိူဝ်းၼႆႉ ၵဝ်ဢမ်ႇႁူႉ ၶေႃႈၵၢမ်ႇၸႃႉၵၢမ်ႇ ၵေႃႈလႆႈမႃးပၼ်ပိူၼ်ႈ။ တၢႆ ပေႃႈတၢႆ မႂ်းမႃးၵေႃႈလီယူႇလႄႈ ၶိုၼ်းမိူဝ်းမွၵ်ႇမႄႈသူၶိုၼ်းၼႆႉ မႄႈသူ ယူႇလီဝႃႈ။ ဢေႃႈ ယူႇလီဢေႃႈ။ ပူႇသူလူး ပဵၼ်ႁိုဝ် တွင်းတၢႆဢႃႈႁိုဝ်။ ဢေႃႈ ပူႇႁဝ်းၵေႃႈဢမ်ႇတၢႆၶႃႈ။ ၼၼ်ႉၼႃႇ မၼ်းၸၢင်ႈမိူဝ်းမူႇ သင်ဝႃႈပူႇသူတၢႆၼႆၵေႃႈ ႁႂ်ႈလၵ်ႉတၢႆၶိုၼ်းၼႆ။ ပူႇသူဢမ်ႇတၢႆ မိူဝ်းၵေႃႈတၢႆ ယူႇၵေႃႈတၢႆ သင်ဝႃႈႁိုဝ်။ ၸၢႆးဢိူၺ်း ၸၢႆး ၵႂႃႇမႃး ပေႃႈလုၵ်ႈလႆႈၺႃးၵၼ်ၶိုၼ်းၼိုင်ႈၵူၺ်း။ ၸၢႆးဢိူၺ်း မိူဝ်ႈၵၢင်ဝၼ်း မိူဝ်ႈႁၼ်ၼႃႈၵၼ်လီလီၵေႃႈ လုၵ်ႈၸၢႆးၵေႃႈဢမ်ႇလၢတ်ႈလူး။ သမ်ႉပေႃးလိုၵ်ႉမႃးတၢင်းၼႃႈ ၸင်ႇမႃးလၢတ်ႈ။ လွင်ႈမႄႈၸၢႆးလၢတ်ႈ ထၢမ်မႃးၵဝ်ၼေႃႈ။ မႄႈႁဝ်းလၢတ်ႈၶႃႈမႃးတႄႉဝႃႈ မႄႈႁဝ်းၼႆႉ မၢင်ဝၼ်းၵိၼ်ၶဝ်ႈ ပေႃးလိုမ်းၵိၼ်ၼမ်ႉ၊ မၢင်ဝၼ်းၵိၼ်ၼမ်ႉ ပေႃးလိုမ်းၵိၼ်ၶဝ်ႈ။ မႄႈႁဝ်းၼႆႉ မႆႈၸႂ်ယွၼ်ႉပေႃႈႁဝ်းဢေႃႈ။ မႄႈႁဝ်းသင်ႇမႃးဝႃႈ ပေႃႈႁဝ်းၼႆႉ မႃးပဵၼ်ၼၢႆးႁိူၼ်းတၢႆယေး လႆႈမေးလၢႆၵေႃႉၵေႃႈ ႁႂ်ႈဢဝ်မိူဝ်းသဵင်ႈသဵင်ႈ ဝႃႈၼႆဝႃႈ။ မႄႈႁဝ်းသင်ႇလုၵ်ႈမႃးၸိူင်ႉၼႆဢေႃႈ။ မႄႈသူၼႆႉ ဢမ်ႇၵႅတ်ႇၶႄဢမ်ႇထိင်း ဝႃႈၼၼ်ၼေႃႈ။ ဢမ်ႇၵႅတ်ႇၶႄဢမ်ႇထိင်းၶႃႈ။ ၶႂ်ႈလႆႈမိူဝ်းဝႃႈ ဢဝ်လၢႆၵေႃႉၵေႃႈ ဢဝ်မိူဝ်းႁႃမႄႈႁဝ်းဝႃႈ။ ဢူၺ်း မႄႈသူၼႆႉ မၼ်းတိုၼ်းလီ ဝႃႈလီမူႇ။ ၵူၺ်းၵႃႈ ႁၵ်ႉပေႃႈႁၵ်ႉမႄႈ ႁၵ်ႉလီၵူဝ် ႁၵ်ႉၸဝ်ႈႁၵ်ႉၽူဝ်ၼႆႉ ၶႂ်ႈၸၢင်ႈၵွင်ႈၸၢင်ႈ ၶႂ်ႈႁၵ်ႉၵွင်ႈမၼ်းႁၵ်ႉမၼ်းၸႂ် ၵွပ်ႈပိူဝ်ႈႁၵ်ႉပေႃႈမႄႈၼႆႉ လီၵူဝ် တွင်းဝႃႈ ဢဝ်ၶွင်ၽူဝ်ၵေႃႈ လႆႈၵႃႈၼႄၼၼ်ႉၼႃႇ မိူဝ်ႈဝႃႈ ၸႂ် သင်ၸိူဝ်ႉပူႇသူဢဝ်ၵွင်ႈၵေႃႈ တေမၼ်းၵေႃႈပဵၼ်သင်လႃႇ။ ဢေႃႈ ပေႃႈပႆႇႁူႉၼေႃႈ ဢၼ်ပိူၼ်ႈထၢမ်ၼေႃႈ ပေႃႈၼေႃႈ။ ၵဝ်ႁူႉ ပေႃးၵဝ်ႁူႉတႄႉၵေႃႈ မၼ်းယၢပ်ႇႁၢင်ႈ ၼၢင်းပႃးၽဝ်းပတိမိူင်းၼႆႉၵေႃႈ ပဵၼ်မေးၵဝ်ယဝ်ႉၵေႃႈ ၼႆ။ သင်ဝႃႈတႄႉ မႄႈသူတႄႉ လႆႈမေးမႂ်ႇတႄႉ။ ပေႃႈ ပေႃႈ ၶႃႈလုၵ်ႈတႄႉ ႁူႉ။ မႂ်းႁူႉဢႃႈ။ ႁူႉ။ ဝႃႈႁိုဝ် ဝႃႈႁိုဝ်။ သတ်းၶဝ် သတ်းဢမ်ႇထွမ်ႇတၢႆ ၼမ်ႉလႆၽႆးပႆ သတ်းမဵဝ်းၼႆႉၼႆႉ ဢူႈ ပႃးဢမ်ႇၶၢႆ ဢမ်ႇသိုဝ်ႉပဵၼ်မဵဝ်းၼႆႉၼႆႉ ၵႃႈဢမ်ႇသၵ်း ဢမ်ႇပဵၼ်မဵဝ်းၼႆႉ။ ဢေႃႈ ၼၼ်ႉၼႃႇ ၼၼ်ႉ မေႃ ႁႆး ၵေႃႈပေႃးၶႂ်ႈမိူဝ်းလၢတ်ႈၶိုၼ်းလႄႈ မႂ်း ၸႂ်ႈဢဝ်ၸႂ်ႈ ၸႂ်ႈဢၢႆႈ ပေႃးပဵၼ်ၼႆတႄႉ ဢွင်ႇဢဝ်မႂ်း ဢွင်ႇဢဝ် ၵွႆးၵႃႈ မဵဝ်းၼႆႉတႄႉ ပေႃးသင်ၽဵင်ႇလုၵ်ႈၸၢႆးပေႃးတႄႉ ၶႂ်ႈမွၵ်ႇၵေႃႈ မဵဝ်းဢေႃႈ။ ပေႃးတေမိူဝ်းလၢတ်ႈၼႆ ဢမၢတ်ႈတင်းသဵင်ႈ ၸူႉၵၼ်ႁေ သထေးၶဝ် ၸူႉၵၼ်ႁေ ၵူၼ်းႁူႉၵူၼ်းႁၼ်ၶဝ်မႃး ၸူႉၵၼ်ႁေ ပေႃးႁဝ်းၸင်ႇၵွႆႈလၢတ်ႈ တႅၵ်ႇတႅၵ်ႇလႅင်းလႅင်းၼႆ လီဢေႃႈ။ ၸႂ်ႈတီႈၼေႃႈ ၸိူင်ႉၼၼ်လီဢေႃႈ။ မိူဝ်ႈၽုၵ်ႈၵွၼ်ႇၵႂႃႇ ပေႃးၼၼ် မိူဝ်ႈလႅင်းမႃး မၼ်းၵေႃႈ ၶယုၵ်ႉၶယၵ်ႉၶိုၼ်ႈမိူဝ်းၵမ်းလဵဝ်ႁေ ႁူႉႁိုဝ် လွင်ႈတၢင်းႁူႉတၢင်းႁၼ်ၼႆႉတႄႉ ဝႆႉႁဵတ်းၼၼ်ၵွၼ်ႇၶႃႈ။ ၵူၺ်းၵႃႈ ပေႃးတေလၢတ်ႈၵႂၢမ်းယေးၶေႃးၼၼ်ႉၼႆ ႁႂ်ႈလႆႈမီးသၢၵ်ႈသေႇသေၼႆၶႃႈ။ လၢတ်ႈလီလၢတ်ႈဢမ်ႇလႆႈၶႃႈ။ ၵႂၢမ်းၼႆႉ မၼ်းၼဝ်ႈ မၼ်းမူၵ်ႇမႆႈႁိုင်ၼႃႇ မၼ်းၶႂ်ႈၼဝ်ႈၶႃႈ။ ၵဝ်ႈပီၵေႃႈ တေမိူဝ်ႈၼႆႉယဝ်ႉၶႃႈ။ ၵူၺ်းၵႃႈ ၸဝ်ႈၶႂ်ႈႁူႉၼႃႇၼႆၵေႃႈ ႁွင်ႉဢမၢတ်ႈၵေႃႈပၼ်ၶႃႈလႄႈ ႁွင်ႉသထေးပၼ်ၶႃႈလႄႈ ႁွင်ႉပုင်ႇၼႃးၵေႃႈပၼ်ၶႃႈလႄႈ ဢယႃႇႁိယႃႇၶၢမ်ႇ ႁွင်ႉမႃးသဵင်ႈသဵင်ႈၶႃႈ။ ဢမ်ႇလၢတ်ႈၶႃႈဝႃႈ ႁိူဝ်ႉ ပၢၼ်ၼၼ်ႉယဝ်ႉႁႃႉ။ ဢေႃႈ ပၢၼ်ၼၼ်ႉႁႃႉ ႁိုင်ႁႃႉ လူးၸဝ်ႈၵေႃႈ ၵူၼ်းၼွၵ်ႈၶမ်းၵေႃႈ ႁွင်ႉၵေႃႈႁွင်ႉၵႂႃႇ။ ပေႃးထၢၼ်ႈဝႃႈ သူႁူႉၵေႃႈ သူလီၵႂႃႇ တေမႃးလႂ်မေႃႈ။ သူႁူႉ သူမႃးၶိုၼ်ႈၵွင်ႈၶိုၼ်ႈၵၢင်ႇထၢင်ႇဢဝ် ထၢင်ႇဝႃႈ ႁဝ်းတေႁွင်ႉလႆႈ ဢမ်ႇၸႂ်ႈ။ ႁွင်ႉမႃးမူတ်း မႃးၸူၼ် လႃႈလႄႈ ဢဝ်ၼႆႉ မႃးသေယဝ်ႉ ၼေႃႈၼေႃႈ တီႈၶႃႈ ဢၼ်ၸဝ်ႈႁဝ်းလူဝ်ႇသတ်း ဢမ်ႇထဝ်ႈဢမ်ႇတၢႆၼေႃႈၼႆႉတႄႉ မၼ်းပဵၼ်သတ်ႉၸႃႉၶႃႈၼႆႉ။ ပႃဢမ်ႇၶၢႆဢမ်ႇသိုဝ်ႉ ပဵၼ်ပႃၼႃႈတီႈပႃတႃၼင်ႇၶႃႈၼႆႉ။ ၼႆႉ ပႃဢမ်ႇၶၢႆဢမ်ႇသိုဝ်ႉၶႃႈ ပိူၼ်ႈၶႂ်ႈလႆႈၵေႃႈ ဝႃႈဝႆႉတီႈၶႃႈၼႆႉ။ ၵႃႈဢမ်ႇသၵ်းဢမ်ႇပဵၼ် ပဵၼ်ၵႃႇယၶႃႈၼႆႉ။ ၵႃႇယၶၼ်ႇထႃႇ တူဝ်ၵူၼ်းႁဝ်းၶႃႈၼႆႉ ပဵၼ်ၵရုၼႃႇ တီႈဢၼ်ႁၵ်ႉပိူၼ်ႈၼၼ်ႉၶႃႈၼႆႉ။ ၵႃႈဢမ်ႇသၵ်းဢမ်ႇပဵၼ် ဢၼ်ၼႆႉ မၼ်းပဵၼ်သတ်းဢမ်ႇထဝ်ႈဢမ်ႇတၢႆၼႆႉ ပဵၼ်သတ်ႉၸႃႉၶႃႈ။ သတ်ႉၸႃႉပႃႇရမီႇလူးၼႆႉ ပဵၼ်ၵႂၢမ်းလီၵႂၢမ်းယၢပ်ႇ လၢတ်ႈဢဝ်ႁႂ်ႈၵၼ် လၢတ်ႈဢဝ်ႁႂ်ႈမၼ်ႈၵႅၼ်ႇ။ ၼမ်ႉလႆၾႆးမႆႈ သူပဵၼ်ၽြႃးပေႃးပဵၼ် သူလႆႈၼိပ်ႉပၢၼ်ႇပေႃးလႆႈ ပဵၼ်သတ်ႉၸႃႉၶႃႈ။ ၸဝ်ႈဢမ်ႇထဝ်ႈဢမ်ႇတၢႆၵႂႃႇ လွၼ်ႉၵေႃႈယိပ်းလႆႈ ၵူၼ်းလူင်ၵေႃႈယိပ်းလႆႈ ပႃႇဢမ်ႇၶၢႆဢမ်ႇသိုဝ်ႉ ပႃႇၼႃႇႁႃႉ ပဵၼ်သိၼ်ႁႃႉ ၵႃႈဢမ်ႇသၵ်းဢမ်ႇပဵၼ် သမ်ႉပဵၼ်တူဝ်ၵူၼ်းၶႃႈ။ ပဵၼ်ၵရုၼႃႇ မဵတ်ႉတႃႇၵရုၼႃႇၶႃႈ။ ၸဝ်ႈ သူႁူႉယဝ်ႉ သူဢမ်ႇလၢတ်ႈတဵမ်လႂ် ၸဝ်ႈဢိူဝ်ႈၼႆႉ ၸဝ်ႈဢိူဝ်ႈ မဵဝ်းၼႆႉတႄႉ ဢမ်ႇလၢတ်ႈၵမ်းလဵဝ်ၶႃႈၸဝ်ႈ။ ထုၵ်ႇလႆႈပၼ်လႆႈ ထုၵ်ႇသုမ်းပၼ်သုမ်း မဵဝ်းပိူၼ်ႈပႆႇႁူႉၵၼ်ၼႆ လူး မၼ်းၸမ်ၶီၵမ်းလဵဝ်ၸဝ်ႈၵေႃႈ ပိူၼ်ႈမီးဢႃႇယုၶၢမ်ႇၶႃႈလူး။ သူလႆႈပတ်းတိၼ်ၽူႈလႂ် ႁဝ်းလႆႈၵူဝ်သူဝႆႉၼမ်ႉၼႂ်းၸႂ်ၼွၵ်ႈ။ မိူဝ်ႈလဵဝ်ၼႆႉႁိုဝ် ၽူႈလဵဝ်လူးၼႆႉ သူၶႂ်ႈလႆႈႁင် ၼေႃႈ တီႈၶႃႈၸဝ်ႈ တီႈဝႃႈ ၶႂ်ႈလႆႈဝၢၼ်ႈ ၶႂ်ႈလႆႈမိူင်းၼႆၵေႃႈ ၸဝ်ႈမီးယူႇ။ ၶႂ်ႈလႆႈလုၵ်ႈယိင်းၸဝ်ႈၼၼ်ႉၼႃႇ လုၵ်ႈၶူၺ်ၸဝ်ႈၵေႃႈမီးလူး။ ၶႂ်ႈလႆႈပၼ်ၵေႃႈ ဢၢႆႈဢွၼ်ႇမႃးဝႃႈလူး ယူႇယဝ်ႉၼၼ်ႉ။ ဢေႃႈ ၼၼ်ႉပဵၼ်လုၵ်ႈၸၢႆးၶႃႈၶဝ်ၶႃႈဢေႃႈ။ လုၵ်ႉလႂ်မႃး လုၵ်ႉမိူင်းပႃႇရႃႇၼသီႇမႃးၶႃႈ။ ပဵၼ်လုၵ်ႈ မႄႈပဵၼ်ၵေႃႉလႂ် မႄႈပဵၼ်ၼၢင်းႁၢၼ်မႃႇပဝတီႇ လုၵ်ႈယိင်းၸဝ်ႈႁေႃၶမ်းလူင် မိူင်းပႃႇရႃႇၼသီႇၶႃႈ။ လုၵ်ႈၸၢႆးၶႃႈမႃးႁွင်ႉမိူဝ်းၶႃႈဢေႃႈ။ ဢႃးယူဝ်း ယူဝ်းဝႃႈ ၵူၼ်းမႃးယူဝ်းမႃးတၢင်းဝႆႉၼႃႇ။ ၵူၼ်းမီးၼႃႈယႂ်ႇတႃလူင်ၶဝ်ယူႇၼႃႇ ယႃႇပေဝႆႉၼမ်ႉၼႃႈၸႂ်ၼေႃႈ ယႃႇၽွၵ်ႈၸဵပ်းၸႃႇၼိူဝ်ၵၼ်ၼႆႉ။ ဢႃးယူဝ်း ၼေႃႈ တီႈၶႃႈၸဝ်ႈ ၼေႃႈ ပၼ်ႁႂ်ႈၵွႆသွင်မင်ႇၵလႃႇၶႃႈမႄႈ။ 7 ဝၼ်း 7 ၶိုၼ်း ဢႃးလူဝ်း ၸူဝ်ႈၼႃႈၼေႃႈ ယူႇလႆႈ 3 လိူၼ် ၶုၵ်းၸႂ်လႆႈ ၶႆႈၸႂ်ထိုင်ဢႃႈ မႄႈဢၢႆႈၼေႃႈ လုၵ်ႈတုၵ်ႉမိူဝ်းလူး မိူဝ်းပေႃႈ မိူဝ်းပေႃႈ မိူဝ်းမိူင်းႁဝ်းၼႆႉၼေႃႈ ၸူဝ်းၵၼ်မႃး ၸူဝ်းၵၼ်ၶိုၼ်ႈမႃး ၵမ်းၼႆႉၼေႃႈ ပွၵ်ႈပၢႆႈမႃး မိူဝ်ႈယၢမ်းၵႂၢင်ႈၸဝ်ႈႁေႃၶမ်းၼေႃႈ ဢေႃႈ ၶႃႈလုၵ်ႈၶူၺ်ၶဝ်ယွၼ်းမိူဝ်းၶႃႈ ၶႂ်ႈလႆႈဢဝ်မိူဝ်း ယွၼ်းသိုၵ်းမိူဝ်း 3 လၢၼ်ႉ သိုၵ်းၼႆႉယွၼ်းမႃး 3 လၢၼ်ႉၼႆ လုၵ်ႈယိင်းမႃး ၶႃႈတေမိူဝ်းၸွမ်းၽူဝ်ၶႃႈ သင်ဝႃႈ လုၵ်ႈမိူဝ်းယဝ်ႉ ၼႆဝႃႈ မိူဝ်းဢေႃႈ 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 ၼႆ မႃးလူး ၵေႃႈၼႆ ယွၼ်းလၢၵ်ႈၶႂၢင်ႉၽူဝ် ဢဝ်ယွၼ်းလၢၵ်ႈၶႂၢင်ႉပေႃႈၶႃႈ ပေႃႈၶဝ်ၵေႃႈပၼ်မႃး ၶႃႈၽူဝ်မေးသီႇၸၢင်ႉမင်ႇၵလႃႇမႃးၼႆလူး သိုၵ်း 3 လၢၼ်ႉၼႆႉ တႄႉဢမ်ႇၸၢင်ႈဝႃႈ ပေႃးတၢၼ်ႇတေႃႇတၢၼ်ႇပႅၼ်လႆႈ ယိုတ်ႈယိုတ်ႈလူး ပေႃးဝႃႈမႃးဝႅင်းဢဝ် မိူင်းပႃႇရႃႇၼသီႇႁွပ်ႈယဝ်ႉ ပေႃးလႆႈဝႃႈ ႁဵတ်းလႆႈႁႂ်ႈၶဝ်ဝဵင်းမိူဝ်းလူး။ ၶႅတ်ႇၶႅတ်ႇၶႅတ်ႇ တႅမ်ႈၶဝ်လဵင်ႉလဵင်ႉ လႃႈ ၸုမ်းလႄႈ မိူဝ်းၸၢင်ႈၶၢင်ႈဢဝ် ထူဝ်းလၢႆးမိုဝ်းဝႃႈ ၵၢမ်ႇၽၢၼ်ႇ ႁဵတ်းၼႆလူး မၼ်းၼႆႉ မႂ်း ထူဝ်းသူႇသႅင် ၵၢမ်ႇၽၢၼ်ႇ ႁဵတ်းၼႆလူး။ ၶုၼ်ႁေႃၶမ်းၼႆႉ ႁၼ်လိၵ်ႈဝႆႉ ၶဝ်ႁူဝ်ၸႂ် ဢိၵ်ႇ ၼႆ ၶႂႃႉမႃး ၽွင်းမိူင်းၶဝ် မႃးၸုၵ်းၵၼ်မူတ်း။ မိူဝ်ႈလဵဝ်ၼႆႉ ၸဵၼ်းၸၢႆးယၢပ်ႇယဝ်ႉ လိၵ်ႈၶိုၼ်ႈၼႆႉ ၵဝ်ပႆႇႁတ်းႁေႃး ပေႃးပႆႇၸုင်ၵၼ် မိူဝ်ႈလဵဝ်ၼႆႉ ၸုင်ယဝ်ႉ ၵဝ်ႁေႃးၼႄသူၼႃႈ ၼေႃႈ ၼေႃႈ ႁေႃးၶႃႈသၢဝ် မႃးသိုပ်ႇၽြႃး ၼႆသိုဝ်ႈဝႃႈ ထိုင်ပေႃးၽႃႉၶႃႈမႄးတေႃႇဝႃႈ ၸွမ်းၼင်ႇလွင်ႈတၢင်းမီးပႃႈၵႃႈၼႆႉၶႃႈဢေႃႈဝႃႈ။ ၼိုင်ႈ ပေႃးၽႃႉၶႃႈမႄးတေႃႇႁဝ်း ယူႇလီယူႇၶႃႈႁိုဝ်ဝႃႈ။ သွင် ၼႃႈႁၢၼ်မႃးပႃႉၽႃႉဝႃႈ ပီႈၼၼ်ႉပီႈၼၼ်ႉ ယူႇလီၵိၼ်ဝၢၼ်ဢေႃႈၶႃႈႁိုဝ်ဝႃႈ။ သၢမ် ဢမၢတ်ႈၶဝ်ၸဝ်ႈ ၸႃႉဢၼ်ၵတ်ႉၶႅၼ်ႇၼႃႇၼၼ်ႉ ၶဝ်ၸဝ်ႈႁႂ်ႈဝၢၼ်ႈသိူဝ်ပတ်ႉၶႅပ်းပႂ်ႉၶႃႈဢိတ်းၼိုင်ႈဝႃႈ။ သီႇ ဝၢၼ်ႈမိူင်းလူင်ပႃႇရႃႇၼသီႇၼၼ်ႉ ပေႃးတေပၼ်ၽႂ်ဝႃႈ။ လွင်ႈတၢင်းၼႆႉၵေႃႈ ၼႆႉဝႆႉၶႃႈဝႃႈ။ ဢၼ်ၵဝ်တႄႉ ပႆႇဝႃႈတေပတ်ႉၶႅပ်းလွၼ်ႉသိူဝ်ၵေႃႈ ၵေႃႈယူႇမီးသွၼ်ႉပုၼ်ႈထႅင်ႈဝႆႉၵေႃႈလႆႈ။ ၵဝ်ပေႃးၶႂ်ႈသၼ်ႇၼွင်ႉၵဝ်။ သင်တေဝႃႈ ႁႂ်ႈလွၼ်ႉသိူဝ်ပတ်ႉၶႅပ်းပႂ်ႉမၼ်းၼႆၵေႃႈ တိုၼ်းႁႂ်ႈဢႃႈ ယူႇမီးသွၼ်ႉသိူဝ်သွၼ်ႉပုၼ်ႈထႅင်ႈဝႆႉဢႃႈ။ သိူဝ်ဝႃႈ ႁိုဝ် ၶႅမ်ႉမႃးႁဝ်း ၼႆႉ ဢၼ်ႁၵ်ႉၼႆႉဝႃႈၼေႃႈ မဵဝ်းၼႆႉ ၸၢင်ႈဝႃႈၶႃႈ လီၵႂႃႇၽိတ်းၵႂႃႇပၢင်းမႃး ဢၼ်ၼႆႉၶႃႈၼေႃႈ တႃႇႁူႉၼေႃႈ ၼႆႉ ဢၼ်ႁၵ်ႉၼေႃႈ ၵႂၢမ်းဢၼ်ႁၵ်ႉၼႆႉ ဢၼ်ၵႂႃႇၵႂႃႇၸၢင်ႈဝႃႈၼေႃႈ ဢၼ်ၼႆႉတႄႉ ၸၢင်ႈဝႃႈၶႃႈ လီႁဵတ်းၸိူင်ႉၵႂႃႇၸဝ်ႈ ဝူၺ်ႇၽၢၼ်ႇဝႃႈလႄႈၶႃႈၼေႃႈ တႃႇႁူႉၼေႃႈ ၼႆႉ ဢၼ်ၵႂႃႇၵႂႃႇၸၢင်ႈ ယွၼ်ႉၸၢင်ႈၼႃႇ သမ်ႉ ဢၼ်ၼႆႉတႄႉ ၸႂ်ႈတႄႉ ၸႂ်ႈၶႃႈၸဝ်ႈ လႅဝ်းၽႂ်ၵေႃႈ ၽၼ်းမၼ်းၶိုၼ်းၶႃႈၸဝ်ႈ ၵေႃႈမႆႈႁႅင်း ၵႂၢင်ႈၼၼ်ႉၼေႃႈ ၸဝ်ႈဢဝ်ႁႆႈ ႁႆႈၶဝ်ၵေႃႈတၢႆလႄႈ ၶဝ်မႃးမီးၼႂ်းႁိူၼ်းလႆႈဝႃႈၸိူင်ႉၼႆ ၽူႈဝၢင်းၸဝ်ႈၵေႃႈ ပေႃးထၢၼ်ႈဝၢင်းၵျႃႉၼႃႇ တေၵႂၢင်ႈၼၼ်ႉ ႁႆႈၶဝ်တၢႆၵေႃႈလူး ၸႂ်ႈတႄႉၼေႃႈ ၸႂ်ႈတႄႉၶႃႈၸဝ်ႈၵေႃႈ လၵ်ႉဢဝ်ၵႂၢင်ႈဢွၵ်ႇမႃးယဝ်ႉ ၶုၼ်ႁေႃၶမ်းမႃးတိုၵ်ႉမႃး ၵႂၢင်ႈႁူၺ်ႇၼႆႉ ပေႃးၵေႃႈႁႆႈဝႆႉလႆႈၸိုင် ဢၼ်ပဵၼ်သိုၵ်းပဵၼ်သိူဝ် မႃးမီးယူႇၼႂ်းႁူၺ်ႈၼႂ်းလွႆၸိူဝ်းၼႆႉ သိုၵ်းမိူင်းပႃႇၽေႃးပႄႇၵီႇမီးၵေႃႈ ၸၢင်ႈထုၵ်ႇတၢႆႁႂ်ႈတၢႆသဵင်ႈသဵင်ႈ ၸၢင်ႈထုၵ်ႇတၢႆႁႂ်ႈမိူဝ်းၶိုၼ်းသဵင်ႈသဵင်ႈ ပႄႉပဵင်းမိူဝ်းသဵင်ႈသဵင်ႈ ပႄႉပဵင်းတၢႆသဵင်ႈသဵင်ႈ ပႄႉပဵင်းမိူဝ်းသဵင်ႈသဵင်ႈ ပႄႉပဵင်းတၢႆသဵင်ႈသဵင်ႈ ၵေႃႈပဵၼ်ဢၼ် တၢႆၵေႃႈတၢႆ မိူဝ်းၵေႃႈမိူဝ်း ၸိုင် ပႄႉပဵင်းတၢႆသဵင်ႈသဵင်ႈ ပႄႉပဵင်းမိူဝ်းသဵင်ႈသဵင်ႈ ပဵၼ်ၼႆ သမ်ႉၵေႃႈ ၸိုင်ၸၢမ်းတူဝ်ၵေႃႈ မၼ်းၵေႃႈ ပေႃးႁိုင်ၼႃႇ ဢမ်ႇပဵၼ်ၼႆၼေႃႈ မၼ်းပဵၼ်ၼႆၼေႃႈ ၵေႃႈလႄႈ ၶုၼ်ႁေႃၶမ်း ႁွင်ႉလုၵ်ႈယိင်းမႃးလူး လုၵ်ႈယိင်း ၼႃႇၼႃႇ တႃႇႁဝ်းၼႃႇ ၵႂၢင်ႈၼႆႉ ႁိုဝ်ၵေႃႈလႆႈ ပေႃးႁႂ်ႈႁႂ်ႈပိူၼ်ႈတၢႆၵေႃႈတၢႆ ႁႂ်ႈပိူၼ်ႈလိပ်းၵေႃႈလိပ်း ၶႃႈၼေႃႈ ႁႂ်ႈပိူၼ်ႈမိူဝ်းၵေႃႈမိူဝ်း ႁႂ်ႈပိူၼ်ႈယူႇ ၵေႃႈႁႂ်ႈပဵၼ်ၼႃႇ ႁႂ်ႈသွင်ဝၼ်းၼႃႇ ပိူၼ်ႈႁိုဝ် တၢႆႁဵဝ်ႇ ႁိုဝ်ယင်းၶႂ်ႈ ဢၼ်ၼၼ်ႉတႄႉ မၼ်းၸႂ်ႈၶႃႈ ပေႃးလႆႈၵူၼ်းၵၢပ်ႈယႂ်ႇမုၼ်သုင်ၶႃႈလူး ပေႃး သမ်ႉတေမႃးႁႆႈၵႂၢမ်းဢၼ်ၼႆႉ ၵႂၢမ်းတႅမ်ႇၵႂၢမ်းယွၼ်ႇ ၵႂၢမ်းၼင်ၵူၵ်ႉမွၵ်ႇမႆႉၵူၺ်းၼႆတႄႉ မၼ်းထုၵ်ႇၶႃႈၼေႃႈ ပေႃးၼေႃႈ မၼ်းထုၵ်ႇတုၵ်ႉၵတႃႇ ႁႂ်ႈလႆႈၶိုၼ်ႈမႃးပဵၼ်ၶုၼ်ၼႆၶႃႈဢေႃႈ။ ပေႃးပဵၼ်တူၼ်ႈပဵၼ်ၶုၼ်ၸႅတ်ႈၸႅတ်ႈ မၼ်းထုၵ်ႇၶႃႈ။ ၵႂၢမ်းမဵဝ်းၼႆႉ ၵႂၢမ်းမွၵ်ႇမႆႉၵူၵ်ႉၼင်ႁႅင်ႈၶႃႈလူး ပေႃး မၼ်းၸႂ်ႈၵႂၢမ်းငိုၼ်းၵႂၢမ်းၶမ်းၶႃႈလူး ႁူဝ်ပႆ မၼ်းထုၵ်ႇၵေႃႈ ဢဝ်ပႆ ဢဝ်ၵႂႃႇယဝ်ႉ မီးတီႈၼႆႈၵႂႃႇဝႃႈ။ ပေႃးမီးၶိုၼ်းဢဝ်ၵႂႃႇဝႆႉၵေႃႈ မီးသွင်ဝႆႉၼေႃႈ။ ၶႃႈဢိူၺ်း မႃးလႄႈ ႁဝ်းၵႂႃႇႁပ်ႉပီႈၶူၺ်သူဢိူၺ်း။ လူဝ်ႇ မႄႈယိင်းလၢႆလၢႆ ၵႂႃႇႁပ်ႉၸဝ်ႈၶုၼ်ႁဝ်းဝႃႈ ၵႂႃႇႁပ်ႉပီႈၶူၺ်ႁဝ်းဝႃႈ ၵႂႃႇႁပ်ႉၸဝ်ႈၶုၼ်ႁဝ်း မႄႈယိင်းၼႆႉၵေႃႈ ဝၼ်းတွၼ်ႈၵႅၼ်ႇမႃးလဵဝ်ၼေႃႈ။ ဢမၢတ်ႈတႃႇမိုၼ်ႇၵေႃႈ သမ်ႉဝႃႈ ပေႃးႁဝ်းၵႂႃႇၸွမ်းလႆႈ ဢမ်ႇပဵၼ်ၼႆၼေႃႈ။ ၵႂႃႇႁဝ်း ဢမၢတ်ႈမိုၼ်ႇၵေႃႈ ႁႅၼ်းၶူဝ်းၶဝ် ဢဝ်တဵၼ်းငိုၼ်းတဵၼ်းၶမ်းၶဝ် ဢမၢတ်ႈၸႅၵ်ႇထႅင်ႈ 20,000 သမ်ႉဝႃႈ ႁဝ်းၵေႃႈ ၵႃႈလႆႈၵႂႃႇၸွမ်းၼေႃႈ။ ႁႅၼ်းၶူဝ်းၶဝ် ဢဝ်တဵၼ်းငိုၼ်းတဵၼ်းၶမ်းၶဝ် ဢမၢတ်ႈ 30,000 တႃႇမိုၼ်ႇၼႃႇ ပွင်ႇမႃး ႁဝ်းပၢႆႈပႆ ဢမ်ႇပႆႇ တႃႇလူဝ်ႇယူႇယၢမ်းယူႇ တီႈၶႃႈပဵၼ်ၵူၼ်းမၼ်းၼေႃႈ ႁဝ်းမၼ်းၼႆႉ မၼ်းတႃႇမိုၼ်ႇၼႆႉ ႁႅၼ်းၶူဝ်းၶဝ်ထိုင်လႄႈ ၶဝ်တႄႉ ပၢႆႈဢႃႈ ပၢႆႈဢႃႈဝႃႈ တႃႇမိုၼ်ႇၼႆႉ တႄႉဢၼ်ၸႂ်ၵူတ်ႉၼႆႉ ပၢႆႈဢႃႈဝႃႈ။ ၶဝ်တိုၼ်းၺၢၼ်ႇၵၼ်ၼႆႉ မိူဝ်ႈပၢၼ် မၼ်းပဵၼ် ၶဝ်ပဵၼ်မုၼ်ၸဝ်ႈ ပၢၼ်သႃႇသၼႃႇ ၵူႈပွၵ်ႈလူး။ ၽိူဝ်ႇဝႃႈ တုၵ်ႉၶုၼ်ႁေႃၶမ်း ၶဝ်ပၢႆႈမူတ်း မိုၼ်ႇၼႆႉ ဢမ်ႇၶၢမ်ႇၵၼ်ၼႃႇ ၵႂႃႇၽိတ်းၵႂႃႇပၢင်း ၵေႃႈမႆႈ ဢၼ်ပဵၼ်ဢူႈၽၢႆႇမႄႈယိင်း တိုၵ်ႉသူင်ႇပိူၼ်ႈၸွၼ်ႉတၢင်းမႃး ဝႆႉ ဢဝ်ၵၼ်တိတ်းတၢင်းၸွၼ်ႉတၢင်း ဢဝ်ၽႃႈဢဝ်သဵမ်လႄႈ ၵႂႃႇႁပ်ႉဢၢႆႈလုၵ်ႈၶူၺ်မႃး ၼႆဝႃႈ တိုၵ်ႉႁႃၸွၼ်ႉဝႆႉ။ ပေႃးၵႃႈမၼ်းဢဝ် ပေႃးမီးၵေႃႈ ဢဝ်တၢင်းၵွင်ၼႆႉၵႂႃႇလႄႈၼေႃႈ ႁႃၽႅဝ်ၵူဝ် ၼႆဝႃႈ။ သူၸဵဝ်းပၢႆႈၼႆႉ ဢူႈၸၢႆးၶဝ်ဢိူၺ်း ၼႆဝႃႈ။ ၵွင်ၼႆႉ ဝၢႆးသူဢွၵ်ႇၵႂႃႇဝၼ်းၵေႃႈ ႁဝ်းပေႃးယွၼ်းဢဝ်ဝႆႉ ၼႆဝႃႈ။ ဝၢႆးသူဢွၵ်ႇၵႂႃႇဝၼ်းၵေႃႈ ႁဝ်းပေႃးယွၼ်းဢဝ်ဝႆႉ သူၸဵဝ်းပၢႆႈၼႃႇလူး ၼႆဝႃႈ။ ဢေႃႈ မႃး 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 ပေႃးၼၼ်ၵေႃႈ ၵေႃႈလႄႈ လုၵ်ႈၸၢႆးၵေႃႈမႃး မႄႈဢိူၺ်း လုၵ်ႈၸၢႆးၶႂ်ႈဢဝ်မႃး မႄႈမႃး ဢူၺ်း မႄႈၼႆႉ မၼ်းၼၢင်းဢဝ်ၵႂႃႇၵွင်ႉဢဝ်မိုဝ်းမႄႈ ၼွင်ႉၼၼ်ႉၼႃႇၼေႃႈ ဢၼ်ပဵၼ်ၼွင်ႉၼၼ်ႉၼႃႇ မႃးလႄႈ မႃးလႄႈ ၸၢႆးဢိူၺ်း ပီႈဝႃႈၼႆၼႃႇ မၼ်းထုၵ်ႇဝႃႈထုၵ်ႇ ငိုၼ်းႁူမ်ႈတိုၵ်း ၶမ်းႁူမ်ႈထူင် ႁဝ်းလူဝ်ႇႁူမ်ႈၶိင်းလူင်ၵၼ် ၼွင်ႉပီႈ မႃးလႄႈ မႃးလႄႈ လႄႈ။ ပႆၵေႃႈ ၵႂႃႇၵွင်ႉဢဝ်မိုဝ်းမႄႈၼွႆႉမႃးႁေလႄႈၵေႃႈ ၶဝ်ၵေႃႈ မီးတၢင်းၽိတ်းတၢင်းၽႅၵ်ႇ တႅၵ်ႇၸၼ်ႉဝတ်ႉႁူဝ်ၵၼ်ၼၼ်ႉၼေႃႈ လီၵၼ်ၼႃႇ။ ပေႃးၵေႃႈ ဢၼ်ပဵၼ်ယၢင်ႇဢၼ်ၵၢမ်ႇၽၢၼ်ၼႆႉ မႃးႁႆႈၵွင်မၼ်းဢဝ်ဝႆႉ တင်ႈဢဝ်ၵႃႈၸိူဝ်းၼၼ်ႉ ထိူၼ်ႇတူဝ်ၵႃႈၸိူဝ်းႁူဝ် သွင်ၽႃႇၶၢင်ႈတၢင်း ႁဝ်းပဵၼ်ၼေႃႇၵူၺ်ႈၼေႃႇဢွႆႈ ၵူႈၵႃႈၵႃႈသလွင်း ႁဝ်းပဵၼ်ၸွင်ႈငိုၼ်းၸွင်ႈၶမ်း သဵၼ်ႈတၢင်းသၢႆတၢင်းၼႆႉ ႁဝ်းပဵၼ်သၢႆးသိူဝ် ၶတိပႃႇသိူဝ် ၽေးသိူဝ် ၼႆၼေႃႈ။ မၼ်းသူးတွင်း ႁႆႈၵွင်မၼ်းလႄႈ ဢဝ်မႃး လူဝ်ႇဝႃႈသင် ၶဝ်ၼႂ်းဝဵင်း ဢဝ်သေမႃးလႄႈ ဢဝ်သေမႃး တိုၵ်ႉႁႃဝႃႈၵူၺ်း။ ၵမ်းဝႃႈမႃး မႃးလီသၼ်ႇၸမ်ၸမ်မႃးလႄႈ ၶွင်ၵေႃႈ ယၢင်ႇၼၼ်ၼႃႇ ယၢင်ႇၼၼ်ၼႃႇ ဢဝ်လႄႈ ၵူႈၵႃႈၵႃႈသလွင်း လုၵ်ႉလႄႈမႃး ဝီႇၼေႃး ၽူႈၽူႈၽႃႉၽႃႉ ပၼ်ႁူႉ ပၼ်ၼုင်ႈၸွၼ်ႈဢဝ်ၼေႃႈ ဝၼ်းမၼ်းမႃးလႄႈ ၵူၼ်းလႃႈ ၸၢမ်ႇမႃး ႁဝ်းပဵၼ်တႆးၵၼ်မႃး ၵူၼ်းႁဵတ်းယႃႇ ၵူၼ်းႁဵတ်းယႃႇ ဝေႇလႃႇၽႃႇ ဝေႇလႃႇသဵင်ႁဝ်း ၵူၼ်းႁဵတ်းယႃႇ ဝႃႈလႄႈဝႃႈ ၵမ်းၼႆႉ ဢဝ်ၽႅဝ်မႃး ဢဝ်မႃးသုၵ်ႉတိၼ်ႁူဝ် ၵမ်းၼႆႉ ယူႇၸူးမႃး ၵမ်းၼႆႉ သိုပ်ႇ ၵူၼ်းၵႂႃႇလႄႈ ႁဝ်းၵႂႃႇႁပ်ႉၼႆဝႃႈ ၵႂႃႇလႄႈ ႁဝ်းၵႂႃႇႁပ်ႉလႄႈဝႃႈ ၵူၼ်းၼႂ်းမိူင်းပႃႇရႃႇၼသီႇ တိုၵ်ႉႁႃလူင်းႁူၼ်းဝႃႈ တိုၵ်ႉႁႃၵႂႃႇၵေႃႈၵႂႃႇ ဢလွင်းမႃးႁႆႈပတ်ႉၵႂႃႇမႃးလႄႈ ၵူၼ်းၸၵႃႉၵူၼ်းၼႆႉ ဢမ်ႇၸၢင်ႈဝႃႈ ၵေႃႈၵူၼ်းၼႂ်းမိူင်းပႃႇရႃႇၼသီႇၼႆႉ ဢမ်ႇၸၢင်ႈၵႂႃႇ ဢလူဝ်း ဢမ်ႇၸၢင်ႈၵႂႃႇၼႆဝႃႈၼေႃႈ။ ၵူၼ်းၵေႃႈ ႁူႉဝႃႈ ၶိုၼ်းၼၼ်ႉၼႆႉ ဢူဝ်ႈ တူၵ်းႁၢႆၼႆဝႃႈ မိူဝ်ႈၶိုၼ်းၼႆႉယဝ်ႉၼႆႉ ၵေႃႈၶိုၼ်းမၼ်း မၼ်းမိူဝ်းလႄႈမႆႈ ဢူဝ်ႈ တူၵ်းႁၢႆဝႃႈ ၶိုၼ်းဢဝ်လူး သဵင်ၵွင် သဵင်မွင်း သဵင်ပုင်ႇတွင်ႇ ပတ်ႉသႅင်ၵီႈဝႅင် ၶဝ်ဝဵင်းမႃး သိုပ်ႇၼႆႉၼႃႇ ဢမႃႇၵေႃႈ တႃႇဢၼ်မိုၼ်ႇလႅၼ်ႇႁၵ်ႉမၼ်းၸဝ်ႈလႆႈ ၵမ်ႈၽွင်ႈၵေႃႈႁႆႈ ၶေႃးၶူမ်ၼႃႇဝႃႈ ၵမ်ႈၽွင်ႈၶေႃးၶူမ်ၵေႃႈႁႆႈဝႃႈၼေႃႈ။ ၶဝ်မဵဝ်းၶဝ်ဝဵင်းမႃး မႆႉၵွႆးသွင်မင်ႇၵလႃႇၼႆႉ ၵမ်းလဵဝ် မိူင်းလႂ်တႄႉ ပၼ်ၵမ်းလဵဝ် ဢမၢတ်ႈ 30,000 ၵေႃႈ ပဵၼ်ၵူၼ်းမၼ်းလီဢႃႈ။ ပေႃးဢၢပ်ႇလႄႈ ၸႂ်မၼ်းၵေႃႈ ၶၢၼ်ႉလႆႈႁဵတ်းႁေႃ 37 လင်။ ပေႃးႁဵတ်းယဝ်ႉၼႆ ဢဝ်ၸၢင်ႉမင်ႇၵလႃႇ ၵႂႃႇႁပ်ႉဢဝ်ပေႃႈမႃးၵမ်းလဵဝ်။ ပေႃႈၼႆႉ မီးၼၼ်ႉ ၶီႈပျေႃႇၶႃႈၼႆႉ ပျေႃႇ ႁပ်ႉဢဝ်မႃးၵမ်းလဵဝ်။ ဢဝ်ၶူဝ်းငိုၼ်းၶူဝ်းၶမ်းၵႂႃႇၼိုင်ႈဢဝ်မႃးၵမ်းလဵဝ်။ ၶူဝ်းငိုၼ်းၶူဝ်းၶမ်းၵႂႃႇၼိုင်ႈဢဝ်မႃး ပဵၼ်ၵေႃႈ ၶီႈပျေႃႇၶႃႈၼႆႉ ပျေႃႇလႆႈထူၼ်ႈၼႃႇ။ ဢၢႆႈလႄႈ မႃးယူႇၵႃႈႁၢင်ႈၵႆႁေႃၼႆႉ တႅၼ်းၼႆႉ ၼၢင်းၶီႈၶၢၼ်ႉၶႃႈၼႃႇ ၼေႃႈ။ ယွတ်ႈၸိူဝ်း လႆႈပဵၼ်ၶူၺ်ၵႅမ်မိူင်း ဢမ်ႇၵႃးလႄႈ ဢဝ်မႄႈမႃးၶဝ်မႆႈၼေႃႈ။ ၵၢမ်ႇၽၢၼ်ႇ ၵၢမ်ႇၽၢၼ်ႇ ၵိၼ်ယွၼ်ႉၼၼ်လႄႈ ၵိၼ်ယွၼ်ႉၵႂၢင်ၼေႃႈ။ ၸင်ႇဝႃႈ ပေႃးႁဝ်းယူႇၼႆ ၸေႇတၼႃႇႁဝ်းလူဝ်ႇလႆႈမီး ႁဝ်းလူဝ်ႇလႆႈၼႅတ်ႈသႃႇ ႁဝ်းလူဝ်ႇလႆႈပႄႉၸႂ်။ ပေႃးဝႃႈၼၼ်လႄႈ ၵုသူဝ်ႇမၼ်းၵျႃႉတႄႉဝႃႈ ၼေႃႈ၊ ၵုသူဝ်ႇၼႆႉ ၵျႃႉတႄႉတႄႉ။ ဢမ်ႇလႆႈၸၢမ်းၼႆ ဢၼ်ၼၼ်ႉၼႆႉ ဢၼ်မႄႈႁဝ်းယူႇၸိူဝ်းၼၼ်ႉၼႆႉ ဢၼ်မႄႈႁဝ်းယူႇၸိူဝ်းၼၼ်ႉ ၸင်ႇလႆႈၸၢမ်းၵႃႈႁိုဝ်။ ဢၼ်လႂ်မႃးၸၢမ်းယွၼ်ႉၵွင်ႈဢၼ်ၵေႃႈႁိုဝ် ဢၼ်လႂ်ၵေႃႈဝႃႈ ၸိူဝ်းၼၼ်ႉ မၼ်းလူႇလၢႆလၢႆၵေႃႈ မၼ်းယွမ်းယုၵ်ႉမိုဝ်းမႃး မဵဝ်းၼႆႉ ယုၵ်ႉမိုဝ်းဝႆႉၵေႃႈ မဵဝ်းဢမ်ႇၸႂ်ႈယုၵ်ႉ ယွမ်းယုၵ်ႉၼႃႇ ၼေႃႈ။ ၵူဝ်ၽိတ်းၵၼ်လႄႈ ႁဵတ်းၵေႃႈၼႃႇ။ ၵူဝ်ၽိတ်းၵၼ်လႄႈ မၼ်းဝႆႈၸွမ်းမေးဝႆႉလူး။ မၼ်းလႆႈဢဝ်ၸႂ်မႄႈယိင်းဝႃႈဝႆႉၼႃႇ။ ၸင်ႇဝႃႈ သတိလီလီ ႁဝ်းပဵၼ်ၵူၼ်းၼႆႉၼေႃႈ ဢွၼ်ၵၼ်တွင်းတွင်းတြႃး ယွၼ်းတၢင်းၼႆႉ သၢႆသႅင်ၵႂၢင်ထမ်း ၶမ်းလႅင်သႅင်လၢဝ် ယိုၼ်းႁေႃး သေႃးလတ်းၶပ်ႉၼႄ ၽႄပၼ်တေႃး တွင်းဝၢင်းၵၢင်ၵျွင်းဝိႁႃႇ ၵမ်းၼႆႉ ဢွင်ႇထူၼ်ႈပွႆးမုၼ် သၽၢင်ႇပုၵ်ႈၼိုင်ႈ တီႈၼႃႈဝႃႈ သေၶျႃႇလီဝၢင်းယဝ်ႉ ဝႃႈၵႃႈၼုမ်ႇထဝ်ႈၸဝ်ႈၶႃႈ လၢႆဝၢၼ်ႈပႃႇမၢၼ်ႈ တီႈသူၼ်တၢင်း ယၢမ်းမႃးလဵဝ် မႃးယိၼ်းလိၼ်းသႅင် တြႃးၵႅၼ်ႇသုၵ်းမၢၼ်ႇ ၸဵမ်ၼုမ်ႇတင်းထဝ်ႈ ၸဵမ်ၸဝ်ႈတင်းၶႃႈ ၼေႃႈ ၼေႃႈ တွႆႇတၢၼ်းၶၢၼ်သႅင်တြႃး ၵျႃႉယိုတ်းဝႆႉ ၵႂၢမ်းမၢၼ်ႇထမ်ႇမေႇ ႁႂ်ႈပဵၼ်ၵုသူဝ်ႇၼုမ်ႇထဝ်ႈၸဝ်ႈၶႃႈ မိူဝ်းၼႃႈသၵ်းသေပၢၼ်ယိုၼ်း ဢွင်ႇၸီႇဢႃႇသပႃႇ မႅင်ႇၵလႃႇ တႄႉၼႃႇဝႃႈ သၵ်းသေတွႆႇတြႃးၼႆႉ ဢၢႆႈၵူဝ်လႄႈ ပၼ်တၢင်းယိူင်းတၢင်းဢႃႇၸႂ် ၼႂ်းပီဝၼ်းၼၼ်ႉ ဢၢႆႈၵေႃႈ ၸၢင်ႈၵိၼ်ၸႃႉပျေႃႇမူၼ်ႈ ဢၢႆႈၵူဝ်တၢင်းလီ ပၼ်ၽီပၼ်ၵူၼ်း ၵႃႈလၢႆၶႃႈ ဝူၺ်ႇၵႂႃႇ ဢမျႃး မျႃးတေဝႁု တေဝရႃး ၸဝ်ႈပႂ်ႉသႃႇသၼႃႇလႄႈ တင်းသဵင်ႈ ဝူၺ်ႇၵႃႈၼမ်ထွင်ႇ ၵႃႈပဵၼ်ၸဝ်ႈပႂ်ႉႁိုင်ပႂ်ႉယွင်း ပႂ်ႉၵၢၼ်ပႂ်ႉၵျွင်း ၸဝ်ႈတေဝႁု တေဝရႃး ၸဝ်ႈပႂ်ႉႁိူၼ်းပႂ်ႉယေး ပႂ်ႉလူတ်ႉလႃးၶႃႈၶီႇ ပႂ်ႉဝူဝ်းပႂ်ႉၵႂၢႆး ပႂ်ႉယိင်းပႂ်ႉၸၢႆး ၸူးမျႃးမျႃး ၼမ်ႉယၢတ်ႇၽၢမ်းမႃးတဝ်ႈ ပႃႇရမီႇပၢၼ်ၸူး ယုၵ်ႉၶႃႈၸူး တီႈဝႃႈၶႃႈၸူး မဵဝ်းတၵ်ႉတုတေႃႇ ပႃႇရသီႇပႃး ၶုၼ်လီၵႅဝ်ႈမႃး 33 ၸဝ်ႈ ၽူဝ်မႃးၶဝ်ႈ ၶုၼ်ၼုၼ်ႇ ၶုၼ်လၢဝ် ၶုၼ်ၵႃႇႁဝ်း ၶုၼ်ဝူၼ်း ၶုၼ်ၵွပ်ႇ ၶုၼ်လွမ် ၶုၼ်ၽူၼ် မဝ်ႇၵ ၵႃးၵိုၵ်းပႃးမိူင်းၽိဝ် ၵႂႃႇမိူင်းသၢင်သၢဝ်းထၢတ်ႈ သၢၵ်ႈဝၢတ်ႈၵုင်းၵၢင်ပႃႇမႃႇငရၢႆး ၵႃးထိုင်ၼၵႃးၵိုၵ်းပႃးသၢင်လိၼ် တီႈလွႆသွင်မိူင်းၼႆႉ တိုၵ်ႉၼိုင်ႈလွႆပတ်းၵွႆဝႆႉသဵင်ႈ ၸိူဝ်းဢၼ်ပႆႇႁွတ်ႈတီႈပၢၼ်ၾႃႉဝဵင်း တိုၼ်းသူႇပီႈဝဵင်းသႅင်ၼႆႉ ဢၵျူဝ်းပၼ်ၼႃႇထိုင်တင်းလၢႆ တဵမ်လိပ်းတဵမ်တၢႆ ပၼ်ၼႃႇထိုင်ၽီသၢင်သတ်းၵူၼ်း ၵႅၼ်ႇႁွမ်ထႅင်ႈဝႆႉသဵင်ႈလူၺ်ႈတႃႉဝႃႈ ၼႃႇၼႃႇတႆးတႆး ၶၢၼ်သႅင်တႃႇ မႃးၸွႆႈယၢင်ႈဝႆႉ ၶၢၼ်ထႅင်ႈထမ်ႇမေႇ ၵမ်းၼႆႉလႄႈဝႃႈ ဢွင်ႇၸေႇယႃႇတူႇၶၼ်ႇ ၼိုင်ႈပုၵ်ႉၶထွၵ်ႈပုၵ်ႉမျၢတ်ႈ ၶႃႈၶၢၼ်ၶၢၼ်ၼႃႇလႃႇလႆႈၵၢမ်ႇၽၢၼ် မဝ်ၵႅၼ်ႇၵုသူဝ်ႇ တွင်းဢဝ်ၵိၼ်ၼမ်ၶိုၼ်း ဢွင်ႇၸေႇယႃႇသပ်ႉပမင်ႇၵလႃႇ ပေႃးတူၺ်းထမ်းယဝ်ႉ သၢႆသႅင်ၵလႃႇ ပဵၼ်ဢၵျူဝ်း တဵမ်ၽီတဵမ်ၵွၼ်း ယၢၼ်သေသၢင်ႇလႄႈ ၽေးၶဵင်ႇသေၼႆဝၢႆးပေႃး ယွၼ်းဢဝ်ၵၢင်ၸႂ်ၼႂ်းၶေႃး တူဝ်ၽႂ်ၶိင်းမၼ်း မီးငိုၼ်းမီးၶမ်း ၼႂ်းပီၶိုၼ်းဝၼ်း ၵေႃႈၵႅၼ်ႇလၢႆၵမ်းဢဝ်ၵၢတ်ႈ ၵႅၼ်ႇလၢႆၵမ်းဢဝ်ၵၢတ်ႈ သူးတွင်းၸိူဝ်းၵေႃႈ မိူၼ်ၼင်ႇၵႂၢမ်းသူးတွင်းလၢတ်ႈ ၼၢၼ်းသၢႆသႅင်ၵလႃႇဝႃႇမႃးၵေႃႈ တႃႇတေတၼ်းလူး။